ၵျၢမ်းပျႃႇတိၵ်ႈ။ ၵႂၢမ်းၼမ်း ၽူႈတႅမ်ႈၵျၢမ်းပျႃႇတိၵ်ႈၼႆႉ ပဵၼ်တမၢၼ်ႇတေႃႇၸဝ်ႈယေႇသု ပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ယေႃးႁၢၼ်ႇ ဢၼ်ပဵၼ်လုၵ်ႈၸၢႆးၸေႇပေႇတႄးၼၼ်ႉဢေႃႈ။ ၵျၢမ်းၼႆႉ တႅမ်ႈဝႆႉမိူဝ်ႈပီသၵ်ႉကရဵတ်ႈ AD 96 ၼၼ်ႉဢေႃႈ။ ဢဵၼ်းဢၢၼ်းၵျၢမ်းပျႃႇတိၵ်ႈၸမ်ႉ ၼိုင်ႈ ႁႂ်ႈလႆႈပၼ်ဢဵၼ်ပၼ်ႁႅင်းၵူၼ်းယုမ်ႇမၢတ်ႈ ႁႂ်ႈၸုၵ်းၶၢမ်ႇတၢင်းဢၼ်ၵူဝ်းၵွႆႇၸဝ်ႈၶုၼ်။ သွင် ႁႂ်ႈၵူၼ်းယုမ်ႇမၢတ်ႈလႆႈႁူႉလွင်ႈဢၼ်ၸႃႇတၢၼ်ႇမႃႇၼၢတ်ႈ တၵ်းၼိၵ်ႈၸၢၵ်ႈငႅၼ်းသႄးၵူၼ်းယုမ်ႇမၢတ်ႈ ႁႅင်းလူင်ႁႅင်းလၢင်။ သၢမ် ႁႂ်ႈလႆႈႁူႉလွင်ႈဢၼ်ၵူၼ်းႁၢႆႉၵူၼ်းမိူၵ်ႈတင်းလၢႆ တၵ်းၶၢမ်ႇတၢင်းဢၼ်ယႃႉၽဵဝ်ႈပႅတ်ႈထႃႇဝရႃႉလႄႈ ၵူၼ်းၽြႃးပဵၼ်ၸဝ်ႈတင်းလၢႆ တၵ်းလႆႈမုၼ်ထုင်းမင်ႇၵလႃႇထႃႇဝရႃႉ ဢၼ်ဝႃႈၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းပျႃႇတိၵ်ႈၸမ်ႉ ၼိုင်ႈ ၵႂၢမ်းၼမ်း ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 8။ သွင် ၸဝ်ႈယေႇသု ၼႂ်းၵႄႈၵၢင် ၸိူဝ်းၸဝ်ႈၸဵတ်းပႃး ၵၼၢၼ်းလူင် 1 ၵၼၢၼ်းဢွၼ်ႇ 9 တေႃႇထိုင် 20။ သၢမ် လိၵ်ႈၸဵတ်းၽိုၼ် သူင်ႇထိုင်ၸိူဝ်းၸဝ်ႈၸဵတ်းပႃး ၵၼၢၼ်းလူင် 2 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 3 ၵၼၢၼ်းဢွၼ်ႇ 22။ သီႇ ပလၢင်ႇၸဝ်ႈ ၽိုၼ်လိၵ်ႈၵဵၼ်း သူဝ်းဢွၼ်ႇၽြႃး ၵၼၢၼ်းလူင် 4 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 5 ၵၼၢၼ်းဢွၼ်ႇ 14။ ႁႃႈ တၼ်းသိၵ်ႈၸဵတ်းၸုမ်ႇ ၵၼၢၼ်းလူင် 6 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းဢွၼ်ႇ 8 ၵၼၢၼ်းဢွၼ်ႇ 1။ ႁူၵ်း ၼေႇၶရႃႇၸဵတ်းဢၼ် ၵၼၢၼ်းလူင် 8 ၵၼၢၼ်းဢွၼ်ႇ 2 တေႃႇထိုင် ၵၼၢၼ်းလူင် 11 ၵၼၢၼ်းဢွၼ်ႇ 19။ ၸဵတ်း ဢၼ်ႁဵတ်းယိူင်ႈႁၢင်ႈလႄႈ ဢၼ်ပဵၼ်မႃး ၵၼၢၼ်းလူင် 12 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 14 ၵၼၢၼ်းဢွၼ်ႇ 20။ ပႅတ်ႇ လၢင်ႇပၢၼ်းၸဵတ်းဢၼ် ၵၼၢၼ်းလူင် 15 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 16 ၵၼၢၼ်းဢွၼ်ႇ 21။ ၵဝ်ႈ မိူင်းပႃႇပုလုၼ်ႇ ၵၼၢၼ်းလူင် 17 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 19 ၵၼၢၼ်းဢွၼ်ႇ 5။ 10 ယွင်ႈယေႃး ပွႆးသွင်ႇမင်ႇၵလႃႇ သူဝ်းဢွၼ်ႇ ၵၼၢၼ်းလူင် 19 ၵၼၢၼ်းဢွၼ်ႇ 6 တေႃႇထိုင် 10။ 11 တၢင်းဢၼ်ၸဝ်ႈယေႇသု ၵျွႉလူင်းမႃး ပွၵ်ႈတုတိယ ၵၼၢၼ်းလူင် 19 ၵၼၢၼ်းဢွၼ်ႇ 11 တေႃႇထိုင် 21။ 12 ပီမိူင်း 1000 ပီ ၵၼၢၼ်းလူင် 20 ၵၼၢၼ်းဢွၼ်ႇ 1 တေႃႇထိုင် 6။ 13 ၸႃႇတၢၼ်ႇမႃႇၼၢတ်ႈ တူၵ်းသုမ်း ၵၼၢၼ်းလူင် 20 ၵၼၢၼ်းဢွၼ်ႇ 7 တေႃႇထိုင် 10။ 14 ပလၢင်ႇ ဢၼ်ၽိူၵ်ႇၶၢဝ် ဢၼ်ၸီႇယၢင်ႇတြႃး ၵၼၢၼ်းလူင် 20 ၵၼၢၼ်းဢွၼ်ႇ 11 တေႃႇထိုင် 15။ 15 မိူင်းၵၢင်ႁၢဝ်ဢၼ်မႂ်ႇ လိၼ်မိူင်းဢၼ်မႂ်ႇ ဝဵင်းယေႇရုသလႅမ်ႇဢၼ်မႂ်ႇ ၵၼၢၼ်းလူင် 21 ၵၼၢၼ်းဢွၼ်ႇ 1 တေႃႇထိုင် ၵၼၢၼ်းလူင် 22 ၵၼၢၼ်းဢွၼ်ႇ 5။ ႁူၵ်း ၵႂၢမ်းႁူဝ်ႁုပ်ႈ ၵၼၢၼ်းလူင် 22 ၵၼၢၼ်းဢွၼ်ႇ 6 တေႃႇထိုင် 21 ဢေႃႈ။ ၵျၢမ်းပျႃႇတိၵ်ႈ ဢၼ်ဝႆႉတီႈသြႃႇယေႃးႁၢၼ်ႇ ၵျၢမ်းပျႃႇတိၵ်ႈ ဢၶၢၼ်းလူင် 1။ ၽိုၼ်လိၵ်ႈၼႆႉ ပဵၼ်ဢၼ်မၢတ်ႈမၢႆတႅမ်ႈဝႆႉ လွင်ႈတၢင်းဢၼ်ၸဝ်ႈယေႇသု ပၼ်ပျႃႇတိၵ်ႈဝႆႉဢေႃႈ။ ၽြႃးပဵၼ်ၸဝ်ႈပၼ်ပျႃႇတိၵ်ႈၸဝ်ႈၼႆႉ ႁႂ်ႈလႆႈၼႄပျႃးလွင်ႈတၢင်းဢၼ် ဢမ်ႇပေႃးႁိုင် တၵ်းပဵၼ်မႃးၼၼ်ႉ တီႈၶႃႈမၼ်းၸဝ်ႈတင်းလၢႆဢေႃႈ။ ၸဝ်ႈၶရိၸ်ႈ ၸင်ႇပွႆႇၸႂ်ႉတမၢၼ်ႇၵၢင်ႁၢဝ်မၼ်းၸဝ်ႈ ႁႂ်ႈမႃးၽုၺ်ႇၼႄလွင်ႈတၢင်းၸိူဝ်းၼႆႉ တီႈၶႃႈမၼ်းၸဝ်ႈယေႃးႁၢၼ်ႇလႄႈ ပဵၼ်ၵေႃႉဢၼ်ၶၢမ်ႇသၢၵ်ႈသေႇ လွင်ႈတၢင်းၵႃႈဢၼ်မၼ်းလႆႈႁၼ်တင်းသဵင်ႈတင်းမူတ်းဢေႃႈ။ ၼႆႉၸမ်ႉ ပဵၼ်ၶေႃႈၵႂၢမ်းဢၼ် မၼ်းမွၵ်ႇလၢတ်ႈၼႄလွင်ႈ ၼုၵ်ႈၵပတ်ႈတြႃး ဢိၵ်ႇတင်း ၵႂၢမ်းသိတ်ႉၸႃႇဢၼ် ၸဝ်ႈယေႇသုၶရိၸ်ႈ ၽုၺ်ႇၼႄၼၼ်ႉဢေႃႈ။ ၵေႃႉဢၼ်ၽတ်းဢၢၼ်ႇလိၵ်ႈတြႃးၼႆႉ ပၼ်တီႈပိူၼ်ႈၼၼ်ႉ မီးမင်ႇၵလႃႇဢေႃႈ။ ၶဝ်ၸိူဝ်းဢၼ်ထွမ်ႇဢဝ်ၵႂၢမ်းပျႃႇတိၵ်ႈၼႆႉသေလႄႈ ၵမ်ၵျၢင်ႉၸွမ်းၵႃႈၼင်ႇဢၼ် တႅမ်ႈဝႆႉၵႃႈၼႂ်းၽိုၼ်လိၵ်ႈၼႆႉၼၼ်ႉၵေႃႈ မီးမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ ၶိင်ႇၵႃႇလႃႉၸမ်တၵ်းႁွတ်ႈထိုင်မႃးယဝ်ႉဢေႃႈ။ ၵဝ်ယေႃးႁၢၼ်ႇ တႅမ်ႈလိၵ်ႈပၼ်ၵႂႃႇတီႈၸိူဝ်းၸဝ်ႈၸဵတ်းပႃး ဢၼ်မီးယူႇၼႂ်းမိူင်းဢႃႇသီႇပုၼ်ႉဢေႃႈ။ ႁႂ်ႈသူႁပ်ႉဢဝ်ၵျေးၸူး ဢိၵ်ႇတင်းတၢင်းၼိမ် ဢၼ်ပဵၼ်မႃးၵႃႈတီႈၽြႃးပဵၼ်ၸဝ်ႈ ဢၼ်မီးယူႇၸူဝ်ႈပိတ်ႉၸုပၢၼ်ႇ၊ ၸဝ်ႈဢၼ်မီးမႃးၸူဝ်ႈဢတိတ်ႈ၊ ၸဝ်ႈဢၼ်တၵ်းမီးယူႇ ဢၼႃႇၵၢတ်ႈၵႃႇလ ၵမ်းလိုၼ်းသေႇသေႇၼၼ်ႉ၊ ဢိၵ်ႇတင်းၵႃႈတီႈဝိၺိၺ်ႇၸဵတ်းပႃး ဢၼ်မီးယူႇၽၢႆႇၼႃႈပလၢင်ႇၸဝ်ႈ၊ ဢိၵ်ႇတင်းႁႂ်ႈၸဝ်ႈယေႇသုၶရိၸ်ႈ ဢၼ်ပဵၼ်ၸဝ်ႈဢၼ်ပႃးတင်းသဵတ်ႈၸႃႇလႄႈ ၶၢမ်ႇသၢၵ်ႈသေႇ၊ ၸဝ်ႈဢၼ်ပဵၼ်ၸဝ်ႈလုၵ်ႉတူၼ်ႈလႄႈ လုၵ်ႉၶိုၼ်းလိပ်း၊ ၸဝ်ႈဢၼ်ဢုပ်ႉပိူင်ႇၶုၼ်ႁေႃၶမ်းလေႃးၵီႇတင်းလၢႆၼၼ်ႉ မီးၵႃႈၼိူဝ်သူသေၵမ်းလူၺ်ႈ။ မၼ်းၸဝ်ႈႁၵ်ႉႁဝ်းၼႃႇလူင်လၢင်လႄႈ မၼ်းၸဝ်ႈၶၢမ်ႇတၢႆတၢင်ႁဝ်း ႁႂ်ႈလႆႈပွႆႇၶႂၢင်းပၼ်ဢပျတ်ႈႁဝ်းသေယဝ်ႉ ဢဝ်ႁဝ်းၶၢၼ်းဝႆႉ ၼႂ်းဢရႃႇၶုၼ်ႁေႃၶမ်း တၢင်းဢၼ်ဢုပ်ႉပိူင်ႇ ဢိၵ်ႇတင်းၼႂ်းဢရႃႇယိၵ်ႈပရေႃးႁဵၵ်ႈ ဢၼ်ႁဵတ်းဝၢတ်ႈၵူဝ်းၵွႆႇ ၽၢႆႇၼႃႈပေႃႈမၼ်းၸဝ်ႈ ၽြႃးပဵၼ်ၸဝ်ႈၼၼ်ႉ ႁႂ်ႈမၼ်းၸဝ်ႈမီးမုၼ်သရေႇ ဢိၵ်ႇတင်းတၢၼ်းၶူဝ်းဢႃႇၼႃႇၸၵ်ႈတႃႇသေႇ သိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ။ ဢႃႇမိၼ်ႇ။ တူၺ်းလူး၊ မၼ်းၸဝ်ႈတၵ်းၶီႇမွၵ်ႇၵုမ်ႈမႃးဢေႃႈ။ ၵူၼ်းၵူႈၵေႃႉၵူႈၵူၼ်း ဢိၵ်ႇတင်းၵူၼ်းၸိူဝ်းဢၼ်လႆႈတႅင်းမၼ်းၸဝ်ႈၼၼ်ႉ တၵ်းမုင်ႈႁၼ်မၼ်းၸဝ်ႈဢေႃႈ။ ၵူၼ်းလေႃးၵီႇတင်းသဵင်ႈတင်းလူင် တၵ်းလႆႈႁွင်ႉႁႆႈပွင်ႉၶၢင်း ၵွပ်ႈပိူဝ်ႈမၼ်းၸဝ်ႈဢေႃႈ။ တၵ်းပဵၼ်ၸိူဝ်ႉၼင်ႇၼၼ်တႄႉတႄႉဢေႃႈ။ ဢႃႇမိၼ်ႇ။ ၵဝ်ပဵၼ်ၵေႃႇၸႃႉႁူဝ်ပိုၼ်း ဢိၵ်ႇတင်းလိုၼ်းလင်သုတ်းပိူၼ်ႈဢေႃႈ၊ ဝႃႈၼႆ ထႃႇဝရႃႉၽြႃးပဵၼ်ၸဝ်ႈ၊ ၸဝ်ႈဢၼၼ်ႇတတၢၼ်းၶူဝ်း၊ ၸဝ်ႈဢၼ်မီးယူႇ ၸူဝ်ႈပိတ်ႉၸုပၢၼ်ႇ၊ ၸဝ်ႈဢၼ်မီးမႃး ၸူဝ်ႈဢတိတ်ႈ၊ ၸဝ်ႈဢၼ်တၵ်းမီးယူႇ ဢၼႃႇၵတ်ႈၵႃႇလ ၵမ်းလိုၼ်းသေႇသေႇၼၼ်ႉ မီးဢမိင်ႉဢေႃႈ။ ၵဝ် ယူဝ်းႁၢၼ်ႇ ဢၼ်ပဵၼ်ပီႈသူၼႆႉ ၸွမ်းၼင်ႇဢၼ်ပဵၼ်တပႄးၸဝ်ႈယေႇသု ၵေႃႉၼိုင်ႈၼၼ်ႉ ပဵၼ်ၵေႃႉသႄႈႁူမ်ႈလူၺ်ႈၵၼ်တင်းသူ ၵႃႈၼႂ်းတၢင်းဢၼ်ယိူၼ်ႉၶၢမ်ႇတုၵ်ႉၶတၢင်းၽၢၼ် ဢၼ်တူၵ်းႁွတ်ႈၵႃႈၼိူဝ်ၶဝ်ၸိူဝ်းဢၼ်ၸပ်းသႅင်ႇၵၼ်တင်းမိူင်းမၼ်းၸဝ်ႈၼၼ်ႉဢေႃႈ။ ၵဝ်လႆႈၶၢမ်ႇတူၵ်းၵႅၼ်းၵႃႈၼႂ်းၵုၼ်ဢၼ်ႁွင်ႉဝႃႈ ၵုၼ်ပတ်ႉမု ၵွပ်ႈပိူဝ်ႈၵဝ်ႁေႃးလၢတ်ႈတြႃးၽြႃးပဵၼ်ၸဝ်ႈ ဢိၵ်ႇတင်းသဵတ်ႈၸႃႇတြႃး ဢၼ်ၸဝ်ႈယေႇသု ၼႄပျႃးၼၼ်ႉယူႇယဝ်ႉ။ ၼႂ်းဝၼ်းၸဝ်ႈၽြႃးၼၼ်ႉ ဝိၺိၺ်ႇၸဝ်ႈဢုပ်ႉထိင်းၵဝ်လႄႈ ၵဝ်လႆႈငိၼ်းသဵင်ဢၼ်ယႂ်ႇၼႃႇ မေႃးလင်မိူၼ်ၸိူဝ်ႉၼင်ႇသဵင်ၼႄးၶြႃႇၼၼ်ႉ လၢတ်ႈၵႃႈတီႈၽၢႆႇလင်ၵဝ်ဢေႃႈ။ သဵင်ၼၼ်ႉလၢတ်ႈဝႃႈ၊ ၵႃႈဢၼ်မႂ်းလႆႈႁၼ်ၼႆႉ တႅမ်ႈဝႆႉၼႂ်းၽိုၼ်လိၵ်ႈလႄႈ သူင်ႇပၼ်ၵႂႃႇၵႃႈတီႈၸိူဝ်းၸဝ်ႈတင်းလၢႆ ဢၼ်မီးၵႃႈၼႂ်းၸဵတ်းဝဵင်း ဢၼ်ပဵၼ်ဝဵင်းဢေးၽႅတ်ႈ၊ ဝဵင်းသမႃႇၼႃႉ၊ ဝဵင်းပေႇရႃႇၵမ်ႇ၊ ဝဵင်းသွႃႇတိရႃႉ၊ ဝဵင်းသႃႇတိ၊ ဝဵင်းၽိလႃႉတေႇလၽိ၊ တင်းဝဵင်းလေႃးတိၵိ ၸိူဝ်းၼႆႉတႃႉ၊ ဝႃႈၼင်ႇၼႆဢေႃႈ။ ၵဝ်ဝၢႆႇတူၺ်း ႁႂ်ႈလႆႈႁၼ်ၵေႃႉဢၼ်ႁဵတ်းသဵင်မေႃးမႃး လၢတ်ႈတေႃႇၵဝ်လႄႈ ၵဝ်လႆႈႁၼ်ၶဵင်ႇတီႈတႂ်ႈၾႆး ဢၼ်ဢဝ်တင်းၶမ်းႁဵတ်းဝႆႉၸဵတ်းဢၼ်၊ ဢိၵ်ႇတင်းၵႃႈၼႂ်းၵႄႈၵၢင်ၶဵင်ႇ တီႈတႂ်ႈၾႆးၸိူဝ်းၼၼ်ႉ မီးၵေႃႉဢၼ်မိူၼ်ၸိူဝ်ႉၼင်ႇလုၵ်ႈၵူၼ်းၼၼ်ႉၵေႃႉၼိုင်ႈ ၼုင်ႈၶူဝ်းယၢဝ်း ႁူမ်ႇထိုင်တိၼ်လႄႈ ဢဝ်သၢႆဢႅဝ်ၶမ်း ႁတ်းဢူၵ်းမၼ်းဝႆႉဢေႃႈ။ ၶူၼ်ႁူဝ်မၼ်း ၶၢဝ်မိူၼ်ၸိူဝ်ႉၼင်ႇၶူၼ်သူဝ်း၊ ဢမ်ႇၼၼ်ၵေႃႈ ၶၢဝ်မိူၼ်ၸိူဝ်ႉၼင်ႇမူၺ်ႁႃႇဝႆႉလႄႈ မၢၵ်ႇတႃမၼ်းၵေႃႈ သွင်ႇႁိူဝ်ႈမိူၼ်ၸိူဝ်ႉၼင်ႇပိဝ်ၾႆးဢေႃႈ။ တိၼ်မၼ်း ႁိူဝ်ႈမၢပ်ႈမိူၼ်တွင်းလိူင် ၸႅတ်ႈၸႅတ်ႈ ဢၼ်လွမ်ၵႃႈၼႂ်းတဝ်ႈၾႆးၼၼ်ႉလႄႈ သဵင်မၼ်းလင်မေႃးမိူၼ်ၸိူဝ်ႉၼင်ႇ သဵင်ၼမ်ႉတူၵ်းတၢတ်ႇဢေႃႈ။ ၵႃႈၼႂ်းမိုဝ်းၶွၼ်ၵႂႃမၼ်းၼၼ်ႉ ယိပ်းၵမ်ဝႆႉ လၢဝ်ၸဵတ်းလုၵ်ႈလႄႈ လၢပ်ႇသၢၼ်ႇလႅၵ်ႈ ဢၼ်မီးၶူမ်းသွင်ၽၢႆႇ ဢၼ်ၽၢႆႇၼႃႈၼၼ်ႉၵေႃႈ ဢွၵ်ႇမႃးၵႃႈၼႂ်းသူပ်းမၼ်းယူႇဢေႃႈ။ ၼႃႈမၼ်းၵေႃႈ ႁိူဝ်ႈမၢပ်ႈမိူၼ်ၸိူဝ်ႉၼင်ႇ သၢႆလႅင်းၶိင်ႇၵၢင်ဝၼ်းတဵင်ႈၼၼ်ႉဝႆႉဢေႃႈ။ မိူဝ်ႈဢၼ်ၵဝ်ႁၼ်မၼ်းၸိုင် ၵဝ်ၶုပ်ႉမုပ်ႇၵႃႈတီႈႁိမ်းတိၼ်မၼ်းယူႇ မိူၼ်ၸိူဝ်ႉၼင်ႇၵူၼ်းတၢႆဢေႃႈ။ မၼ်းၼၼ်ႉ ဢဝ်မိုဝ်းၶွၼ်ၵႂႃမၼ်း တၢင်ႇသႂ်ႇၵႃႈၼိူဝ်ၵဝ်လႄႈ လၢတ်ႈဝႃႈ၊ ယႃႇပေၵူဝ်၊ ၵဝ်ပဵၼ်ၵေႃႇၸႃႉႁူဝ်ပိုၼ်း ဢိၵ်ႇတင်း လိုၼ်းလင်သုတ်းဢေႃႈ။ ၵေႃႉဢၼ်ဢသၢၵ်ႈလိပ်းၵေႃႈ ပဵၼ်ဢေႃႈ။ ၵဝ်လႆႈတၢႆယဝ်ႉလႄႈ တေႃႈလဵဝ်ၼႆႉ ၵဝ်မီးဢသၢၵ်ႈလိပ်းယူႇ တႃႇသေႇဢမ်ႇထၢတ်ႇ သိုပ်ႇသိုပ်ႇတၢမ်တၢမ်ဢေႃႈ။ ၵဝ်ဢုပ်ႉပိူင်ႇတၢင်းတၢႆ ဢိၵ်ႇတင်း မိူင်းမရၼႃႉဢေႃႈ။ ပိူဝ်ႈၼႆလႄႈ တႅမ်ႈလွင်ႈတၢင်းဢၼ် မႂ်းႁၼ်ၵႃႈမီး၊ ၸႃႉၸဵမ်လွင်ႈတၢင်းဢၼ် ပဵၼ်ယူႇမိူဝ်ႈလဵဝ် ဢိၵ်ႇတင်း လွင်ႈတၢင်းဢၼ်တၵ်းပဵၼ်မႃး ၵမ်းလိုၼ်းၸိူဝ်းၼၼ်ႉဝႆႉတႃႉ။ ဢၼၢၵ်ႈဢထိပ်ႉပႄႇ ဢၼ်လိုၵ်ႉဢၼ်လၢမ်ႇ လူၺ်ႈလွင်ႈလဝ်ၸဵတ်းလုၵ်ႈ ဢၼ်မီးၼႂ်းမိုဝ်းၶွၼ်ၶႂႃၵဝ်ၸိူဝ်းၼႆႉ ဢိၵ်ႇတင်း လွင်ႈၶဵင်ႇတီႈတႂ်ႈၽႆး ၶမ်းၸဵတ်းဢၼ်ၸိူဝ်းၼႆႉၸမ်ႉ၊ လဝ်ၸဵတ်းလုၵ်ႈၼႆႉ ပဵၼ်တမၢၼ်ႇၵၢင်ႁၢဝ်ၸိူဝ်းဢၼ် ဢုပ်ႉထိင်းၸိူဝ်းၸဝ်ႈၸဵတ်းပႃးလႄႈ ၶဵင်ႇတီႈတႂ်ႈၽႆးၶမ်းၸိူဝ်းၼၼ်ႉ သမ်ႉပဵၼ်ၸိူဝ်းၸဝ်ႈၸဵတ်းပႃးဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 2။ တႅမ်ႈၸိူဝ်ႉၼင်ႇၼႆသေလႄႈ သင်ႇလၢတ်ႈၵႂႃႇၵႃႈတီႈတမၢၼ်ႇၵၢင်ႁၢဝ်ၸိူဝ်းၸဝ်ႈဝဵင်းဢေးၽႅတ်ႈလႄႈဝႃႈ၊ ၼႆႉၸမ်ႉ ပဵၼ်ၵႂၢမ်းတြႃးဢၼ်လုၵ်ႉသေၵႃႈတီႈၸဝ်ႈဢၼ်ယိပ်းၵမ်လဝ်ၸဵတ်းလုၵ်ႈဝႆႉ ၵႃႈၼႂ်းမိုဝ်းၶွၼ်ၶႂႃမၼ်းသေလႄႈ ပႆၵႂႃႇပႆမႃးယူႇၵႃႈၼႂ်းၵႄႈၵၢင်ၶဵင်ႇ တီႈတႂ်ႈၽႆးၸဵတ်းဢၼ်ၼၼ်ႉဢေႃႈ။ လွင်ႈဢၼ်မႂ်းၵမ်ၵျၢင်ႉၸိူဝ်ႉၼင်ႇႁိုဝ်၊ မႂ်းယၢပ်ႇၽိုတ်ႇထၢၼ်ႇႁိုဝ်၊ ဢိၵ်ႇတင်း မႂ်းယဵၼ်ႉၶၢမ်ႇမႃးထၢၼ်ႇႁိုဝ်ၼၼ်ႉ ၵဝ်ႁူႉယူႇဢေႃႈ။ ၵဝ်ႁူႉလွင်ႈဢၼ် မႂ်းဢမ်ႇႁပ်ႉၶၢမ်ႇဢဝ်လႆႈ ၵူၼ်းဢၼ်ဢမ်ႇတြႃးၸိူဝ်းၼၼ်ႉ၊ ဢိၵ်ႇတင်း လွင်ႈဢၼ်မႂ်းၸႅတ်ႈသႄးတူၺ်း ၶဝ်ၸိူဝ်းဢၼ်ယင်းဢမ်ႇၸႂ်ႈတမၢၼ်ႇၸဝ်ႈလႄႈ ႁဵတ်းႁၢင်ႈပဵၼ်တမၢၼ်ႇၸဝ်ႈၼၼ်ႉသေယဝ်ႉ လႆႈႁူႉလွင်ႈဢၼ် ၶဝ်ပဵၼ်ၵူၼ်းပႅတ်ႉၵူၼ်းလႅၼ်ၼၼ်ႉဢေႃႈ။ လွင်ႈဢၼ်မႂ်းဝႆႉ ၸႂ်ယိုၼ်းၸႂ်ယၢဝ်းလႄႈ ယိူၼ်ႉၶၢမ်ႇတုၵ်ႉၶတၢင်းၽၢၼ် ပုၼ်ႈၸိုဝ်ႈသဵင်ၵဝ်ၼၼ်ႉ၊ ဢဵၼ်ႁႅင်းမႂ်း ယင်းဢမ်ႇဢူၼ်ႈဢွၼ်ႇၵႂႃႇၼၼ်ႉၵေႃႈ ၵဝ်ႁူႉယူႇဢေႃႈ။ ၵူၺ်းၵႃႈ ၵဝ်မီးတီႈတၵ်းတၢင်ႇဢပျတ်ႈတီႈမႂ်းၸမ်ႉ၊ တေႃႈလဵဝ်ၼႆႉ မႂ်းယင်းဢမ်ႇႁၵ်ႉၵဝ် မိူၼ်ၸိူဝ်ႉၼင်ႇဢၼ်မႂ်းႁၵ်ႉမိူဝ်ႈဢွၼ်တၢင်းၼၼ်ႉယဝ်ႉ။ ၶႂ်ႈၸႂ်ဝူၼ်ႉတူၺ်း လွင်ႈဢၼ်မႂ်းသုတ်ႉယွမ်းၵႂႃႇ ထၢၼ်ႇႁိုဝ်ယဝ်ႉၼၼ်ႉတႃႉ။ ၶုၵ်းၸႂ်လႆႈ မႆႈၸႂ်ဢပျတ်ႈလႄႈ ပဵၼ်ႇၸႂ်မႂ်းသေယဝ်ႉ ၵမ်ၵျၢင်ႉၶိုၼ်းၵႃႈၼင်ႇဢၼ် မႂ်းယၢမ်ႈလႆႈၵမ်ၵျၢင်ႉမႃး ဢွၼ်တၢင်းၼၼ်ႉတႃႉ။ ပေႃးဢမ်ႇၼၼ် ၵဝ်တၵ်းၸဵဝ်းမႃးၸူးတီႈမႂ်းလႄႈ တၵ်းၶၢႆႉတီႈၶဵင်ႇတႂ်ႈၽႆးမႂ်းပႅတ်ႈဢေႃႈ။ ၼႂ်းဝႃႈၼၼ်သေၵေႃႈ မီးလွင်ႈဢၼ်လီထုၵ်ႇၸႂ်ၸိူၵ်ႈၸႂ်ၸမ်ႉ၊ ၸိူဝ်ႉၼင်ႇဢၼ်ၵဝ်ၸၢင်းၼၼ်ႉ မႂ်းၵေႃႈ ၸၢင်းတၢင်းၵမ်တၢင်းၵျၢင်ႉတပႄးၼိၵေႃးလႃႉၼၼ်ႉဢေႃႈ။ ပိူဝ်ႈၼႆလႄႈ ပေႃးမႂ်းမီးႁူဝ်ၸိုင် ထွမ်ႇဢဝ်ဢမိင်ႉ ဢၼ်ဝိၺိၺ်ႇၸဝ်ႈသင်ႇၵႃႈၼိူဝ်ၸိူဝ်းၸဝ်ႈတင်းလၢႆၼၼ်ႉတႃႉ။ တီႈၶဝ်ၸိူဝ်းဢၼ်ပႄႉၼႅင်ႇၼၼ်ႉၸိုင် ၵဝ်တၵ်းလႆႈပၼ်ဢၶႂၢင်ႉ ဢၼ်တၵ်းလႆႈၵိၼ်မၢၵ်ႇတူၼ်ႈဢသၢၵ်ႈ ဢၼ်မီးဝႆႉၵႃႈၼႂ်းသူၼ်မိူင်းၽြႃးပဵၼ်ၸဝ်ႈၼၼ်ႉဢေႃႈ။ တႅမ်ႈၸိူဝ်ႉၼင်ႇၼႆသေလႄႈ သင်ႇလၢတ်ႈၵႂႃႇၵႃႈတီႈတမၢၼ်ႇၵၢင်ႁၢဝ်ၸိူဝ်းၸဝ်ႈဝဵင်းသမႃႇၼႃႉလႄႈဝႃႈ၊ ၼႆႉၸမ်ႉ ပဵၼ်ၵႂၢမ်းတြႃးဢၼ်မႃးသေၵႃႈတီႈၸဝ်ႈဢၼ်ပဵၼ်ၵေႃႇၸႃႉႁူဝ်ပိုင်း၊ ၸဝ်ႈဢၼ်ပဵၼ်လိုၼ်းလင်သုတ်း၊ ၸဝ်ႈဢၼ်တၢႆယဝ်ႉလႄႈ သမ်ႉၶိုၼ်းလုၵ်ႉၶိုၼ်းလိပ်းယူႇၼၼ်ႉဢေႃႈ။ ၵဝ်ႁူႉတုၵ်ႉၶ တၢင်းယၢပ်ႇမႂ်းယူႇလႄႈ ၵဝ်ႁူႉလွင်ႈဢၼ် ပိၵ်ႉသမ်ႉမႂ်းယၢၵ်ႈၽၢၼ်သေၵေႃႈ မႂ်းယင်းမီးတၢင်းဢၼ် မၢၵ်ႈမီးတႄႉတႄႉၼၼ်ႉဢေႃႈ။ ၵဝ်ႁူႉလွင်ႈဢၼ် ၵူၼ်းၸိူဝ်းဢၼ်ယင်းဢမ်ႇၸႂ်ႈၵူၼ်းမဵဝ်းၸူးလႄႈ ႁဵတ်းႁၢင်ႈပဵၼ်ၸူးၼၼ်ႉ ၶဝ်ပႃးၼႂ်းမူႇၸုမ်းၸႃႇတၢၼ်ႇလႄႈ သႄႉသွမ်းသူၼၼ်ႉဢေႃႈ။ ယႃႇပေၵူဝ်တုၵ်ႉၶ ဢၼ်မႂ်းၸမ်တၵ်းလႆႈၶၢမ်ႇၼၼ်ႉသေၸိူဝ်ႉသေပိူင်။ ထွမ်ႇလူး၊ မႃႇၼၢတ်ႈၸမ် တၵ်းဢဝ်ၵူၼ်းၼႂ်းသူၵမ်ႈၽွင်ႈသႂ်ႇထွင်ႇ ႁႂ်ႈလႆႈၸႅတ်ႈသႄးတူၺ်းသူလႄႈ သူတၵ်းလႆႈၶၢမ်ႇတုၵ်ႉၶ 10 ဝၼ်းတဵမ်တဵမ်ဢေႃႈ။ ပိၵ်ႉသမ်ႉ ထိုင်ပဵၼ်တၢင်းတၢႆၼၼ်ႉသေၵေႃႈ ပႂ်ႉသဵတ်ႈၸႃႇတေႃႇၵဝ်ယူႇတႃႉ။ ပေႃးႁဵတ်းၼင်ႇၼၼ်ၸိုင် ၵဝ်တၵ်းပၼ်သူသရႃႇၽူႇ ဢသၢၵ်ႈတီႈမႂ်းဢေႃႈ။ ပိူဝ်ႈၼႆလႄႈ ပေႃးမႂ်းမီးႁူၸိုင် ထွမ်ႇဢဝ်ဢမိင်ႉ ဢၼ်ဝိၺိၺ်ႇၸဝ်ႈ သင်ႇၵႃႈၼိူဝ်ၸိူဝ်းၸဝ်ႈတင်းလၢႆၼၼ်ႉတႃႉ။ တီႈၶဝ်ၸိူဝ်းဢၼ်ပႄႉၼႅင်ႇၼၼ်ႉ တၢင်းတၢႆပွၵ်ႈတီႈသွင် တေဢမ်ႇလႆႈတိူဝ်ႉလႆႈထုၵ်ႇၶဝ်ဢေႃႈ။ တႅမ်ႈၸိူဝ်ႉၼင်ႇၼႆသေလႄႈ သင်ႇလၢတ်ႈၵႂႃႇၵႃႈတီႈတမၢၼ်ႇၵၢင်ႁၢဝ်ၸိူဝ်းၸဝ်ႈ ဝဵင်းပေႇရႃႇၵမ်ႇ လႄႈဝႃႈ၊ ၼႆႉၸမ်ႉ ပဵၼ်ၵႂၢမ်းတြႃးဢၼ်လုၵ်ႉသေၵႃႈတီႈၸဝ်ႈဢၼ်မီးလၢပ်ႇသၼ်ႇလႅၵ်ႈသွင်ၶူမ်းလႄႈ ၽၢႆၼႃႇၼၼ်ႉမႃးဢေႃႈ။ ၵဝ်ႁူႉတီႈယူႇမႂ်းဢၼ်ဝႃႈ တီႈဢၼ်ရႃႇၸႃႉပလၢင်ႇ ၸႃႇတၢၼ်ႇမီးယူႇၼၼ်ႉဢေႃႈ။ မႂ်းပႂ်ႉသဵတ်ႈၸႃႇတေႃႇၵဝ်လႄႈ ယင်းဢမ်ႇၸုၼ်ႉဢမ်ႇပႄႇပႅတ်ႈလႄႈ မီးတၢင်းဢၼ်မႂ်းယုမ်ႇမၢတ်ႈၵဝ်။ ပိၵ်ႉသမ်ႉ ၼႂ်းမိူဝ်ႈဢၼ် ဢၼ်ႇတိပႃႉၵေႃႉဢၼ်မီးသဵတ်ႈၸႃႇဢၼ်ၶၢမ်ႇသၢၵ်ႈသေႇ ၽၢႆႇၵဝ်လႄႈ လႆႈၶၢမ်ႇတၢင်းဢၼ်ဢဝ်တၢႆ ၵႃႈၼႂ်းသူၵႃႈတီႈဢၼ် ၸႃႇတၢၼ်ႇယူႇၼၼ်ႉဢေႃႈ။ ၵူၺ်းၵႃႈ ၵဝ်မီးတီႈတၵ်းတၢင်ႇဢပျတ်ႈတီႈမႂ်းဢိတ်းၼိုင်ႈၸမ်ႉ၊ ၼႂ်းသူၼႆႉၵမ်ႈၽွင်ႈ ၸပ်းၸွမ်းၵႂၢမ်းသင်ႇသွၼ်သြႃႇပႃႇလၢမ်ႇ ၵေႃႉဢၼ်သင်ႇသွၼ်ပၼ် ၶုၼ်ပႃႇလႅၵ်ႈ ႁႂ်ႈလႆႈဢွၼ်သူင်ႇၵူၼ်းမဵဝ်းဢိသရေးၶဝ် တူၵ်းၸူမ်ၵႃႈၼႂ်းဢပျတ်ႈ ၼႂ်းတၢင်းဢၼ်ၸူဝ်းဢဝ် ႁႂ်ႈၶဝ်ၵိၼ်တၢင်းၵိၼ်ဢၼ် သၢၵ်ႈလူႇၵႃႈတီႈၽၢႆႇၼႃႈ ႁုၼ်ႇႁၢင်ႈသၢင်းထူးၼၼ်ႉယဝ်ႉ။ ဢိၵ်ႇတင်း ႁႂ်ႈၶဝ်ႁဵတ်းၸွမ်းဢလူဝ်ႇၵိလေႇသႃႇ ဢၼ်ဢမ်ႇတြႃးၵႂႃႇၼၼ်ႉဢေႃႈ။ မိူၼ်ၸိူဝ်ႉၼင်ႇၼၼ် ၼႂ်းမႂ်းၼၼ်ႉ ယင်းမီးၵူၼ်းၵမ်ႈၽွင်ႈ ၸပ်းၸွမ်းၵႂၢမ်းသင်ႇသွၼ် တပႄးၼိၵေႃးလႃႉၼၼ်ႉယူႇဢေႃႈ။ တေႃႈလဵဝ်ၼႆႉ ထုၵ်ႇၸႂ်လႆႈမႆႈၸႂ်ဢပျတ်ႈလႄႈ ပဵၼ်ႇၸႂ်တႃႉ။ ပေႃးဢမ်ႇၼၼ် ၵဝ်တၵ်းၸဵဝ်းမႃးၸူးတီႈမႂ်းသေယဝ်ႉ ဢဝ်တင်းလၢပ်ႇသၼ်ႇလႅၵ်ႈ ဢၼ်ဢွၵ်ႇၵႃႈတီႈသူပ်းၵဝ်မႃးၼၼ်ႉလႄႈ တိုၵ်းတေႃးၶဝ်ဢေႃႈ။ ပိူဝ်ႈၼႆလႄႈ ပေႃးမႂ်းမီးႁူၸိုင် ထွမ်ႇဢဝ်ဢမိင်ႉ ဢၼ်ဝိၺိၺ်ႇၸဝ်ႈ သင်ႇၵႃႈၼိူဝ်ၸိူဝ်းၸဝ်ႈတင်းလၢႆၼၼ်ႉတႃႉ။ တီႈၵေႃႉဢၼ်ပႄႉၼႅင်ႇၼၼ်ႉၸိုင် ၵဝ်တၵ်းပၼ်ၶဝ်ႈမုၼ်းမၼ်ႇၼႃႉ ဢၼ်သိူင်ႇဝႆႉ ဢိၵ်ႇတင်း တၵ်းပၼ်မၢၵ်ႇႁိၼ်ၶဝ်ႁူၺ်ႇၼိုင်ႈ ဢၼ်ဢဝ်တင်းတူဝ်လိၵ်ႈဢၵ်ႉၶရႃႇ တႅမ်ႈၸိုဝ်ႈသဵင်ဢၼ်မႂ်ႇဝႆႉၼၼ်ႉဢေႃႈ။ ၼွၵ်ႈသေၵေႃႉဢၼ်လႆႈႁပ်ႉဢဝ် မၢၵ်ႇႁိၼ်ၼၼ်ႉ ဢမ်ႇမီးၽူႈလႂ်ႁူႉၸိုဝ်ႈသဵင်ၼၼ်ႉလႆႈ။ တႅမ်ႈၸိူဝ်ႉၼင်ႇၼႆသေလႄႈ သင်ႇလၢတ်ႈၵႂႃႇၵႃႈတီႈတမၢၼ်ႇၵၢင်ႁၢဝ် ၸိူဝ်းၸဝ်ႈဝဵင်းသႂႃႇတိလႃႉ လႄႈဝႃႈ၊ ၼႆႉၸမ်ႉ ပဵၼ်ၵႂၢမ်းတြႃးဢၼ်လုၵ်ႉသေၵႃႈတီႈလုၵ်ႈၽြႃးပဵၼ်ၸဝ်ႈ ဢၼ်မၢၵ်ႇတႃၸဝ်ႈသွင်ႇႁိူဝ်ႈ မိူၼ်ၸိူဝ်ႉၼင်ႇပိဝ်ၽႆးလႄႈ တိၼ်ၸဝ်ႈႁိူဝ်ႈမၢပ်ႈ မိူၼ်တွင်းလိူင်ၼၼ်ႉမႃးဢေႃႈ။ ၵဝ်ႁူႉတၢင်းၵမ်တၢင်းၵျၢင်ႉမႂ်းဢေႃႈ။ ၵဝ်ႁူႉတၢင်းႁၵ်ႉမႅတ်ႉတႃႇမႂ်း၊ တၢင်းယုမ်ႇမၢတ်ႈမႂ်း၊ တၢင်းႁဵတ်းမႂ်း၊ ဢိၵ်ႇတင်း ၸႂ်ဢၼ်ယိုၼ်ႉၶၢမ်ႇမႂ်းၼၼ်ႉယူႇဢေႃႈ။ ၵဝ်ႁူႉလွင်ႈဢၼ်မႂ်းၵမ်ၵျၢင်ႉတေႃႈလဵဝ်ၼႆႉ ယိင်ႈၶႅၼ်းၼမ်သေ တၢင်းဢၼ်မႂ်းၵမ်ၵျၢင်ႉမႃးမိူဝ်ႈဢွၼ်တၢင်းၼၼ်ႉယူႇဢေႃႈ။ ၵူၺ်းၵႃႈ ၵဝ်မီးတီႈတၵ်းတၢင်ႇဢပျတ်ႈမႂ်းဢိတ်းၼိုင်ႈၸမ်ႉ၊ မႂ်းၶၢမ်ႇဢဝ်မႄႈယိင်းဢၼ်မီးၸိုဝ်ႈဝႃႈ ယေႇၸပေႇလႃႉ ဢၼ်ႁွင်ႉႁဵတ်းတူဝ်ၸဝ်ႈၵဝ်ႇဝႃႈ ပရေႃးၽႅတ်ႈၼၼ်ႉဢေႃႈ။ မၼ်းၼၼ်ႉ သင်ႇသွၼ်လႄႈ ၸူဝ်းဢဝ်ႁႂ်ႈၵူၼ်းၵဝ်တင်းလၢႆ ၸွမ်းဢလူဝ်ႇၸႂ်ၵိလေႇသႃႇ ဢၼ်ဢမ်ႇတြႃး၊ ဢိၵ်ႇတင်း ႁႂ်ႈၵိၼ်တၢင်းၵိၼ်ဢၼ်သၢၵ်ႈလူႇ ၵႃႈတီႈၽၢႆႇၼႃႈႁုၼ်ႇႁၢင်ႈသၢင်းထူးယဝ်ႉၼၼ်ႉဢေႃႈ။ ၵဝ်ပၼ်ဢၶိင်ႇ ႁႂ်ႈမႄႈယိင်းၼၼ်ႉ ၶိုၼ်းၶုၵ်ႉၸႂ်လႆႈ မႆႈၸႂ်ဢပျတ်ႈလႄႈ ပဵၼ်ႇၸႂ်မၼ်းသေၵေႃႈ မၼ်းယင်းဢမ်ႇၶႂ်ႈပႄႇပႅတ်ႈသေ ၸႂ်ၵိလေႇသႃႇတူဝ်ၸဝ်ႈၵဝ်ႇ ဢၼ်ဢမ်ႇတြႃးၼၼ်ႉဢေႃႈ။ ပိူဝ်ႈၼႆလႄႈ ၵဝ်တၵ်းဢဝ်မႄႈယိင်းၼၼ်ႉ ထိမ်ႈပႅတ်ႈဝႆႉ ၵႃႈတီႈၵူႇၼွၼ်း တီႈဢၼ်မၼ်းဢိၵ်ႇတင်း ၶဝ်ၸိူဝ်းဢၼ်ၽိတ်းပိူင်ႈၵႃႇမေႇသု ႁူမ်ႈလူၺ်ႈၵၼ်တင်းမၼ်းၸိူဝ်းၼၼ်ႉ ႁႂ်ႈလႆႈၶၢမ်ႇတုၵ်ႉၶႃႉတၢင်းၽၢၼ် ဢၼ်လီၵူဝ်ႁႄၼႃႇၼၼ်ႉဢေႃႈ။ ပေႃးၶဝ်ယင်းဢမ်ႇၶုၵ်ႉၸႂ်လႆႈ မႆႈၸႂ်ဢပျတ်ႈလႄႈ ပိၼ်ႇၸႂ်ၶိုၼ်းသေ ၵႃႈတီႈတၢင်းၽိတ်း ဢၼ်ၶဝ်ႁဵတ်းလူၺ်ႈၵၼ်တင်းမႄႈယိင်းၼၼ်ႉၸိုင်၊ ၵဝ်တၵ်းႁႂ်ႈတုၵ်ႉၶႃႉတၢင်းၽၢၼ်ၼၼ်ႉ တူၵ်းႁွတ်ႈၵႃႈၼိူဝ်ၶဝ်တေႃႈလဵဝ်ၼႆႉဢေႃႈ။ လုၵ်ႈလၢင်းမၼ်းတင်းလၢႆၵေႃႈ ၵဝ်တၵ်းဢဝ်တၢႆပႅတ်ႈဢေႃႈ။ ပေႃးႁဵတ်းၼၼ်ၸင်ႇ ၸိူဝ်းၸဝ်ႈတင်းသဵင်ႈတင်းလူင် တၵ်းႁူႉလွင်ႈဢၼ် ၵဝ်ပဵၼ်ၵေႃႉဢၼ်ႁူႉၸႅင်ႈတၢပ်ႈပွတ်ႇႁူဝ်ၸႂ် ၵူၼ်းၵူႈၵေႃႉၼၼ်ႉဢေႃႈ။ ၵဝ်တၵ်းတွပ်ႇတႅၼ်းပၼ် ၸွမ်းၵႃႈၼင်ႇဢၼ် တၢင်းၵၢမ်ႇတၢင်းၵျၢင်ႉ တူဝ်ၽႂ်တူဝ်မၼ်းႁဵတ်းမႃးၼၼ်ႉဢေႃႈ။ ၵူၺ်းၵႃႈ သူၸိူဝ်းဢၼ်ယင်းၵိုတ်းယင်းၸၼ်ႇယူႇ ၵႃႈၼႂ်းဝဵင်းသႂႃႇတိရႃႉၼႆႉ ယင်းဢမ်ႇၸပ်းဢမ်ႇၸွမ်း တၢင်းဢၼ်သွၼ်ၽိတ်းသွၼ်ပိူင်ႈလႄႈ ယင်းဢမ်ႇသွၼ်ဢဝ် ၵႂၢမ်းဢၼ်ပိူၼ်ႈႁွင်ႉဝႃႈ ၵႂၢမ်းဢၼ်လိုၵ်ႉဢၼ်လမ်ႇၸႃႇတၢၼ်ႇလႄႈ ယူႇၼၼ်ႉ ၵဝ်တၵ်းဢမ်ႇဢဝ်ၼႃႈၵၢၼ်တၢင်ႇၸိူဝ်ႉတၢင်ႇမဵဝ်း တၢင်ႇသႂ်ႇၵႃႈၼိူဝ်သူဝႃႈၼႆ ၵဝ်ဝႃႈတီႈသူဢေႃႈ။ သူဢွၼ်ၵၼ်ယိပ်းၵမ် ဢၼ်သူမီးယူႇဝႆႉၼၼ်ႉ ယူႇတေႃႇထိုင်ႁွတ်ႈၵဝ်မႃးၼၼ်ႉတႃႉ။ တီႈၶဝ်ၸိူဝ်းဢၼ်ပႄႉၼႅင်ႇလႄႈ သမ်ႉၵၢမ်ႇၵျၢင်ႉၸွမ်းၵႃႈၼင်ႇဢၼ် ၵဝ်မီးဢလူဝ်ႇ တေႃႇထိုင်ႁွတ်ႈတီႈသုတ်းတီႈၵွႆၼၼ်ႉၸိုင်၊ ၵဝ်တၵ်းပၼ်ဢႃႇၼႃႇ ဢၼ်မိူၼ်ၵၼ်တင်း ၵႃႈဢၼ်ၵဝ်လႆႈႁပ်ႉဢဝ်သေ ၵႃႈတီႈပေႃႈၸဝ်ႈၵဝ်ၼၼ်ႉသေလႄႈ ၵဝ်တၵ်းပၼ်ဢႃႇၼႃႇ ဢၼ်လႆႈဢုပ်ႉပိူင်ႇၵႃႈၼိူဝ်ၸိူဝ်ႉၶိူဝ်း ၵူၼ်းမဵဝ်းတင်းလၢႆ လူၺ်ႈၵၢၼ်းႁွၵ်ႇလဵၵ်းလႄႈ တၵ်းယႃႉၶဝ်ပႅတ်ႈ မိူၼ်ၸိူဝ်ႉၼင်ႇဢၼ် ယႃႉမေႃႈလိၼ်တႅၵ်ႇယွႆႈၵႂႃႇၼၼ်ႉဢေႃႈ။ လဝ်ႈလႅင်းႁူဝ်မိူင်းသႂ်ၵေႃႈ ၵဝ်တၵ်းပၼ်တီႈၶဝ်ဢေႃႈ။ ပိူဝ်ႈၼႆလႄႈ ပေႃးမႂ်းမီးႁူၸိုင် ထွမ်ႇဢဝ်ဢမိင်ႉ ဢၼ်ဝိၺိၺ်ႇၸဝ်ႈ သင်ႇၵႃႈၼိူဝ်ၸိူဝ်းၸဝ်ႈတင်းလၢႆၼၼ်ႉတႃႉ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 3။ တႅမ်ႈၸိူဝ်ႉၼင်ႇၼႆသေလႄႈ သင်ႇလၢတ်ႈၵႂႃႇၵႃႈတီႈတမၢၼ်ႇၵၢင်ႁၢဝ်ၸိူဝ်းၸဝ်ႈဝဵင်းသႃႇတိလႄႈဝႃႈ၊ ၼႆႉၸမ်ႉ ပဵၼ်ၵႂၢမ်းဢၼ်မႃးသေၵႃႈတီႈ ၸဝ်ႈဢၼ်မီးဝိၺိၺ်ႇၽြႃးပဵၼ်ၸဝ်ႈၸဵတ်းပႃး ဢိၵ်ႇတင်း မီးလဝ်ၸဵတ်းလုၵ်ႈၼၼ်ႉဢေႃႈ။ ၵဝ်ႁူႉတၢင်းဢၼ်မႂ်းၵၢမ်ႇၵျၢင်ႉၼၼ်ႉယူႇ။ ပိၵ်ႉသမ်ႉ မႂ်းပဵၼ်ၵေႃႉဢၼ်တၢႆယဝ်ႉသေၵေႃႈ ၵဝ်ႁူႉမႂ်းယင်းမီးၸိုဝ်ႈမီးသဵင်လႄႈ ဢသၢၵ်ႈလိပ်းယူႇၼၼ်ႉဢေႃႈ။ တူင်ႉတိုၼ်ႇလႄႈ ႁႂ်ႈဢၼ်ယင်းလိူဝ်ယူႇၼၼ်ႉ မၼ်ႈၶိုင်ႇ ၸူဝ်ႈဢၼ်ယင်းဢမ်ႇပႆႇတၢႆၵႂႃႇလုမ်းလုမ်းၼၼ်ႉတႃႉ။ လွင်ႈမၼ်းၸမ်ႉ ၵဝ်ထူပ်းလွင်ႈဢၼ်မႂ်းၵၢမ်ႇၵျၢင်ႉယူႇၼႆႉ ဢမ်ႇပႆႇၸေးၸုမ်ႇၵႃႈတီႈ ၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ ပိူဝ်ႈၼႆလႄႈ ၶုၵ်းၸႂ်လႆႈ ၶႆႈၸႂ်ထူပ်းလွင်ႈတၢင်းဢၼ် မႂ်းလႆႈသွၼ်ဢဝ် ဢိၵ်ႇတင်း လွင်ႈတၢင်းဢၼ်မႂ်းလႆႈထွမ်ႇဢဝ်ငိၼ်းဢဝ်ၸိူဝ်းၼၼ်ႉသေလႄႈ ပႂ်ႉၵမ်ပႂ်ႉၸွမ်းတႃႉ။ ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ၶိုၼ်းပိၼ်ႇၸႂ်မႂ်းတႃႉ။ ပေႃးမႂ်းယင်းဢမ်ႇမီးၸႂ်ဢၼ်တူင်ႉတိုၼ်ႇၸိုင် ၵဝ်တၵ်းမႃးတီႈမႂ်းၸိူဝ်ႉၼင်ႇၽူႈလၵ်ႉလႄႈ ၶိင်ႇယၢမ်းဢၼ်ၵဝ်တၵ်းမႃးၼၼ်ႉၵေႃႈ မႂ်းတၵ်းဢမ်ႇႁူႉဢေႃႈ။ ၵူၺ်းၵႃႈ ၵူၼ်းမႂ်းၼႂ်းဝဵင်းသႃႇတိၼႆႉ ဢိတ်းၼိုင်ႈၵူၺ်း ယင်းဢမ်ႇႁႂ်ႈၶူဝ်းၼုင်ႈတူဝ်ၸဝ်ႈၵဝ်ႇ ၵူဝ်ႈၵိူၵ်ႇလႄယူႇဢေႃႈ။ ၶဝ်ၼၼ်ႉ တၵ်းဢွၼ်ၵၼ်ၼုင်ႈၶူဝ်းၽိူၵ်ႇၶူဝ်းၶၢဝ်ယူႇသေလႄႈ ၵႂႃႇမႃးလူၺ်ႈၵၼ်တင်းၵဝ် ၵွပ်ႈပိူဝ်ႈၶဝ်ပဵၼ်ၵေႃႉဢၼ်ၵိုင်ႇထိူၵ်ႈၼၼ်ႉဢေႃႈ။ ၶဝ်ၸိူဝ်းဢၼ်ပႄႉၼႅင်ႇၼၼ်ႉ တၵ်းလႆႈၼုင်ႈၶူဝ်းၽိူၵ်ႇၶူဝ်းၶၢဝ် ၸိူဝ်ႉၼင်ႇၼၼ်လႄႈ ၵဝ်တၵ်းဢမ်ႇမွတ်ႇပႅတ်ႈ ၸိုဝ်ႈသဵင်ၶဝ် ဢွၵ်ႇသေၵႃႈၼႂ်းၽိုၼ်လိၵ်ႈဢသၢၵ်ႈၼၼ်ႉလႃးလႃး။ လွင်ႈဢၼ်ၶဝ်ၸၢပ်ႈသႅင်ႇၵၼ်တင်းၵဝ်ၼၼ်ႉၸိုင် ၵဝ်တၵ်းၽုၺ်ႇၼႄ ထၢင်ႇထၢင်ႇသႃးသႃး ၵႃႈတီႈၽၢႆႇၼႃႈ ပေႃႈၸဝ်ႈၵဝ် ဢိၵ်ႇတင်း ၵႃႈတီႈၽၢႆႇၼႃႈ တမၢၼ်ႇၵၢင်ႁၢဝ်မၼ်းၸဝ်ႈတင်းလၢႆဢေႃႈ။ ပိူဝ်ႈၼႆလႄႈ ပေႃးမႂ်းမီးႁူႉၸိုင် ထွမ်ႇဢဝ်ဢမိင်ႉ ဢၼ်ဝိၺိၺ်ႇၸဝ်ႈ သင်ႇၵႃႈၼိူဝ်ၸိူဝ်းၸဝ်ႈတင်းလၢႆၼၼ်ႉတႃႉ။ တႅမ်ႈၸိူဝ်ႉၼင်ႇၼႆသေလႄႈ သင်ႇလၢတ်ႈၵႂႃႇၵႃႈတီႈတမၢၼ်ႇၵၢင်ႁၢဝ်ၸိူဝ်းၸဝ်ႈ ဝဵင်းၽိလႃႇတေလၽီႇ လႄႈဝႃႈ၊ ၼႆႉၸမ်ႉ ပဵၼ်ၵႂၢမ်းတြႃးဢၼ်မႃးသေၵႃႈတီႈ ၸဝ်ႈဢၼ်မူတ်းၸၢင်ႇ ၸဝ်ႈဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉဢေႃႈ။ မၼ်းၸဝ်ႈၼၼ်ႉ မီးၵၢၵ်ႇသေႃးၶုၼ်တႃႇဝိတ်ႈလႄႈ မိူဝ်ႈဢၼ်မၼ်းၸဝ်ႈၽုၺ်ႇၽၵ်းတူၼၼ်ႉ ၽူႈလႂ်သေၵေႃႉသေၵူၼ်း ဢမ်ႇဢိုတ်းႁပ်းလႆႈ။ မိူဝ်ႈဢၼ်မၼ်းၸဝ်ႈဢိုတ်းႁပ်းၽၵ်းတူၼၼ်ႉ ၽူႈလႂ်သေၵေႃႉသေၵူၼ်း ဢမ်ႇၸၢင်ႈၽုၺ်ႇလႆႈဢေႃႈ။ ၵဝ်ႁူႉတၢင်းၵမ်တၢင်းၵျၢင်ႉမႂ်းယူႇဢေႃႈ။ ၵဝ်ႁူႉလွင်ႈဢၼ် ပိၵ်ႉသမ်ႉ မႂ်းမီးႁႅင်းဢိတ်းဢွၼ်ႇၼိုင်ႈသေၵေႃႈ မႂ်းပၢႆႉၵမ်ပၢႆႉၸွမ်း ၼုၵ်ႈၵပၢတ်ႈၵဝ်လႄႈ ပၢႆႉသဵတ်ႈၸႃႇတေႃႇၵဝ်မႃးယဝ်ႉၼၼ်ႉဢေႃႈ။ ၵဝ်ၽုၺ်ႇပၼ်ၽၵ်းတူ ဢၼ်ၽူႈလႂ်ဢမ်ႇဢိုတ်းႁပ်းလႆႈၼၼ်ႉ ဝႆႉၵႃႈတီႈၽၢႆႇၼႃႈမႂ်းယဝ်ႉဢေႃႈ။ တူၺ်းလူး၊ တီႈမူႇၸုမ်းဢၼ်ၸၢပ်ႈသႅင်ႇၵၼ်တင်းၸႃႇတၢၼ်ႇမႃႇၼၢတ်ႈ ဢၼ်ယင်းဢမ်ႇၸႂ်ႈၵူၼ်းမဵဝ်းၵျူးလႄႈ ပႅတ်ႉလႅၼ်ႁွင်ႉႁဵၵ်ႈတူဝ်ၸဝ်ႈၵဝ်ႇဝႃႈ ၵူၼ်းမဵဝ်းၵျူးၼၼ်ႉၸမ်ႉ ၵဝ်တၵ်းႁႂ်ႈၶဝ်မႃး ၶုပ်းမူၵ်ႇၵႃႈတီႈႁိမ်းတိၼ်မႂ်းလႄႈ ၶဝ်တင်းသဵင်ႈတင်းမူတ်း တေႁူႉလွင်ႈဢၼ်ၵဝ်ႁၵ်ႉမႂ်းၼၼ်ႉဢေႃႈ။ ဢၼ်မႂ်းပၢႆႉၵမ်ပၢႆႉၸွမ်းဢမိင်ႉၵဝ် ႁႂ်ႈလႆႈယဵၼ်ႉၶၢမ်ႇၼၼ်ႉၸိုင် ၵဝ်ၵေႃႈ တၵ်းပၢႆႉလူပၢႆႉတူၺ်းမႂ်း ႁႂ်ႈလႆႈယူႇလူင်ႉလီလွတ်ႈလီ ၼႂ်းၶိင်ႇဢၼ်ၽေးတုၵ်ႉၶႃႉ ဢၼ်တၵ်းတူၵ်းႁွတ်ႈမႃး ၵႃႈၼိူဝ်လိၼ်မိူင်း ႁႂ်ႈလႆႈၸႅတ်ႈတူၺ်းၸၢမ်းတူၺ်း ၵူၼ်းဝေႇၼေႇယႃႉသတ်ႉတဝႃႇ တင်းသဵင်ႈတင်းလူင်ၼၼ်ႉဢေႃႈ။ ၵဝ်တၵ်းၸဵဝ်းမႃးဢေႃႈ။ ၼင်ႇႁိုဝ်ၽူႈလႂ် တၵ်းဢမ်ႇႁိမ်ဢဝ်လႆႈ သူးတၢင်းဢၼ်ပႄႉၼႅင်ႇမႂ်းၼၼ်ႉၵႂႃႇၸိုင် ယိပ်းၵမ်ဝႆႉၵႃႈဢၼ်မႂ်းလႆႈယဝ်ႉၼၼ်ႉလီလီတႃႉ။ ၵေႃႉဢၼ်ပႄႉၼႅင်ႇၼၼ်ႉ ၵဝ်တၵ်းႁႂ်ႈမၼ်းပဵၼ် သဝ်ၵႃႈၼႂ်းၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈၵဝ်ၼၼ်ႉလႄႈ ၵမ်းလိုၼ်း မၼ်းတေဢမ်ႇလႆႈၶၢႆႉဢွၵ်ႇၵႂႃႇၵႃႈၼွၵ်ႈ။ ၵႃႈၼိူဝ်မၼ်းၼၼ်ႉ ၵဝ်တၵ်းတႅမ်ႈသႂ်ႇၸိုဝ်ႈသဵင်ၽြႃးပဵၼ်ၸဝ်ႈၵဝ် ဢိၵ်ႇတင်း ၸိုဝ်ႈသဵင်ဝဵင်းၽြႃးပဵၼ်ၸဝ်ႈၵဝ် ဢၼ်ဝႃႈ ဝဵင်းယေႇရုသလႅမ်ႇမႂ်ႇ ဢၼ်ပဵၼ်မႃးၵႃႈတီႈၽြႃးပဵၼ်ၸဝ်ႈၵဝ်လႄႈ လုၵ်ႉၵႃႈၼိူဝ်ၵၢင်ႁၢဝ်လူင်းမႃးၼၼ်ႉ ဢိၵ်ႇတင်း ၸိုဝ်ႈသဵင်မႂ်ႇၵဝ်ၼၼ်ႉဢေႃႈ။ ပိူဝ်ႈၼႆလႄႈ ပေႃးမႂ်းမီးႁူၸိုင် ထွမ်ႇဢဝ်ဢမိင်ႉ ဢၼ်ဝိၺိၺ်ႇၸဝ်ႈ သင်ႇၵႃႈၼိူဝ်ၸိူဝ်းၸဝ်ႈတင်းလၢႆၼၼ်ႉတႃႉ။ တႅမ်ႈၸိူဝ်ႉၼင်ႇၼႆသေလႄႈ သင်ႇလၢတ်ႈၵႂႃႇၵႃႈတီႈတမၢၼ်ႇၵၢင်ႁၢဝ်ၸိူဝ်းၸဝ်ႈ ဝဵင်းလေႃးတိၵိလႄႈဝႃႈ၊ ၼႆႉၸမ်ႉ ပဵၼ်ၵႂၢမ်းတြႃးဢၼ်မႃးသေၵႃႈတီႈ ၸဝ်ႈဢႃႇမိၼ်ႇ ၸဝ်ႈဢၼ်ၶၢမ်ႇသၢၵ်ႈသေႇ ဢၼ်မီးသဵတ်ႈၸႃႇလႄႈ မၢၼ်ႇမႅၼ်ႈ ၸဝ်ႈဢၼ်ပဵၼ်ငဝ်ႈႁူဝ်ပိုင်း ဝေႇၼေႇယသတ်ႉတဝႃႇတင်းလၢႆ ဢၼ်ၽြႃးပဵၼ်ၸဝ်ႈၽၢၼ်ႇသၢင်းၼၼ်ႉဢေႃႈ။ ၵဝ်ႁူႉတၢင်းၵမ်တၢင်းၵျၢင်ႉမႂ်းယူႇလႄႈ မႂ်းၼႆႉ ပဵၼ်ဢၼ်ၵတ်းၵေႃႈဢမ်ႇၸႂ်ႈ ပဵၼ်ဢၼ်မႆႈၵေႃႈဢမ်ႇၸႂ်ႈၼၼ်ႉဢေႃႈ။ ၵဝ်ၶႂ်ႈႁႂ်ႈမႂ်းပဵၼ်ဢၼ်ၵတ်းဢမ်ႇၼၼ် ပဵၼ်ဢၼ်မႆႈဢေႃႈ။ ၵူၺ်းၵႃႈ ပိူဝ်ႈဢၼ်မႂ်းၼႆႉ ၵတ်းၵေႃႈဢမ်ႇၸႂ်ႈ မႆႈၵေႃႈဢမ်ႇၸႂ်ႈ ပဵၼ်ဢၼ်ဢုၼ်ႇဢုၼ်ႇဝႆႉၵူၺ်းလႄႈ ၵဝ်တၵ်းထူမ်ႇမႂ်းပႅတ်ႈ ဢွၵ်ႇသေပၢၵ်ႇၵဝ်ယဝ်ႉ။ မႂ်းလၢတ်ႈဝႃႈ ၵဝ်ၼႆႉမၢၵ်ႈမီးဢေႃႈ၊ မီးၽၼ်ႇတႃႇဢုၵ်ႉၸႃႇၼမ်ၼႃႇဢေႃႈ၊ ၵဝ်ဢမ်ႇလူဝ်ႇၵႃႈသင်ထႅင်ႈယဝ်ႉ ဝႃႈၼင်ႇၼႆယူႇလႄႈ မႂ်းယင်းဢမ်ႇႁူႉလွင်ႈဢၼ် တူဝ်ၸဝ်ႈၵဝ်ႇယၢပ်ႇၸႂ်ၶၢၼ်ၸႂ်ထၢၼ်ႇႁိုဝ် ပဵၼ်ဢၼ်လီဢဵတ်းလူၵႃႈႁိုဝ်ၼၼ်ႉ မႂ်းယင်းယၢၵ်ႈၽၢၼ်ၼႃႇလႄႈ ဢမ်ႇမီးၶူဝ်းမီးလဵင်းၵူၺ်းဢမ်ႇၵႃး ယင်းတႃမွတ်ႇဝႆႉဢေႃႈ။ ပိူဝ်ႈၼႆလႄႈ ၵဝ်ပၼ်တၢင်းၸမ်တၢင်းပွင်တီႈမႂ်း ႁႂ်ႈမႂ်းသိုဝ်ႉၶမ်းတီႈၵဝ်၊ သိုဝ်ႉၶမ်းလွတ်ႈငၢၼ်ႇ ဢၼ်ၶဝ်ႈၽၢႆးယဝ်ႉၼၼ်ႉ၊ ၼင်ႇႁိုဝ် မႂ်းတၵ်းမၢၵ်ႈမီးလီပဵၼ်တႃႉ။ ၶူဝ်းၽိူၵ်ႇၶူဝ်းၶၢဝ်ၵေႃႈ သိုဝ်ႉလႄႈ ၼုင်ႈမၢႆႁူမ်ႇတူဝ်ပူၺ်မႂ်း၊ ပုၼ်ႈတၵ်းၵၢင်းလွတ်ႈတၢင်း ဢၼ်ဢၢႆပိူၼ်ႈၼၼ်ႉတႃႉ။ ယႃႈယႃၼမ်ႉမၼ်းၵမ်ႈၽွင်ႈၵေႃႈ သိုဝ်ႉလႄႈ ယွတ်ႇသႂ်ႇမၢၵ်ႇတႃမႂ်း ႁႂ်ႈလႆႈႁၼ်လီတႃႉ။ ၵဝ်ၸၢင်ႈပၼ်တၢမ်ႇတီႈၶဝ်ၸိူဝ်းဢၼ် ၵဝ်ႁၵ်ႉၵႃႈမီးတင်းသဵင်ႈတင်းမူတ်းၼၼ်ႉလႄႈ သင်ႇသွၼ်ပၼ်ၶဝ်ဢေႃႈ။ ပိူဝ်ႈၼႆလႄႈ တိုၵ်းယုင်းတူဝ်ၸဝ်ႈၵဝ်ႇသေယဝ်ႉ ၶုၵ်းၸႂ်လၢႆႈ မၢႆၸႂ်ဢပျတ်ႈလႄႈ ပဵၼ်ႇၸႂ်တႃႉ။ တူၺ်းလူး၊ ၵဝ်ၸုၵ်းတီႈၽၢႆႇၼႃႈၽၵ်းတူလႄႈ တွႆႇယူႇဢေႃႈ။ ၵေႃႉဢၼ်ငိၼ်းသဵင်ၵဝ်လႄႈ ၽုၺ်ႇၽၵ်းတူပၼ်ၼၼ်ႉ ၵဝ်တၵ်းၶဝ်ႈၸူးၵႃႈၼႂ်းႁိူၼ်းမၼ်းသေ ၵိၼ်လူၺ်ႈၵၼ်တင်းမၼ်းဢေႃႈ။ မၼ်းၵေႃႈ တၵ်းလႆႈၵိၼ်လူၺ်ႈၵၼ်တင်းၵဝ်ဢေႃႈ။ တီႈၶဝ်ၸိူဝ်းဢၼ်ပႄႉၼႅင်ႇၼၼ်ႉ ၵဝ်တၵ်းပၼ်ဢၶႂၢင်ႉဢၼ် လႆႈၼင်ႈႁိမ်းၶၢင်ႈၵဝ် ၵႃႈၼိူဝ်ပလၢင်ႇၵဝ် မိူၼ်ၸိူဝ်ႉၼင်ႇ ဢၼ်ၵဝ်ပႄႉၼႅင်ႇလႄႈ မိူဝ်ႈလဵဝ်ၼႆႉ ၼင်ႈယူႇႁိမ်းပေႃႈၸဝ်ႈၵဝ် ၵႃႈၼိူဝ်ပလၢင်ႇမၼ်းၸဝ်ႈၼၼ်ႉဢေႃႈ။ ပိူဝ်ႈၼႆလႄႈ ပေႃးမႂ်းမီးႁူၸိုင် ထွမ်ႇဢဝ်ဢမိင်ႉ ဢၼ်ဝိၺိၺ်ႇၸဝ်ႈ သင်ႇၵႃႈၼိူဝ်ၸိူဝ်းၸဝ်ႈ တင်းလၢႆၼၼ်ႉတႃႉ။ ဝႃႈၼင်ႇၼႆဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 4။ ဝၢႆးသေၼၼ်ႉ ၵဝ်လႆႈႁၼ်ၼိမိၵ်ႈတၢင်ႇဢၼ်ထႅင်ႈလႄႈ လႆႈႁၼ်ၽၵ်းတူၽုၺ်ႇဝႆႉ ၵႃႈၼိူဝ်ၵၢင်ႁၢဝ်ဢေႃႈ။ သဵင်ဢၼ်ၵဝ်လႆႈငိၼ်းဢွၼ်တၢင်းၼၼ်ႉ လင်မေႃးမိူၼ်ၸိူဝ်ႉၼင်ႇ သဵင်ၼႄးၶရႃႇလႄႈ လၢတ်ႈတေႃႇၵဝ်ၶႃႈလႄႈဝႃႈ၊ ၶိုၼ်ႈမႃးၵႃႈတီႈၼႆႈတႃႉ၊ ၵဝ်တၵ်းၼႄပျႃး လွင်ႈဢၼ်တၵ်းပဵၼ်မႃးၵမ်းလိုၼ်းၼၼ်ႉ တီႈမႂ်းဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉၵမ်းလဵဝ် ဝိၺိၺ်ႇၸဝ်ႈ ဢုပ်ႉပိူင်ႇၵဝ်ဝႆႉသေဢေႃႈ။ ၵႃႈၼႂ်းမိူင်းၵၢင်ႁၢဝ်ၼၼ်ႉ မီးပလၢင်ႇဢၼ်ၼိုင်ႈလႄႈ မီးၸဝ်ႈပႃးၼိုင်ႈ ၼင်ႈၵႃႈၼိူဝ်ပလၢင်ႇၼၼ်ႉယူႇဢေႃႈ။ ၸဝ်ႈဢၼ်ၼင်ႈယူႇၼၼ်ႉ ႁၢင်ႈၽၢင်ငဝ်းမၼ်းၸဝ်ႈ မိူၼ်ၸိူဝ်ႉၼင်ႇ သႅင်ဢၼ်မီးၵႃႈ သႅင်ၼၵႃးသွႆႈ တင်းသႅင်ပတမျႃးသေယဝ်ႉ ႁူင်းႁၢႆးဢၼ်ငဝ်းမၼ်း မိူၼ်ၸိူဝ်ႉၼင်ႇသႅင်မျႃႉၼၼ်ႉၵေႃႈ လွမ်ႉႁွပ်ႈပလၢင်ႇၸဝ်ႈဝႆႉဢေႃႈ။ သမ်ႉမီးပလၢင်ႇ 24 ဢၼ် လွမ်ႉႁွပ်ႈပလၢင်ႇၸဝ်ႈၼၼ်ႉလႄႈ ၵႃႈၼိူဝ်ပလၢင်ႇၸိူဝ်းၼၼ်ႉ ၵူၼ်းဢၼ်ဢသၢၵ်ႈယႂ်ႇ 24 ၵေႃႉ ၼုင်ႈၶူဝ်းၽိူၵ်ႇၶူဝ်းၶၢဝ်ယူႇ၊ တိုဝ်းသရႃႇၽူႇၶမ်းသေလႄႈ ၼင်ႈဝႆႉယူႇဢေႃႈ။ မီးၽႃႉမျၢပ်ႈၽႃႉႁွင်ႉ ဢိၵ်ႇတင်းမီးသဵင်ဢၼ်မေႃးလင်ၵေႃႈ လုၵ်ႉသေၵႃႈတီႈပလၢင်ႇၸဝ်ႈ ပေႃႇပဵၼ်မႃးဢေႃႈ။ ၵႃႈတီႈၽၢႆႇၼႃႈပလၢင်ႇၸဝ်ႈၼၼ်ႉ မီးၵွၵ်းၾႆးဢၼ်တႆႈဝႆႉၸဵတ်းလုၵ်ႈ ဢၼ်ဝႃႈ ဝိၺိၺ်ႇၽြႃးပဵၼ်ၸဝ်ႈၸဵတ်းပႃးၼၼ်ႉဢေႃႈ။ ၵႃႈတီႈၽၢႆႇၼႃႈပလၢင်ႇၸဝ်ႈၼၼ်ႉၵေႃႈ မီးၶိူင်ႈပိူင်ဢၼ် မိူၼ်ပၢင်ႇလၢႆႇမၢၼ်ႇပၢင်ႇလၢႆႇၵႅဝ်ႈ ဢၼ်ႁိူဝ်ႈလႅင်းဝႆႉ ထၢမ်ပေႃး မိူၼ်ၸိူဝ်ႉၼင်ႇသႅင်ၸိင်ႇၼၼ်ႉဢေႃႈ။ လွမ်ႉႁွပ်ႈသီႇၸဵင်ႇပလၢင်ႇၸဝ်ႈၼၼ်ႉ မီးတူဝ်သတ်ႉတဝႃႇ ဢၼ်ဢသၢၵ်ႈလိပ်းသီႇတူဝ် ယေတူဝ်ယူႇယေၸဵင်ႇလႄႈ ၵႃႈတီႈတူဝ်ၶဝ်ၼၼ်ႉ မီးမၢၵ်ႇတႃၸွတ်ႇၵႂႃႇ တင်းတူဝ်တင်းၶိင်း ၸဵမ်ၽၢႆႇၼႃႈၽၢႆႇလင်ဢေႃႈ။ သတ်ႉတဝႃႇတူဝ်တီႈၼိုင်ႈၼၼ်ႉ မိူၼ်ၸိူဝ်ႉၼင်ႇသၢင်ႇသီႈဢေႃႈ။ တူဝ်တီႈသွင်ၼၼ်ႉ မိူၼ်ၸိူဝ်ႉၼင်ႇဝူဝ်းဢေႃႈ။ တူဝ်တီႈသၢမ်ၼၼ်ႉ မီးၼႃႈမိူၼ်ၸိူဝ်ႉၼင်ႇၼႃႈၵူၼ်းဢေႃႈ။ တူဝ်တီႈသီႇၼၼ်ႉ မိူၼ်ၸိူဝ်ႉၼင်ႇႁၢင်ႈၼူၵ်ႉၶၢင်ႇလေႃႉ ဢၼ်မိၼ်ယူႇၼၼ်ႉဢေႃႈ။ တူဝ်သတ်ႉတဝႃႇသီႇတူဝ်ၼၼ်ႉ ယေတူဝ်မီးပိၵ်ႇႁူၵ်းဢၼ်လႄႈ ၵႃႈတီႈပိၵ်ႇၸိူဝ်းၼၼ်ႉ မီးမၢၵ်ႇတႃၸွတ်ႇတူဝ်ႈၵႂႃႇ ၸဵမ်တင်းၼွၵ်ႈတင်းၼႂ်းဢေႃႈ။ ၶဝ်ၼၼ်ႉ ဝၼ်းဝၼ်းၶိုၼ်းၶိုၼ်း ႁဵတ်းၵႂၢမ်းယူႇ ယင်းဢမ်ႇထၢၵ်ႇဢမ်ႇယဵၼ်လႄႈဝႃႈ၊ ၸဝ်ႈထႃႇဝရႃႉၽြႃးပဵၼ်ၸဝ်ႈ ဢၼ်မီးမႃးၼႂ်းၸူဝ်ႈဢတိတ်ႈၵႃႇလႃႉ၊ ဢၼ်မီးယူႇၼႂ်းၸူဝ်ႈပိတ်ႉၸုပၢၼ်ႇ၊ ဢၼ်တၵ်းမီးယူႇဢၼႃႇၵတ်ႈ ၵႃႇလႃႉၵမ်းလိုၼ်းသေႇသေႇလႄႈ ပျေႉၸုမ်ႇဝႆႉတင်းဢၼၼ်ႇတႃႉတၼ်းၶူဝ်းလႄႈ မူတ်းၸၢင်ႇတီႈၶႃႈဢေႃႈ၊ မူတ်းၸၢင်ႇတီႈၶႃႈဢေႃႈ၊ မူတ်းၸၢင်ႇတီႈၶႃႈဢေႃႈ။ ဝႃႈၼင်ႇၼႆယူႇဢေႃႈ။ တူဝ်သတ်ႉတဝႃႇသီႇတူဝ်ၼၼ်ႉ ႁဵတ်းၵႂၢမ်းယွင်ႈယေႃး မုၼ်ၵုင်ႇသရေႇၸဝ်ႈ ဢိၵ်ႇတင်းယွင်ႈယေႃးတၢင်ႇၵျေးၸူးၸဝ်ႈ ဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈလႄႈ ဢသၢၵ်ႈလိပ်းယူႇၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတမ်တမ်ၼၼ်ႉဢေႃႈ။ ၼႂ်းမိူဝ်ႈဢၼ်ၶဝ်ႁဵတ်းၵႂၢမ်းယူႇၼၼ်ႉၸိုင် ၵူၼ်းဢၼ်ဢသၢၵ်ႈယႂ်ႇ 24 ၵေႃႉၼၼ်ႉ ၶုပ်းမုပ်ႇၵႃႈတီႈၽၢႆႇၼႃႈၸဝ်ႈ ဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈၼၼ်ႉလႄႈ ဝႆႈသႃၵူဝ်းၵႂႆႇမၼ်းၸဝ်ႈ ဢၼ်ဢသၢၵ်ႈလိပ်းယူႇၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတမ်တမ်ၼၼ်ႉယူႇသေယဝ်ႉ ပူတ်းသရၽူႈတူဝ်ၸဝ်ႈၵဝ်ႇ တမ်းဝၢင်းၵႃႈတီႈၽၢႆႇၼႃႈပလၢင်ႇၸဝ်ႈယူႇသေလႄႈ ႁဵတ်းၵႂၢမ်းဝႃႈ ၽြႃးပဵၼ်ၸဝ်ႈႁဝ်းၶႃႈ ထႃႇဝရႃႉၽြႃးတီႈၶႃႈ ပိူဝ်ႈဢၼ်ၸဝ်ႈႁဝ်းၽၢၼ်ႇသၢင်း ႁဵတ်းပဵၼ်ၶိူင်ႈပိူင်ၵႃႈမီးတင်းသဵင်ႈတင်းလူင်ယဝ်ႉလႄႈ ၶိူင်ႈပိူင်ၸိူဝ်းၼႆႉ လႆႈပဵၼ်ယူႇ လႆႈဢသၢၵ်ႈလိပ်းယူႇ ၸွမ်းၼင်ႇဢလူဝ်ႇၸဝ်ႈႁဝ်းယဝ်ႉၼၼ်ႉၸိုင် ၸဝ်ႈႁဝ်းထုၵ်ႇၸမ်ၸႃးမုၼ်သရေႇ ဢိၵ်ႇတင်းတၢၼ်းၶူဝ်းၸဝ်ႈတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 5။ မိူဝ်ႈၼၼ်ႉ ၵဝ်လႆႈႁၼ် ၵႃႈၼႂ်းမိုဝ်းၶွၼ်ၶႂႃၸဝ်ႈ ဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈၼၼ်ႉ မီးၵဵၼ်လိၵ်ႈ ဢၼ်ဢဝ်တူဝ်လိၵ်ႈတႅမ်ႈသႂ်ႇဝႆႉ ၸဵမ်ၽၢႆႇတၢင်းၼႂ်း ၽၢႆႇတၢင်းၼွၵ်ႈသေလႄႈ ဢဝ်တၼ်းသိၵ်ႈတွၵ်ႇဝႆႉ ၸဵတ်းၵမ်းၼၼ်ႉဢေႃႈ။ သမ်ႉလႆႈႁၼ်တမၢၼ်ႇၵၢင်ႁၢဝ် ဢၼ်ႁႅင်းယႂ်ႇၼႃႇပႃးၼိုင်ႈ ပဝ်ႇသေႃႇတင်းသဵင်ဢၼ်ယႂ်ႇၼႃႇလႄႈဝႃႈ ၽူႈလႂ်ၵိူင်ႇထုၵ်ႇၵွၵ်းပႅၵ်ႇ တၼ်းသိၵ်ႈမၼ်းၸိူဝ်းၼၼ်ႉ ႁႂ်ႈလႆႈၽုၺ်ႇၵဵၼ်လိၵ်ႈၼၼ်ႉ ဝႃႈၼင်ႇၼႆဢေႃႈ။ ၵႃႈၼိူဝ်ၵၢင်ႁၢဝ်လႄႈသင်၊ ၵႃႈၼိူဝ်လိၼ်မိူင်းၼႆႉလႄႈသင်၊ ၵႃႈတႂ်ႈလိၼ်မိူင်းလႄႈသင် ဢမ်ႇမီးၽူႈလႂ်တၢတ်ႈၼိုင်ႇ တႃႇတေၽုၺ်ႇၵဵၼ်လိၵ်ႈၼၼ်ႉသေလႄႈ လူတူၺ်းၵႃႈၼႂ်းမၼ်းလႆႈ။ ပိူဝ်ႈဢၼ်ၵဝ်ႁူႉဝႃႈ ဢမ်ႇမီးၵေႃႉဢၼ်ထုၵ်ႇၽုၺ်ႇၵဵၼ်လိၵ်ႈၼၼ်ႉသေလႄႈ လူတူၺ်းၵႃႈၼႂ်းမၼ်းလႆႈ သေၵေႃႉသေၵူၼ်းၼၼ်ႉၸိုင် ၵဝ်ႁွင်ႉႁႆႈႁႅင်းၼႃႇလူင်လၢင်ဢေႃႈ။ မိူဝ်ႈၼၼ်ႉ ၵႃႈၼႂ်းၵူၼ်းဢၼ်ဢသၢၵ်ႈယႂ်ႇၸိူဝ်းၼၼ်ႉၵေႃႉၼိုင်ႈ လၢတ်ႈတီႈၵဝ်လႄႈဝႃႈ ယႃႇပေႁွင်ႉႁႆႈယဝ်ႉ။ တူၺ်းလူး၊ သၢင်ႇသီႈဢၼ်ပဵၼ်ၼႂ်းၸိူဝ်ႉၶိူဝ်းယုတႃႉ ဢၼ်ဝႃႈၸိူဝ်ႉၶိူဝ်းၶုၼ်တႃႇဝိတ်ႈၼၼ်ႉ ပေႉၼႅင်ႇႁႂ်ႈလႆႈယႃႉပႅတ်ႈ တၼ်းသိၵ်ႈၸဵတ်းၵမ်းၼၼ်ႉသေလႄႈ ၽုၺ်ႇၵဵၼ်လိၵ်ႈၼၼ်ႉလႆႈယဝ်ႉ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၵဝ်လႆႈႁၼ်သူဝ်းဢွၼ်ႇၸဝ်ႈတူဝ်ၼိုင်ႈ ၸုၵ်းယူႇၵႃႈၼႂ်းၶိုင်ႈၵၢင်ပလၢင်ႇၸဝ်ႈၼၼ်ႉလႄႈ တူဝ်သတ်ႉတဝႃႇသီႇတူဝ် တင်းၵူၼ်းဢၼ်ဢသၢၵ်ႈယႂ်ႇၸိူဝ်းၼၼ်ႉ လွမ်ႉႁွပ်ႈမၼ်းဝႆႉဢေႃႈ။ သူဝ်းဢွၼ်ႇၸဝ်ႈၼၼ်ႉ ပေႃႇမႃးၸိူဝ်ႉၼင်ႇႁၢင်ႈလႆႈၶၢမ်ႇတၢင်းဢၼ်ဢဝ်တၢႆယဝ်ႉသေလႄႈ မီးၶဝ်ၸဵတ်းလႅမ်ႈ ဢိၵ်ႇတင်းမၢၵ်ႇတႃၸဵတ်းႁူၺ်ႇ ဢၼ်ဝႃႈ ဝိၺိၺ်ႇၽြႃးပဵၼ်ၸဝ်ႈၸဵတ်းပႃး ဢၼ်လႆႈၶၢမ်ႇတၢင်းဢၼ်ပွႆႇၸႂ်ႉမႃး ၵႃႈတီႈလိၼ်မိူင်း ၵူႈတီႈၵူႈလႅၼ်ၼၼ်ႉဢေႃႈ။ သူဝ်းဢွၼ်ႇၸဝ်ႈၼၼ်ႉၵႂႃႇလႄႈ ဢဝ်ၵဵၼ်လိၵ်ႈဢၼ်မီးၵႃႈၼႂ်းမိုဝ်းၶွၼ်ၶႂႃၸဝ်ႈ ဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈၼၼ်ႉဢေႃႈ။ မိူဝ်ႈဢၼ်သူဝ်းဢွၼ်ႇၸဝ်ႈ ဢဝ်ၵဵၼ်လိၵ်ႈၼၼ်ႉၸိုင် တူဝ်သတ်ႉတဝႃႇသီႇတူဝ် ဢိၵ်ႇတင်းၵူၼ်းဢၼ်ဢသၢၵ်ႈယႂ်ႇ 24 ၵေႃႉၸိူဝ်းၼၼ်ႉ ၶုပ်ႉမုပ်ႇၵႃႈတီႈၽၢႆႇၼႃႈသူဝ်းဢွၼ်ႇၸဝ်ႈၼၼ်ႉဢေႃႈ။ ၵႃႈၼႂ်းမိုဝ်းၶဝ်ၵေႃႉလႂ်ၵေႃႉၼၼ်ႉ မီးတိင်ႇဢိၵ်ႇတင်းၵွၵ်းၶမ်း ဢၼ်တဵမ်ဝႆႉတင်းၼမ်ႇသႃႇ ဢၼ်ဝႃႈ ပထၼႃႇတင်းသူးတွင်း ၵူၼ်းၽြႃးပဵၼ်ၸဝ်ႈတင်းလၢႆၼၼ်ႉဢေႃႈ။ ၶဝ်ဢွၼ်ၵၼ်ႁဵတ်းၵႂၢမ်းမႂ်ႇယူႇလႄႈဝႃႈ ၸဝ်ႈႁဝ်း ထုၵ်ႇၶၢမ်ႇဢဝ်ၵဵၼ်လိၵ်ႈၼၼ်ႉ ႁႂ်ႈလႆႈၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈၸိူဝ်းၼၼ်ႉဢေႃႈ။ လွင်ႈမၼ်းၸမ်ႉ ၸဝ်ႈႁဝ်းၶၢမ်ႇတၢင်းတၢႆသေယဝ်ႉ ဢဝ်တင်းလိူတ်ႈၸဝ်ႈႁဝ်းၼၼ်ႉ ထုတ်ႇဢဝ်ၵူၼ်းတင်းလၢႆ ၵႃႈၼႂ်းၵူၼ်းၵူႈမိူင်းမိူင်း ၵူၼ်းၵူႈၶိူဝ်းၶိူဝ်း ဢၼ်လၢတ်ႈၵႂၢမ်းၽႃႇသႃႇ ၵူႈမဵဝ်းမဵဝ်းၸိူဝ်းၼၼ်ႉ ပုၼ်ႈၽြႃးပဵၼ်ၸဝ်ႈယဝ်ႉဢေႃႈ။ ၸဝ်ႈႁဝ်းႁဵတ်းႁႂ်ႈၶဝ်ပဵၼ် ယိၵ်ႈပရေႃးႁိတ်ႈ ဢၼ်တၵ်းဢုပ်ႉပိူင်ႇ ႁူမ်ႈလူၺ်ႈၵၼ်တင်းမၼ်းၸဝ်ႈ ႁႂ်ႈၶဝ်လႆႈႁဵတ်းဝတ်ႉၽြႃးပဵၼ်ၸဝ်ႈႁဝ်းၶႃႈ ဢိၵ်ႇတင်းႁႂ်ႈၶဝ်လႆႈဢုပ်ႉပိူင်ႇ ၵႃႈၼိူဝ်လိၼ်မိူင်းတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ ၵဝ်သမ်ႉတူၺ်းလႄႈ လႆႈငိၼ်းသဵင်တမၢၼ်ႇၵၢင်ႁၢဝ် ဢၼ်မီးပဵၼ်သႅၼ်ပဵၼ်လၢၼ်ႉဢမ်ႇၵႃး ႁၢၼ်ပေႃးဢမ်ႇၼပ်ႉဢၢၼ်ႇလႆႈၼၼ်ႉဢေႃႈ။ ၶဝ်ၸိူဝ်းၼၼ်ႉ ၸုၵ်းလွပ်ႈႁွပ်ႈ ၸႃႉၸဵမ်ပလၢင်ႇၸဝ်ႈလႄႈ တူဝ်သတ်ႉတဝႃႇသီႇတူဝ် ဢိၵ်ႇတင်းၵူၼ်းဢၼ်ဢသၢၵ်ႈယႂ်ႇၸိူဝ်းၼၼ်ႉဢေႃႈ။ ၶဝ်ႁဵတ်းၵႂၢမ်းလူၺ်ႈသဵင်ဢၼ်ယႂ်ႇၼႃႇလႄႈဝႃႈ၊ ၵူဝ်းဢွၼ်ႇၸဝ်ႈဢၼ်ၶၢမ်ႇတၢင်းတၢႆမႃးယဝ်ႉၼႆႉ ႁႂ်ႈၶၢမ်ႇဢဝ်တၼ်းၵူဝ်း ၸေးၸိမ်ႇ ပိင်ႇၺႃႇ ဢဵၼ်ႁႅင်း ၽုၵ်ႇသရေႇမုၼ်ၵုင်း ဢိၵ်ႇတင်းတၢင်းဢၼ်ယွင်ႈယေႃးတီႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၵဝ်သမ်ႉလႆႈငိၼ်းသဵင်ဝေႇၼေႇယသတ်ႉတဝႃႇ ဢၼ်မီးၵႃႈၼိူဝ်ၵၢင်ႁၢဝ် ၵႃႈၼိူဝ်လိၼ်မိူင်း ၵႃႈတႂ်ႈလိၼ်မိူင်း ဢိၵ်ႇတင်းၵႃႈၼႂ်းပၢင်ႇလၢႆႇ မဵဝ်းဢၼ်ဢသၢၵ်ႈလိပ်းယူႇၵႃႈၼႂ်းသၸ်ႉၸႃႇဝလႃႇ ၵႃႈမီးတင်းသဵင်ႈတင်းလူင် ဢွၼ်ၵၼ်ႁဵတ်းၵႂၢမ်းယူႇလႄႈဝႃႈ၊ ဢၢႆႈၸဝ်ႈဢၼ်ၼင်ႈၵႃႈၼိူဝ်ပလၢင်ႇၸဝ်ႈ ဢိၵ်ႇတင်းၵူဝ်းဢွၼ်ႇၸဝ်ႈၼႆႉ မီးမင်ႇၵလႃႇ ၽုၵ်ႇသရေႇ မုၼ်ၵုင်း ဢၼုၽေႃႇ ဢိၵ်ႇတင်းဢႃႇၼႃႇတၼ်းၵူဝ်း ၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢင်တၢင်သေၵမ်းလူၺ်ႈတီႈၶႃႈ။ ဝႃႈၼင်ႇၼႆဢေႃႈ။ တူဝ်သတ်ႉတဝႃႇသီႇတူဝ်ၼၼ်ႉ ၶိုၼ်းလဝ်ႈလၢတ်ႈလႄႈဝႃႈ၊ ဢႃႇမဵၼ်ႇ။ ဝႃႈၼင်ႇၼႆဢေႃႈ။ ၵူၼ်းဢၼ်ဢသၢၵ်ႈယႂ်ႇၸိူဝ်းၼၼ်ႉၵေႃႈ ၶုပ်ႉမုပ်ႇလႄႈ ဝႆႈသႃၵူဝ်းၵွႆႇဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 6။ မိူဝ်ႈၼၼ်ႉ ၵဝ်လႆႈႁၼ်သူဝ်းဢွၼ်ႇၸဝ်ႈၼၼ်ႉ ၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈၵမ်းထီႉၼိုင်ႈ ၼႂ်းတၼ်းသိၵ်ႈၸဵတ်းၵမ်းၼၼ်ႉသေလႄႈ ၵဝ်လႆႈငိၼ်းၼႂ်းတူဝ်သတ်ႉတဝႃႇ တူဝ်ၼိုင်ႈ ၼႂ်းသီႇတူဝ်ၼၼ်ႉ လူၺ်ႈတင်းသဵင်ဢၼ်မိူၼ်သဵင်ၽႃႉလင်ၼၼ်ႉ လၢတ်ႈလႄႈဝႃႈ၊ မႃးတႃႉ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၵဝ်တူၺ်းလႄႈ ႁၼ်မႃႉၽိူၵ်ႇတူဝ်ၼိုင်ႈဢေႃႈ။ ၵေႃႉဢၼ်ၶီႇမႃႉၼၼ်ႉ ယိပ်းၵမ်ၵၢင်ႇၵူင်လႄႈ မၼ်းၼၼ်ႉ လႆႈႁပ်ႉဢဝ်သရႃႇၽူႇဢၼ်ၼိုင်ႈဢေႃႈ။ မၼ်းၼၼ်ႉ မိူၼ်ၸိူဝ်ႉၼင်ႇၵေႃႉဢၼ်ပေႉၼႅင်ႇလႄႈ ၶီႇမႃႉဢွၵ်ႇၵႂႃႇ ႁႂ်ႈလႆႈပေႉၼႅင်ႇဢေႃႈ။ မိူဝ်ႈဢၼ်သူဝ်းဢွၼ်ႇၸဝ်ႈၼၼ်ႉ ၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈၵမ်းထီႉသွင်ၼၼ်ႉ ၵဝ်လႆႈငိၼ်းသတ်ႉတဝႃႇတူဝ်ထီႉသွင်ၼၼ်ႉ လၢတ်ႈဝႃႈ၊ မႃးတႃႉ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ မႃႉလႅင်တူဝ်ၼိုင်ႈဢွၵ်ႇမႃးလႄႈ ၵေႃႉဢၼ်ၶီႇမႃႉၼၼ်ႉ မီးဢႃႇၼႃႇ ပုၼ်ႈတၵ်းႁဵတ်းႁႂ်ႈလိၼ်မိူင်း ပဵၼ်သိုၵ်းပဵၼ်သိူဝ်သေယဝ်ႉ ႁႂ်ႈၵေႃႉၼိုင်ႈလႄႈၵေႃႉၼိုင်ႈ ဢဝ်ၵၼ်တၢႆၼၼ်ႉဢေႃႈ။ မၼ်းၼၼ်ႉ လႆႈႁပ်ႉဢဝ်လၢပ်ႇလူင်မၢၵ်ႇၼိုင်ႈဢေႃႈ။ မိူဝ်ႈဢၼ်သူဝ်းဢွၼ်ႇၸဝ်ႈၼၼ်ႉ ၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈၵမ်းထီႉသၢမ်ၼၼ်ႉ ၵဝ်လႆႈငိၼ်းသဵင်သတ်ႉတဝႃႇတူဝ်သၢမ်ၼၼ်ႉ လၢတ်ႈဝႃႈ၊ မႃးတႃႉ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၵဝ်တူၺ်းလႄႈ ႁၼ်မႃႉၵႃႈတူဝ်ၼိုင်ႈဢေႃႈ။ ၵေႃႉဢၼ်ၶီႇမႃႉၼၼ်ႉ ယိပ်းၵမ်ယႃႇၸူႇဢၼ်ၼိုင်ႈ ၼႂ်းမိုဝ်းမၼ်းဝႆႉဢေႃႈ။ ၵဝ်လႆႈငိၼ်းသဵင်ဢၼ်လၢတ်ႈဢွၵ်ႇမႃး ၵႃႈၼႂ်းၵႄႈဝူင်ႈၵၢင် တူဝ်သတ်ႉတဝႃႇ တင်းသီႇတူဝ်ၼၼ်ႉလႄႈဝႃႈ၊ သၢၼ်ၶဝ်ႈၸိုင်ႈၵွၵ်းၼိုင်ႈ၊ တၢၼ်ႇၵႃႈႁႅင်းဝၼ်းၼိုင်ႈ၊ ဢိၵ်ႇတင်းသၢၼ်မူႉယေႃးသၢမ်ၵွၵ်း၊ တၢၼ်ႇၵႃႈႁႅင်းဝၼ်းၼိုင်ႈ ၼင်ႇၵဝ်ႇဢေႃႈ။ ၵူၺ်းၵႃႈ ယႃႇပေႁႂ်ႈၼမ်ႉမၼ်း တင်းၼမ်ႉမၢၵ်ႇသပိတ်ႈလႆလူႉ။ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်သူဝ်းဢွၼ်ႇၸဝ်ႈၼၼ်ႉ ၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈၵမ်းတီႈသီႇၼၼ်ႉ ၵဝ်လႆႈငိၼ်းတူဝ်သတ်ႉတဝႃႇ တူဝ်တီႈသီႇၼၼ်ႉ လၢတ်ႈဝႃႈ၊ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၵဝ်တူၺ်းလႄႈ ႁၼ်မႃႉသၢဝ်တူဝ်ၼိုင်ႈဢေႃႈ။ ၵေႃႉဢၼ်ၶီႇမႃႉၼၼ်ႉ မီးၸိုဝ်ႈဢၼ်ႁွင်ႉႁဵၵ်ႈဝႃႈ ၶုၼ်တၢင်းတၢႆဢေႃႈ။ မိူင်းမရၼ ၸွမ်းပႃႈလင်မၼ်းယူႇဢေႃႈ။ မၼ်းၼၼ်ႉ လႆႈဢုပ်ႉပိူင်ႇမိူင်းလေႃးၵီႇ သီႇပုၼ်ႈပုၼ်ႈၼိုင်ႈလႄႈ မီးဢႃႇၼႃႇဢၼ်ဢဝ်တၢႆ လူၺ်ႈၽေးသိုၵ်းၽေးသိူဝ်၊ ၽေးဢၼ်ဢိုပ်းယၢၵ်ႈ၊ ၽေးတၢင်းၶႆႈတၢင်းပဵၼ်၊ ဢိၵ်ႇတင်းၽေးတူဝ်ထိူၼ်ႇဢေႃႈ။ မိူဝ်ႈဢၼ်သူဝ်းဢွၼ်ႇၸဝ်ႈၼၼ်ႉ ၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈၵမ်းတီႈႁႃႈၸိုင် ၵႃႈတႂ်ႈၶဵင်ႇတၢင်းလူႇၼၼ်ႉ ၵဝ်လႆႈႁၼ်ဝိၺိၺ်ႇၶဝ်ၸိူဝ်းဢၼ်လႆႈၶၢမ်ႇဢဝ်တၢႆ ၵွပ်ႈပိူဝ်ႈၶဝ်ႁေႃးလၢတ်ႈၼုၵ်ႈၵပၢတ်ႈၽြႃးပဵၼ်ၸဝ်ႈ ဢိၵ်ႇတင်းၵွပ်ႈပိူဝ်ႈၶဝ်မီးသဵတ်ႈၸႃႇ ၼႂ်းတၢင်းဢၼ်ၶၢမ်ႇသၢၵ်ႈသေႇၼၼ်ႉဢေႃႈ။ ၶဝ်ပၢဝ်ႇသဵင်တင်းသဵင်ဢၼ်ယႂ်ႇၼႃႇလႄႈဝႃႈ၊ ၸဝ်ႈ ဢၼၼ်ႇတတၼ်းၶူဝ်း ဢၼ်မူတ်းၸၢင်ႇၸိုဝ်ႈၸႂ်ႈၼၼ်ႉတီႈၶႃႈဢူၺ်း။ ၸဝ်ႈႁဝ်းယင်းဢမ်ႇၸီႇယၢင်ႇဢပျတ်ႈၵူၼ်းလေႃးၵီႇတင်းလၢႆၼႆႉ၊ သမ်ႉယင်းဢမ်ႇပၼ်တၢမ်ႇတီႈၶဝ်ၸိူဝ်းဢၼ်ဢဝ်ႁဝ်းၶႃႈတၢႆၼႆႉလႄႈ တႄႇယူႇႁိုင်ထႅင်ႈၵႃႈႁိုဝ်လူးၵွၼ်ႇၶႃႈ။ ဝႃႈၼင်ႇၼႆဢေႃႈ။ ၶဝ်ၼၼ်ႉ ၵေႃႉလႂ်ၵေႃႉၼၼ်ႉ လႆႈႁပ်ႉဢဝ်ၶူဝ်းၼုင်ႈဢၼ်ၽိူၵ်ႇၶၢဝ် ႁင်းၽႂ်ႁင်းမၼ်းသေလႄႈ မၼ်းၸဝ်ႈမီးဢမိင်ႉတီႈၶဝ်လႄႈ လၢတ်ႈဝႃႈ၊ ၸူဝ်ႈဢၼ်ပီႈၼွင်ႉ ဢိၵ်ႇတင်း ၵေႃႉသေသူ ၸိူဝ်းဢၼ်ႁဵတ်းသၢင်ႈလူၺ်ႈၵၼ်တင်းသူ ဢၼ်တၵ်းလႆႈၶၢမ်ႇဢဝ်တၢႆ မိူၼ်ၸိူဝ်ႉၼင်ႇသူၼၼ်ႉ တၢင်းဢၼ်ၼပ်ႉဢၢၼ်ႇ ယင်းဢမ်ႇပႆႇတဵမ်ၸိုင် သူတၵ်းလႆႈလိုဝ်ႈယူႇ ၼိမ်ၼိမ် ၵမ်းဢွၼ်ႇၼိုင်ႈလူးၵွၼ်ႇဢေႃႈ ဝႃႈၼင်ႇၼႆဢေႃႈ။ မိူဝ်ႈဢၼ်သူဝ်းဢွၼ်ႇၸဝ်ႈၼၼ်ႉ ၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈ ၵမ်းတီႈႁူၵ်းၼၼ်ႉၸိုင် ၵဝ်တူၺ်းလႄႈ ႁၼ်တၢင်းဢၼ်ပဵၼ်ဢိင်ႇသၢၼ်ႇ ႁႅင်းၼႃႇလူင်လၢင်ဢေႃႈ။ ၵၢင်ဝၼ်းလပ်းသိင်ႇၵႂႃႇ မိူၼ်ၸိူဝ်ႉၼင်ႇ ၽႃႈၶူၼ်ၸၢမ်းဢၼ်လမ်လႄႈ လိူၼ်ၵေႃႈ လႅင်ၸၢင်းႁၢင်းၵႂႃႇ မိူၼ်ၸိူဝ်ႉၼင်ႇလိူတ်ႈဢေႃႈ။ လၢဝ်ၵၢင်ႁၢဝ်တင်းလၢႆၵေႃႈ တူၵ်းမႃးၵႃႈၼိူဝ်လိၼ်မိူင်း မိူၼ်ၸိူဝ်ႉၼင်ႇမၢၵ်ႇလိူဝ်ႇ ဢၼ်ဢမ်ႇပႆႇသုၵ်း ဢၼ်လုၵ်ႉၵႃႈၼိူဝ်တူၼ်ႈမၼ်း ႁူင်ႈတူၵ်းမႃး မိူဝ်ႈဢၼ်လူမ်းလူင်ပတ်ႉထူဝ်းၶွၼ်းၶဝ်ႇတူၼ်ႈမၼ်းၼၼ်ႉဢေႃႈ။ တွင်ႉၽႃႉၵေႃႈ လပ်ႉႁၢႆလၢႆၵႂႃႇ မိူၼ်ၸိူဝ်ႉၼင်ႇၵဵၼ်လိၵ်ႈ ဢၼ်ႁၢမ်းၵဵၼ်ၵႂႃႇၼၼ်ႉလႄႈ လွႆၵူႈလုၵ်ႈ ဢိၵ်ႇတင်းၵုၼ်ၵူႈလုၵ်ႈၵေႃႈ ၶၢႆႉတီႈယူႇၶဝ်ၵႂႃႇဢေႃႈ။ မိူဝ်ႈၼၼ်ႉ ၸႃႉၸဵမ်ၶုၼ်ႁေႃၶမ်းလေႃးၵီႇတင်းလၢႆ မူးမၢတ်ႈၽွင်းမိူင်း ၶုၼ်သိုၵ်းတင်းလၢႆ ဢိၵ်ႇတင်း ၵူၼ်းမၢၵ်ႈၵူၼ်းမီး ၵူၼ်းဢၼ်မီးမုၼ်မီးၽုင်း ဢိၵ်ႇတင်း ၵူၼ်းတၢင်ႇၵေႃႉတၢင်ႇၵူၼ်း ၵႃႈမီးတင်းသဵင်ႈတင်းလူင် ၵူၼ်းဢၼ်ပဵၼ်ၶႃႈလႄႈ ၵူၼ်းဢၼ်လွတ်ႈတင်းလၢႆ ဢွၼ်ၵၼ်ပႆတဵတ်ႇယူႇ ၵႃႈၼႂ်းထမ်ႈၼႂ်းငိူၵ်ႈ ၵႃႈၼိူဝ်လွႆတင်းလၢႆဢေႃႈ။ ၶဝ်လၢတ်ႈတေႃႇလွႆႁိၼ်လွႆၽႃလႄႈဝႃႈ၊ တူၵ်းသႂ်ႇၵႃႈၼိူဝ်ႁဝ်းလႄႈ ႁႄႉလပ်ႉႁဝ်းဝႆႉသေ ၵႃႈတီႈမၢၵ်ႇတႃၸဝ်ႈဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈ၊ ဢိၵ်ႇတင်း ႁႄႉလပ်ႉသေတၢင်းၸႂ်မႆႈၶႂ်ႈၸႃႉ သူဝ်းဢွၼ်ႇၸဝ်ႈၼၼ်ႉသေၵမ်း။ ဝၼ်းယႂ်ႇဝၼ်းလူင် ဢၼ်မၼ်းၸဝ်ႈၸႂ်မႆႈၶႂ်ႈၸႃႉၼၼ်ႉ ႁွတ်ႈထိုင်မႃးတီႈၶႃႈယဝ်ႉ။ ၽူႈလႂ်တၵ်းၸုၵ်းၶၢမ်ႇလႆႈ ဝႃႈၼင်ႇၼႆဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 7။ ဝၢႆးၼၼ်ႉ ၵဝ်ႁၼ်တမၢၼ်ႇၵၢင်ႁၢဝ်သီႇပႃး ၸုၵ်းယူႇၵႃႈတီႈသီႇၸဵင်ႇလိၼ်မိူင်းလႄႈ ယိပ်းၵမ်ဢဝ်လူမ်းသီႇၽၢႆႇသီႇၼႃႈဝႆႉ ဢမ်ႇႁႂ်ႈလူမ်းလႆႈထူဝ်းပတ်ႉ ၵႃႈၼိူဝ်လိၼ်မိူင်း ၵႃႈၼိူဝ်ပၢင်ႇလၢႆႇ ဢိၵ်ႇတင်းၵႃႈတီႈတူၼ်ႈမႆႉလႂ်ဢေႃႈ။ ၵဝ်သမ်ႉႁၼ်တမၢၼ်ႇၵၢင်ႁၢဝ်တၢင်ႇပႃး လုၵ်ႉၵႃႈတီႈၸဵင်ႇဝၼ်းဢွၵ်ႇၼၼ်ႉ ပေႃႇဢွၵ်ႇမႃးလႄႈ ပႃးဢဝ်တၼ်းသိၵ်ႈၽြႃးပဵၼ်ၸဝ်ႈ ၸဝ်ႈဢၼ်ဢသၢၵ်ႈလိပ်းယူႇၼၼ်ႉမႃးဢေႃႈ။ မၼ်းၼၼ်ႉ ႁွင်ႉပၢဝ်ႇလူၺ်ႈသဵင်ဢၼ်ယႂ်ႇၼႃႇလႄႈ လၢတ်ႈတီႈတမၢၼ်ႇၵၢင်ႁၢဝ်သီႇပႃး ဢၼ်ၽြႃးပဵၼ်ၸဝ်ႈပၼ်ဢၶႂၢင်ႉၶဝ် ႁႂ်ႈလႆႈပၼ်ၽေးလူႉလႅဝ် တီႈလိၼ်မိူင်း ဢိၵ်ႇတင်းတီႈပၢင်ႇလၢႆႇၼၼ်ႉလႄႈဝႃႈ၊ ၸူဝ်ႈဢၼ်ႁဝ်းယင်းဢမ်ႇပႆႇဢဝ်တၼ်းသိၵ်ႈ တွၵ်ႇၵႃႈတီႈၼႃႈၽၢၵ်ႇ ၶႃႈၽြႃးပဵၼ်ၸဝ်ႈႁဝ်းတင်းလၢႆၼၼ်ႉၸိုင်၊ ယႃႇပေပၼ်ၽေးလူႉလႅဝ် ၵႃႈတီႈလိၼ်မိူင်း ၵႃႈတီႈပၢင်ႇလၢႆႇ ဢိၵ်ႇတင်း ၵႃႈတီႈတူၼ်ႈမႆႉတင်းလၢႆသေၵမ်း ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵဝ်လႆႈႁူႉတၢင်းဢၼ်ၼပ်ႉဢၼ်ဢၢၼ်ႇ ၵူၼ်းၸိူဝ်းဢၼ်တၼ်းသိၵ်ႈၽြႃးပဵၼ်ၸဝ်ႈ လႆႈတွၵ်ႇဝႆႉၵႃႈတီႈၼႃႈၽၢၵ်ႇၶဝ်ၼၼ်ႉ မီး 144,000 ၵေႃႉယဝ်ႉၼၼ်ႉဢေႃႈ။ ၶဝ်ၼၼ်ႉ ပဵၼ်ၸိူဝ်ႉၶိူဝ်းၵူၼ်းမဵဝ်းဢိသရေး 12 မဵဝ်း။ ဢၼ်ပဵၼ်ၸိူဝ်ႉၶိူဝ်းယုတႃႉ၊ ရုပိၼ်ႇ၊ ၵတ်ႉ၊ ဢႃႇသျႃႇ၊ ၼပ်ႉထလိ၊ မၼႃႇသေႇ၊ သိမုၼ်ႇ၊ လေႇဝိ၊ ဢိသၶႃႇ၊ ၸေႇပုလုၼ်ႇ၊ ယူဝ်းသႅပ်ႉ၊ ပဵၼ်ႇယႃႇမိၼ်ႇ ၸိူဝ်းၼၼ်ႉ ၼႂ်းယေႈၸိူဝ်ႉၶိူဝ်းၶဝ်ပႃး 12,000 ၵေႃႉ ႁင်းၽႂ်ႁင်းမၼ်းဢေႃႈ။ ဝၢႆးသေၼၼ်ႉ ၵဝ်တူၺ်းလႄႈ ႁၼ်မုၵ်ႉၵူၼ်းၸိူဝ်းၵူၼ်း ဢၼ်ၼမ်ၼႃႇ ထၢၼ်ႈပေႃးၽူႈလႂ်ၵေႃႈ ဢမ်ႇၼပ်ႉဢၢၼ်ႇလႆႈၼၼ်ႉဢေႃႈ။ ၶဝ်ၼၼ်ႉ ဢွၵ်ႇသေၵႃႈတီႈမဵဝ်းၸိူဝ်ႉၶိူဝ်းၵူၼ်း ၵူႈၶိူဝ်းၶိူဝ်း ၵူၼ်းၵူႈမိူင်းမိူင်း လူၺ်ႈတၢင်းဢၼ်လၢတ်ႈၵႂၢမ်းၽႃႇသႃႇၵူႈမဵဝ်းမဵဝ်းၼၼ်ႉ ၼုင်ႈမႆၶူဝ်းၽိူၵ်ႇၶူဝ်းၶၢဝ်ယူႇ ယိပ်းၵမ်ၵိင်ႇတူၼ်ႈမၢၵ်ႇသုၼ်ႇပလုၼ်ႇလႄႈ မႃးၸုၵ်းၵႃႈတီႈၽၢႆႇၼႃႈပလၢင်ႇၸဝ်ႈ ဢိၵ်ႇတင်းၽၢႆႇၼႃႈသူဝ်းဢွၼ်ႇၸဝ်ႈယူႇဢေႃႈ။ ၶဝ်ႁွင်ႉပၢဝ်ႇလူၺ်ႈတၢင်းသဵင်ဢၼ်ယႂ်ႇၼႃႇလႄႈဝႃႈ၊ တၢင်းဢၼ်ၵႄႇၶျွတ်ႈၼၼ်ႉ ပဵၼ်မႃးသေၵႃႈတီႈၽြႃးပဵၼ်ၸဝ်ႈႁဝ်း ဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈ ဢိၵ်ႇတင်းပဵၼ်မႃးသေၵႃႈတီႈသူဝ်းဢွၼ်ႇၸဝ်ႈတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ တမၢၼ်ႇၵၢင်ႁၢဝ်တင်းသဵင်ႈတင်းလူင် ၸုၵ်းလွမ်ႉႁွပ်ႈပလၢင်ႇၸဝ်ႈ၊ လွမ်ႉႁွပ်ႈၵူၼ်းဢၼ်ဢသၢၵ်ႈယႂ်ႇတင်းလၢႆ ဢိၵ်ႇတင်းလွမ်ႉႁွပ်ႈတူဝ်သတ်ႉတဝႃႇသီႇတူဝ်ၼၼ်ႉသေယဝ်ႉ ၶဝ်ဢွၼ်ၵၼ်ၶုပ်ႉငုပ်ႇၵႃႈတီႈၽၢႆႇၼႃႈပလၢင်ႇၸဝ်ႈလႄႈ ဝႆႈသႃၵူဝ်းၵႂၢႆႇၽြႃးပဵၼ်ၸဝ်ႈယူႇလႄႈ လဝ်ႈလၢတ်ႈဝႃႈ၊ ဢႃႇမိၼ်ႇ။ ႁႂ်ႈတၢင်းလီမၢင်ႇၵလႃႇလႄႈမုၼ်ၽုင်း ဢိၵ်ႇတင်းပိင်ႇၺႃႇလႄႈ တၢင်းဢၼ်ယွင်ႈယေႃးတၢင်ႇၵျေးၸူး ဢိၵ်ႇတင်းၵုင်ႇသရေႇလႄႈဢႃႇၼႃႇ တၼ်းၶူဝ်း မီးၵႃႈတီႈၽြႃးပဵၼ်ၸဝ်ႈႁဝ်း ၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်သေၵမ်းလူၺ်ႈ။ ဢႃႇမိၼ်ႇ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၼႂ်းၵူၼ်းဢၼ်ဢသၢၵ်ႈယႂ်ႇၸိူဝ်းၼၼ်ႉ ၵေႃႉၼိုင်ႈထၢမ်ၵဝ်လႄႈဝႃႈ၊ ၶဝ်ၸိူဝ်းဢၼ်ၼုင်ႈၶူဝ်းၽိူၵ်ႇၶူဝ်းၶၢဝ်ၸိူဝ်းၼႆႉ ပဵၼ်ၽူႈလႂ်၊ ၶဝ်လုၵ်ႉၵႃႈတီႈလႂ်မႃး။ ဝႃႈၼင်ႇၼႆလႄႈ ၵဝ်ၵေႃႈၶိုၼ်းလဝ်ႈလၢတ်ႈလႄႈဝႃႈ၊ ၸဝ်ႈဢိူၺ်း၊ ၵဝ်ၶႃႈဢမ်ႇႁူႉၶႃႈ။ ၸဝ်ႈႁဝ်းႁူႉယူႇတီႈၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ မၼ်းၵေႃႈလၢတ်ႈတီႈၵဝ်လႄႈဝႃႈ၊ ၶဝ်ၸိူဝ်းၼႆႉ ပဵၼ်ၶဝ်ၸိူဝ်းဢၼ်လွတ်ႈသေၽေးတုၵ်ႉၶ တၢင်းၽၢၼ်ဢၼ်ယႂ်ႇဢၼ်လူင်မႃးသေယဝ်ႉ၊ ဢဝ်ၶူဝ်းၼုင်ႈၶဝ် သၵ်ႉသၢႆႇၵႃႈၼႂ်းလိူတ်ႈသူဝ်းဢွၼ်ႇၸဝ်ႈယဝ်ႉလႄႈ လႆႈၽိူၵ်ႇလီၶၢဝ်လီဢေႃႈ။ ပိူဝ်ႈၼႆလႄႈ ၶဝ်လႆႈၸုၵ်းယူႇၵႃႈတီႈၽၢႆႇၼႃႈပလၢင်ႇၽြႃးပဵၼ်ၸဝ်ႈလႄႈ လႆႈႁဵတ်းဝတ်ႉတီႈၽြႃးယူႇ ဝၼ်းဝၼ်းၶိုၼ်းၶိုၼ်း ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈယဝ်ႉ။ ၸဝ်ႈဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈၼၼ်ႉၵေႃႈ တၵ်းၵႅတ်ႇၶႄႁႄႉၵင်ႈပၼ်ၶဝ် ၵွပ်ႈပိူဝ်ႈမၼ်းၸဝ်ႈယူႇလူၺ်ႈၵၼ်တင်းၶဝ်ဢေႃႈ။ ၵမ်းလိုၼ်းၶဝ်တၵ်းဢမ်ႇလႆႈတွင်ႉမႆႈလႄႈ ယၢၵ်ႇၼမ်ႉထႅင်ႈယဝ်ႉ။ သၢႆလႅတ်ႇသေဢမ်ႇဝႃႈ တၢင်းဢၼ်မႆႈဢၼ်ႁွၼ်ႉၵႃႈသင်သေဢမ်ႇဝႃႈ တေဢမ်ႇလႆႈတိူဝ်ႉထုၵ်ႇယႃႉၵဝ်းၶဝ်ထႅင်ႈယဝ်ႉ။ လွင်ႈမၼ်းၸမ်ႉ သူဝ်းဢွၼ်ႇၸဝ်ႈ ဢၼ်မီးယူႇၵႃႈတီႈၶိုင်ႈၵၢင်ပလၢင်ႇၸဝ်ႈၼၼ်ႉ တၵ်းလဵင်ႉတၵ်းထိင်းၶဝ်လႄႈ မၼ်းၸဝ်ႈတၵ်းဢွၼ်ၶဝ်သူင်ႇၵႂႃႇ တီႈၼမ်ႉဢွၵ်ႇႁူးဢၼ်ပၼ်ဢသၢၵ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈၵေႃႈ တၵ်းၸဵတ်ႉပၼ်ၼမ်ႉတႃသေ ၵႃႈတီႈတႃၶဝ်တင်းမူတ်းဢေႃႈ။ ဝႃႈၼင်ႇၼႆဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 8။ မိူဝ်ႈဢၼ်သူဝ်းဢွၼ်ႇၸဝ်ႈၵွၵ်းပႅတ်ႈလႄႈ ၽုၺ်ႇတၼ်းသိၵ်ႈၵမ်းတီႈၸဵတ်းၼၼ်ႉၸိုင်၊ ၵႃႈၼိူဝ်မိူင်းၵၢင်ႁၢဝ်ၼၼ်ႉ မီးတၢင်းဢၼ်တဵတ်ႇသဵတ်ႇၵႂႃႇ ၶိုင်ႈၼႃႇရီႇၼိုင်ႈၸမ်ၸမ်ဢေႃႈ။ ၵဝ်သမ်ႉလႆႈႁၼ်တမၢၼ်ႇၵၢင်ႁၢဝ်ၸဵတ်းပႃး ၸုၵ်းယူႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈလႄႈ ၶဝ်ၼၼ်ႉလႆႈႁပ်ႉဢဝ်ၼႄးၶရႃႇၸဵတ်းဢၼ်ဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်တၢင်ႇပႃး ယိပ်းၵမ်ၽင်ၽႆးၶမ်း ပုၼ်ႈတႃႇတုတ်ႇၽႆးၼမ်ႇသႃႇၼၼ်ႉ မႃးၸုၵ်းယူႇၵႃႈတီႈၶဵင်ႇတၢင်းလူႇၼၼ်ႉဢေႃႈ။ မၼ်းၼၼ်ႉလႆႈႁပ်ႉဢဝ်ၼမ်ႇသႃႇၼမ်ၼႃႇ ပုၼ်ႈတႃႇတၵ်းထၢပ်ႈသႂ်ႇထႅင်ႈ တီႈပထၼႃႇတၢင်းသူးတွင်း ၵူၼ်းၽြႃးပဵၼ်ၸဝ်ႈ ဢိၵ်ႇတင်း ပုၼ်ႈတႃႇတၵ်းတုတ်ႇၽႆး ႁႂ်ႈလႆႈသၢၵ်ႈလူႇၵႃႈၼိူဝ်ၶဵင်ႇတၢင်းလူႇ ဢၼ်မီးယူႇၽၢႆႇၼႃႈပလၢင်ႇၸဝ်ႈၼၼ်ႉဢေႃႈ။ ဢၢႆၵႂၼ်းၼမ်ႇသႃႇ ဢၼ်တုတ်ႇၽႆးၼၼ်ႉ ဢွၵ်ႇသေၵႃႈၼႂ်းမိုဝ်းတမၢၼ်ႇၵၢင်ႁၢဝ် လူၺ်ႈၵၼ်တင်းပထၼႃႇ ၵႂၢမ်းသူးတွင်းၵူၼ်းၽြႃးပဵၼ်ၸဝ်ႈတင်းလၢႆသေလႄႈ ၶိုၼ်ႈၵႂႃႇၵႃႈၼိူဝ်ၽႃႉ ၽၢႆႇၼႃႈၽြႃးပဵၼ်ၸဝ်ႈဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ၼၼ်ႉ ဢဝ်ၽင်ၽႆးၶမ်း ပုၼ်ႈတၵ်းတုတ်ႇၽႆးၼမ်ႇသႃႇၼၼ်ႉသေလႄႈ ဢဝ်ၽႆးသေၵႃႈတီႈၶဵင်ႇတၢင်းလူႇ သႂ်ႇဝႆႉႁႂ်ႈတဵမ်သေယဝ်ႉ ဢဝ်ၽင်ၽႆးၶမ်းၼၼ်ႉ ထိမ်ႈတူၵ်းၵႃႈၼိူဝ်လိၼ်မိူင်းဢေႃႈ။ မိူဝ်ႈၼၼ်ႉ မီးသဵင်ၽႃႉလင်ၽႃႉမႅပ်ႈ၊ မီးတၢင်းဢၼ်သဵင်ႁူၼ်ႈသဵင်မေႃး၊ ဢိၵ်ႇတင်း မီးတၢင်းဢၼ်ဢိင်ႇသၢၼ်ႇဢေႃႈ။ ၵမ်းၼႆႉ တမၢၼ်ႇၵၢင်ႁၢဝ်ၸဵတ်းပႃး ဢၼ်ယိပ်းၵမ်ယူႇၼႄးၶရႃႇၸဵတ်းဢၼ်ၼၼ်ႉ မႄးႁႅၼ်းႁႂ်ႈလႆႈပဝ်ႇဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈၼိုင်ႈ ပဝ်ႇၼႄးၶရႃႇမၼ်းလႄႈ မၢၵ်ႇႁဵပ်း ဢိၵ်ႇတင်း ၽႆးဢၼ်လေႃးၵၼ်တင်းလိူတ်ႈၼၼ်ႉ တူၵ်းမႃးၵႃႈၼိူဝ်လိၼ်မိူင်းဢေႃႈ။ မိူဝ်ႈၼၼ်ႉ လိၼ်သၢမ်ပုၼ်ႈပုၼ်ႈၼိုင်ႈ၊ တူၼ်ႈမႆႉသၢမ်ပုၼ်ႈပုၼ်ႈၼိုင်ႈ၊ ဢိၵ်ႇတင်း ပၢင်ႇယိူဝ်ႈၶဵဝ် ၵႃႈမီးတင်းသဵင်ႈတင်းလူင် လႆႈၶၢမ်ႇတၢင်းဢၼ်မႆႈၶႅမ်ႈပႅတ်ႈဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ပႃးတီႈသွင်ၸမ်ႉ ပဝ်ႇၼႄးၶရႃႇမၼ်းလႄႈ မီးၶိုင်ပိူင်မဵဝ်းၼိုင်ႈ ဢၼ်ပဵၼ်မိူၼ်ၸိူဝ်ႉၼင်ႇလွႆလူင် ဢၼ်ၽႆးမႆႈႁိူင်းယူႇလႄႈ ထိမ်ႈတူၵ်းသႂ်ႇၵႃႈၼႂ်းပၢင်ႇလၢႆႇဢေႃႈ။ ပၢင်ႇလၢႆႇသၢမ်ပုၼ်ႈပုၼ်ႈၼိုင်ႈ ပဵၼ်လိူတ်ႈၵႂႃႇဢေႃႈ။ တူဝ်သတ်း ဢၼ်မီးၵႃႈၼႂ်းၼမ်ႉပၢင်ႇလၢႆႇ တၢႆၵႂႃႇသၢမ်ပုၼ်ႈပုၼ်ႈၼိုင်ႈ၊ ဢိၵ်ႇတင်း ႁိူဝ်းသၢင်းၽေႃးတင်းလၢႆၵေႃႈ လူႉလႅဝ်ၵႂႃႇသၢမ်ပုၼ်ႈပုၼ်ႈၼိုင်ႈဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ပႃးတီႈသၢမ် ပဝ်ႇၼႄးၶြႃႇမၼ်းလႄႈ လဝ်လူင်လုၵ်ႈၼိုင်ႈ ဢၼ်မႆႈႁိူင်းယူႇ မိူၼ်ၸိူဝ်ႉၼင်ႇမူႇၵၼ်ႈၶႄႈၼၼ်ႉ လုၵ်ႉသေၵႃႈၼိူဝ်တွင်ႉၽႃႉ တူၵ်းလူင်းမႃးၵႃႈၼိူဝ်မႄႈၼမ်ႉ သၢမ်ပုၼ်ႈပုၼ်ႈၼိုင်ႈ ဢိၵ်ႇတင်းၵႃႈၼိူဝ်ၼမ်ႉဢွၵ်ႇႁူးတင်းလၢႆဢေႃႈ။ လဝ်ၼၼ်ႉ လႆႈၸိုဝ်ႈဝႃႈ ၶူမ် ဝႃႈၼႆဢေႃႈ။ ၼမ်ႉသၢမ်ပုၼ်ႈပုၼ်ႈၼိုင်ႈ ၶူမ်ၵႂႃႇလႄႈ ၵူၼ်းၼမ်ၼႃႇ လႆႈၵိၼ်မႅၼ်ႈၼမ်ႉၼၼ်ႉလႄႈ တၢႆၵႂႃႇ ၵွပ်ႈပိူဝ်ႈၼမ်ႉလီၼၼ်ႉ ပိၼ်ႇပဵၼ်ၼမ်ႉၶူမ်ၵႂႃႇၼၼ်ႉဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ပႃးတီႈသီႇၸမ်ႉ ပဝ်ႇၼႄးၶြႃႇမၼ်းလႄႈ တႃဝၼ်းသၢမ်ပုၼ်ႈပုၼ်ႈၼိုင်ႈ လူႉလႅဝ်ၵႂႃႇလႄႈ လိူၼ်သၢမ်ပုၼ်ႈပုၼ်ႈၼိုင်ႈ လၢဝ်သၢမ်ပုၼ်ႈပုၼ်ႈၼိုင်ႈ လပ်းသိင်ႇၵႂႃႇဢေႃႈ။ ဢၼ်လႅင်းၵၢင်ဝၼ်း သၢမ်ပုၼ်ႈပုၼ်ႈၼိုင်ႈ ဢၼ်လႅင်းၵၢင်ၶိုၼ်း သၢမ်ပုၼ်ႈပုၼ်ႈၼိုင်ႈ ဢမ်ႇမီးယဝ်ႉဢေႃႈ။ ၵမ်းၼၼ်ႉ ၵဝ်တူၺ်းလႄႈ ငိၼ်းသဵင်ၼူၵ်ႉၶၢင်ႇလေႃႉတူဝ်ၼိုင်ႈ မိၼ်ယူႇတီႈဢၼ်သုင်ၼႃႇ ၵႃႈၼိူဝ်ၽႃႉၵၢင်ႁၢဝ်ၼၼ်ႉ လၢတ်ႈတင်းသဵင်ဢၼ်ယႂ်ႇၼႃႇလႄႈဝႃႈ၊ ဢူဝ်း ၽေးဢၼ်လူႉလႅဝ် ၽေးဢၼ်လူႉလႅဝ် ၵူၼ်းၵႃႈၼိူဝ်လိၼ်မိူင်းတင်းလၢႆ တၵ်းလူႉလႅဝ်ၼႃႇလူင်ၼင်ၶၼ်ႁိုဝ်။ ၵွပ်ႈပိူဝ်ႈဝႃႈ တမၢၼ်ႇၵၢင်ႁၢဝ်သၢမ်ပႃး ဢၼ်ယင်းၵိုတ်းၸၼ်ႇယူႇၼႆႉ ၶဝ်ၸမ်တၵ်းပဝ်ႇၼႄးၶြႃႇၶဝ်ယဝ်ႉ ဝႃႈၼင်ႇၼႆဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 9။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ပႃးတီႈႁႃႈ ပဝ်ႇၼႄးၶြႃႇမၼ်းလႄႈ ၵျၢမ်းပျႃႇတိၵ်ႈ ဢၶၢၼ်းလူင် 9။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ပႃးတီႈႁႃႈ ပဝ်ႇၼႄးၶြႃႇမၼ်းလႄႈ ၵဝ်ႁၼ်လဝ်လုၵ်ႈၼိုင်ႈ တူၵ်းသႂ်ႇၵႃႈၼိူဝ်လိၼ်မိူင်းဢေႃႈ။ ၵၢၵ်ႇသူဝ်းႁူးၶုမ်ငရၢႆးၼၼ်ႉ လႆႈၶၢမ်ႇတၢင်းဢၼ်ဢၢပ်ႈဝႆႉၵႃႈတီႈလဝ်ၼၼ်ႉဝႆႉယဝ်ႉ။ လဝ်ၼၼ်ႉ မိူဝ်ႈဢၼ်ၽုၺ်ႇႁူးၶုမ်ငရၢႆးၼၼ်ႉ ၵႂၼ်းၾႆးဢွၵ်ႇႁူးၶုမ်ငရၢႆးမႃး ထၢမ်ပေႃးမိူၼ်ၸိူဝ်ႉၼင်ႇၵႂၼ်းတဝ်ႈၾႆးလူင်ဢေႃႈ။ ၵွပ်ႈပိူဝ်ႈၵႂၼ်းၾႆးဢၼ်ဢွၵ်ႇႁူးၶုမ်မႃးၼၼ်ႉလႄႈ သၢႆလႅင်းၵၢင်ဝၼ်း ဢိၵ်ႇတင်းဢႃႇၵႃႇသႃႉၵၢင်ႁၢဝ် ၵမ်ႇမိုတ်ႈလပ်းသိင်ႇၵႂႃႇဢေႃႈ။ မႅင်းၸၵ်းတႅၼ်တင်းလၢႆ မိၼ်ဢွၵ်ႇသေၵႃႈၼႂ်းၵႂၼ်းၾႆးမႃးသေလႄႈ လူင်းၸူးၵႃႈၼိူဝ်လိၼ်မိူင်းဢေႃႈ။ မႅင်းၸၵ်းတႅၼ်ၸိူဝ်းၼၼ်ႉ လႆႈဢႃႇၼႃႇတၢၼ်းၶူဝ်း မိူၼ်ၸိူဝ်ႉၼင်ႇဢႃႇၼႃႇတၢၼ်းၶူဝ်း မႅင်းငေႃးၵႃႈၼိူဝ်လိၼ်မိူင်းၼႆႉဢေႃႈ။ ၶဝ်ဢမ်ႇလႆႈဢၶႂၢင်ႉဢၼ် တၵ်းပၼ်ၽေးတုၵ်ႉၶႃႉ တီႈပၢင်ႇလိူဝ်ႈယႃႈ ဢမ်ႇၼၼ် တီႈတူၼ်ႈမႆႉ ဢိၵ်ႇတင်း တီႈတူၼ်ႈဢၼ်လိပ်းဢၼ်ၶဵဝ်လႂ် ၸိူဝ်းၼၼ်ႉလႃးလႃးလႄႈ ၵူၺ်းလႆႈဢၶႂၢင်ႉ ဢၼ်တၵ်းပၼ်ၽေးတုၵ်ႉၶႃႉ တီႈၶဝ်ၸိူဝ်းဢၼ် ဢမ်ႇလႆႈၶၢမ်ႇတၢင်းဢၼ်ဢဝ်တၼ်းသိၵ်ႈၽြႃးပဵၼ်ၸဝ်ႈ တွၵ်ႇဝႆႉၵႃႈတီႈၼႃႈၽၢၵ်ႇၶဝ်ၸိူဝ်းၼၼ်ႉဢေႃႈ။ မႅင်းၸၵ်းတႅၼ်ၸိူဝ်းၼၼ်ႉ ဢမ်ႇလႆႈဢၶႂၢင်ႉဢဝ်ၵူၼ်းၸိူဝ်းၼၼ်ႉတၢႆ၊ တေလႆႈၼိၵ်ႈၸၢၵ်ႈငႅၼ်းသႄးၶဝ် 5 လိူၼ်ၵူၺ်းဢေႃႈ။ ဝေႇတၼႃႇဢၼ်ၸဵပ်းၵႅၼ်ႇၼၼ်ႉ ပဵၼ်ၸိူဝ်ႉၼင်ႇဝေႇတၼႃႇ ဢၼ်ၵွင်ႉမႅင်းငေႃးၸီႈၼၼ်ႉဢေႃႈ။ ၼႂ်းၸူဝ်ႈ 5 လိူၼ်ၼၼ်ႉ ၵူၼ်းတင်းလၢႆ တၵ်းသွၵ်ႈႁႃတၢင်းတၢႆဢေႃႈ။ သွၵ်ႈႁႃသေၵေႃႈ ဢမ်ႇထူပ်းလႆႈ၊ ပိၵ်ႉသမ်ႉၶႂ်ႈတၢႆသေၵေႃႈ ၶုၼ်တၢႆတၵ်းလႅၼ်ႈပၢႆႈပႅတ်ႈၶဝ်ဢေႃႈ။ တူဝ်ႁၢင်ႈမႅင်းၸၵ်းတႅၼ်ၸိူဝ်းၼၼ်ႉ မိူၼ်ၸိူဝ်ႉၼင်ႇ ႁၢင်ႈၽၢင်မႃႉဢၼ်ႁၢင်ႈႁႅၼ်းဝႆႉ ပုၼ်ႈတၵ်းတိုၵ်းသိုၵ်းၼၼ်ႉလႄႈ ၵႃႈၼိူဝ်ႁူဝ်ၶဝ်ၵေႃႈ တိုဝ်းၶိူင်ႈပိူင်ဢၼ်မိူၼ်ၸိူဝ်ႉၼင်ႇသရႃႇၽူႇၶမ်းၼၼ်ႉဢေႃႈ။ ၼႃႈၶဝ်ၵေႃႈ မိူၼ်ၸိူဝ်ႉၼင်ႇၼႃႈၵူၼ်းဢေႃႈ။ ၶူၼ်ႁူဝ်ၶဝ်ၵေႃႈ မိူၼ်ၸိူဝ်ႉၼင်ႇၶူၼ်ႁူဝ်ၽူႈယိင်းဢေႃႈ။ ၶဵဝ်ႈၶဝ်ၸမ်ႉ မိူၼ်ၸိူဝ်ႉၼင်ႇၶဵဝ်ႈသၢင်ႇသီႈဢေႃႈ။ ႁူဝ်ဢူၵ်းၶဝ်ၼၼ်ႉ မိူၼ်ၸိူဝ်ႉၼင်ႇၶႅပ်းလဵၵ်း ဢၼ်ႁႄႉၼႃႈဢူၵ်းၼၼ်ႉလႄႈ သဵင်ပိၵ်ႇၶဝ်ၼၼ်ႉၵေႃႈ မိူၼ်ၸိူဝ်ႉၼင်ႇသဵင်လေႃႉမႃႉသိုၵ်းၼမ်ၼႃႇ ဢၼ်ၶုၼ်ႇလႅၼ်ႈၵႂႃႇတိုၵ်းသိုၵ်းၼၼ်ႉဢေႃႈ။ ႁၢင်ၶဝ်ၵေႃႈ မီးၵွင်ႉမိူၼ်ၸိူဝ်ႉၼင်ႇၵွင်ႉမႅင်းငေႃးလႄႈ ၶဝ်ဢဝ်တင်းႁၢင်ၶဝ်ၼၼ်ႉသေလႄႈ ပၼ်ၽေးတုၵ်ႉၶႃႉ တီႈၵူၼ်းတင်းလၢႆ 5 လိူၼ်ဢေႃႈ။ ၶုၼ်ႁေႃၶမ်းၶဝ်ၸမ်ႉ ပဵၼ်တမၢၼ်ႇဢၼ်ဢုပ်ႉပိူင်ႇ ႁူးၶုမ်ငရၢႆးၼၼ်ႉလႄႈ ၸိုဝ်ႈသဵင်မၼ်း ၵႃႈၼႂ်းၵႂၢမ်းႁေႇပရႄးၼၼ်ႉ ႁွင်ႉဝႃႈ ဢပႃႇတူင်ႇ ဝႃႈၼႆလႄႈ ၼႂ်းၵႂၢမ်းၵရိတ်ႉသမ်ႉ ႁွင်ႉဝႃႈ ဢပေႃးလႅင်ႇ ဢၼ်ပွင်ႇဝႃႈ ၶုၼ်ယႃႉလူႉလႅဝ် ဝႃႈၼင်ႇၼႆဢေႃႈ။ ၽေးတၢင်းဢၼ်လူႉလႅဝ်မဵဝ်းၼိုင်ႈ ပူၼ်ႉၵႂႃႇယဝ်ႉလႄႈ ၵမ်းလိုၼ်း ယင်းမီးၽေးတၢင်းဢၼ်လုလႅဝ်ထႅင်ႈသွင်မဵဝ်း ဢၼ်တၵ်းႁွတ်ႈမႃးၼၼ်ႉ လူးၵွၼ်ႇဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ပႃးတီႈႁူၵ်းၼၼ်ႉ ပဝ်ႇၼႄးၶရႃႇမၼ်းလႄႈ ၵဝ်လႆႈငိၼ်းသဵင် လၢတ်ႈၵႂၢမ်းဢွၵ်ႇမႃးသေ ၵႃႈတီႈသီႇၸဵင်ႇၶဵင်ႇတၢင်းလူႇၶမ်း ဢၼ်မီးၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉသေယဝ်ႉ လၢတ်ႈတီႈတမၢၼ်ႇၵၢင်ႁၢဝ်ပႃးတီႈႁူၵ်းၼၼ်ႉလႄႈဝႃႈ၊ ပွႆႇတမၢၼ်ႇၵၢင်ႁၢဝ်သီႇပႃး ဢၼ်ၶၢမ်ႇတၢင်းဢၢၼ် မတ်ႉဝႆႉၵႃႈတီႈမႄႈၼမ်ႉလူင် ဢုပ်ႉၽရၢတ်ႈၸိူဝ်းၼၼ်ႉ လွတ်ႈတႃႉ။ ဝႃႈၼင်ႇၼႆဢေႃႈ။ ႁဵတ်းၼၼ်လႄႈ တမၢၼ်ႇၵၢင်ႁၢဝ်သီႇပႃးၼၼ်ႉ လႆႈလွတ်ႈလႄႈ ၶဝ်မႄးႁႅၼ်းဝႆႉ ပုၼ်ႈၶိင်ႇၼႃႇရီႇ ပုၼ်ႈဝၼ်း ပုၼ်ႈလိူၼ် ပုၼ်ႈပီၼၼ်ႉ ႁႂ်ႈလႆႈဢဝ်တၢႆ ၵူၼ်းတင်းလၢႆ သၢမ်ပုၼ်ႈပုၼ်ႈၼိုင်ႈဢေႃႈ။ ၵဝ်လႆႈငိၼ်းဝႃႈ တၢင်းဢၼ်ၼပ်ႉဢၢၼ်ႇ ၵူၼ်းသိုၵ်းၶီႇမႃႉၼၼ်ႉ မီး 200 လၢၼ်ႉဢေႃႈ။ ၵႃႈၼႂ်းပျႃႇတိၵ်ႈၼိမိၵ်ႈၵဝ်ၼၼ်ႉ ၵဝ်လႆႈႁၼ်မႃႉ တင်းၵူၼ်းသိုၵ်းၶီႇမႃႉ ဢၼ်ၶႅပ်းႁႄႉၼႃႈဢူၵ်းၶဝ် လႅင်မိူၼ်ၾႆးလႄႈ သွမ်ႇမိူၼ်ၼင်ႇသႅင်ၼီႇလႃႇ သမ်ႉလိူင်မိူၼ်ၼင်ႇၵၢၼ်ႉၼၼ်ႉဢေႃႈ။ ႁူဝ်မႃႉၸိူဝ်းၼၼ်ႉ မိူၼ်ၸိူဝ်ႉၼင်ႇႁူဝ်သၢင်ႇသီႈလႄႈ ၵႃႈၼႂ်းသူပ်းၶဝ်ၼၼ်ႉ ဢွၵ်ႇၾႆး ဢွၵ်ႇၵႂၼ်း ဢိၵ်ႇတင်း ဢွၵ်ႇၾႆးၵၢၼ်ႉယူႇဢေႃႈ။ ၵူၼ်းတင်းလၢႆ သၢမ်ပုၼ်ႈပုၼ်ႈၼိုင်ႈ လႆႈတၢႆလူၺ်ႈၽေးသၢမ်မဵဝ်း ဢၼ်ပဵၼ်ၽေးၾႆး ၽေးၵႂၼ်း တင်းၽေးၾႆးၵၢၼ်ႉ ဢၼ်ဢွၵ်ႇသူပ်းမႃႉမႃးၼၼ်ႉဢေႃႈ။ လွင်ႈမၼ်းၸမ်ႉ ဢႃႇၼႃႇတၼ်းၶူဝ်းမႃႉၸိူဝ်းၼၼ်ႉ မီးၼႂ်းသူပ်းၶဝ်တင်း မီးၵႃႈတီႈႁၢင်ၶဝ်လႄႈ ႁၢင်ၶဝ်ၼၼ်ႉ မိူၼ်ၸိူဝ်ႉၼင်ႇငူးတင်းလၢႆ ဢၼ်မီးႁူဝ်သေယဝ်ႉ ၶဝ်ဢဝ်တၢင်းႁၢင်ၶဝ်ၼၼ်ႉ ပၼ်ၽေးဢုပၢတ်ႈ တီႈၵူၼ်းတင်းလၢႆဢေႃႈ။ ၵူၼ်းၸိူဝ်းဢၼ်ယင်းၵိုတ်းယင်းၸၢၼ်ႇဝႆႉ ဢမ်ႇလႆႈတၢႆလူၺ်ႈၽေးဢုပၢတ်ႈၼၼ်ႉၸမ်ႉ ယင်းဢမ်ႇပႄႇပႅတ်ႈသေ တၢင်းၵမ်တၢင်းၵျၢင်ႉၵဝ်ႇၶဝ်၊ ယင်းဢမ်ႇပႄႇပႅတ်ႈသေ တၢင်းဢၼ်ဝႆႈၽီလႂ်၊ ဝႆႈႁုၼ်ႇႁၢင်ႈသၢင်းထုၶမ်း၊ ဝႆႈႁုၼ်ႇႁၢင်ႈသၢင်းထုငိုၼ်း၊ ဝႆႈႁုၼ်ႇႁၢင်ႈသၢင်းထုတွင်း၊ ဝႆႈႁုၼ်ႇႁၢင်ႈသၢင်းထုမၢၵ်ႇႁိၼ်၊ ဢိၵ်ႇတင်း ဝႆႈႁုၼ်ႇႁၢင်ႈသၢင်းထုမႆႉ ဢၼ်ဢဝ်တင်းမိုဝ်းတူဝ်ၸဝ်ႈၵဝ်ႇႁဵတ်းလႄႈ ပဵၼ်ႁုၼ်ႇႁၢင်ႈသၢင်းထု ဢၼ်ဢမ်ႇၸၢင်ႈႁၼ် ဢမ်ႇၸၢင်ႈငိၼ်း ဢမ်ႇၸၢင်ႈပၢႆလႆႈ ၸိူဝ်းၼၼ်ႉဢေႃႈ။ ၶဝ်ယင်းဢမ်ႇၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပိၼ်ႇၸႂ်သေ ၵႃႈတီႈၼႂ်းတၢင်းဢၼ်ဢဝ်ဢသၢၵ်ႈၵူၼ်းတၢႆ၊ တၢင်းဢၼ်ႁဵတ်းၽီမေႃႇ၊ တၢင်းဢၼ်ႁဵတ်းၵိလေႇသႃႇဢၼ်ဢမ်ႇတြႃး၊ တၢင်းဢၼ်လၵ်ႉဢၼ်လိူတ်ႇ ၸိူဝ်းၼၼ်ႉလႄႈယူႇဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 10။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ် ဢၼ်ႁႅင်းယႂ်ႇပႃးၼိုင်ႈ လုၵ်ႉသေၵႃႈၼိူဝ်ၵၢင်ႁၢဝ်လူင်းမႃးဢေႃႈ။ မၼ်းၼၼ်ႉ ၼုင်ႈမႆမွၵ်ႇၵုမ်ႈယူႇလႄႈ ဢဝ်ႁူင်းႁႆး ၶဵၼ်းႁွပ်ႈႁူဝ်မၼ်းယူႇဢေႃႈ။ ၼႃႈမၼ်း ႁိူဝ်ႈလႅင်းမိူၼ်ၸိူဝ်ႉၼင်ႇတႃဝၼ်းလႄႈ တိၼ်မၼ်း မိူၼ်ၸိူဝ်ႉၼင်ႇ မုၵ်ႉသဝ်ၾႆးဢေႃႈ။ တီႈၼႂ်းမိုဝ်းမၼ်း မီးၵဵၼ်လိၵ်ႈဢွၼ်ႇ ဢၼ်ၽုၺ်ႇဝႆႉဢေႃႈ။ မၼ်းဢဝ်တိၼ်ၶွၼ်ၶႂႃမၼ်း ယဵပ်ႇဝႆႉၵႃႈၼိူဝ်ပၢင်ႇလၢႆႇလႄႈ တိၼ်ၶွၼ်သၢႆႉမၼ်းသမ်ႉ ယဵပ်ႇဝႆႉၵႃႈၼိူဝ်ၵုင်းသေယဝ်ႉ ႁွင်ႉပဝ်ႇလူၺ်ႈတင်းသဵင်ဢၼ်ယႂ်ႇၼႃႇ မိူၼ်ၼင်ႇသဵင်သၢင်ႇသီႈႁွင်ႉသႅၼ်ႇၼၼ်ႉဢေႃႈ။ မိူဝ်ႈဢၼ်မၼ်းႁွင်ႉသႅၼ်ႇယဝ်ႉၼၼ်ႉ မီးသဵင်ၽႃႉလင်ၶိုၼ်း တွပ်ႇမႃးၸဵတ်းၵမ်းဢေႃႈ။ မိူဝ်ႈဢၼ်သဵင်ၽႃႉလင်ၸဵတ်းၵမ်း မေႃးလင်ယဝ်ႉၵႂႃႇၼၼ်ႉ ၵဝ်ငႃတၵ်းတႅမ်ႈဝႆႉဢေႃႈ။ ၵူၺ်းၵႃႈ ၵဝ်ငိၼ်းသဵင်လုၵ်ႉသေၵႃႈတီႈၵၢင်ႁၢဝ် လၢတ်ႈမႃးလႄႈဝႃႈ၊ သဵင်လၢတ်ႈၽႃႉလင်ၸဵတ်းၵမ်းၼၼ်ႉ ဢဝ်သိူင်ႇဝႆႉ ဢမ်ဝႆႉတႃႉ၊ ယႃႇပေတႅမ်ႈဝႆႉ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ် ဢၼ်ၵဝ်ႁၼ်မၼ်းၸုၵ်းယူႇၵႃႈၼိူဝ်ပၢင်ႇလၢႆႇလႄႈ ၵႃႈၼိူဝ်ၵုင်းၼၼ်ႉ ဢဝ်မိုဝ်းၶွၼ်ၶႂႃမၼ်း ယုၵ်ႉၶိုၼ်ႈၵႃႈၼိူဝ်ၽႃႉသေယဝ်ႉ တိူင်ႇၵဝ်ႇထိုင်ၼႃႇမၸိုဝ်ႈသဵင်ၸဝ်ႈၽြႃး ဢၼ်ဢသၢၵ်ႈလိပ်းယူႇ ၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်၊ ၸဝ်ႈဢၼ်ၽၢၼ်ႇသၢင်းႁဵတ်းပဵၼ် ၸႃႉၸဵမ်ၵၢင်ႁၢဝ်တင်းလိၼ်မိူင်း ဢိၵ်ႇတင်းၼမ်ႉသမုတ်ႉတရႃႇ ဢိၵ်ႇတင်းၵႃႈဢၼ်မီးၵႃႈၼႂ်းမၼ်း ၵူႈၸိူဝ်ႉၵူႈပိူင်ၼၼ်ႉလႄႈဝႃႈ၊ ယင်းဢမ်ႇႁႂ်ႈလႆႈထိူင်းလႆႈၼၢၼ်းလႄႈ ယၢမ်းမိူဝ်ႈဢၼ်တမၢၼ်ႇၵၢင်ႁၢဝ် ပႃးတီႈၸဵတ်း ၸမ်တၵ်းပဝ်ႇၼႄးၶရႃႇမၼ်းၼၼ်ႉၸိုင်၊ ၽြႃးပဵၼ်ၸဝ်ႈတၵ်းႁႂ်ႈလွင်ႈတၢင်းဢၼ်မၼ်းၸဝ်ႈၶိုင်ပွင်ဝႆႉ လိုၵ်ႉလိုၵ်ႉလမ်ႇလမ်ႇ ဢၼ်မၼ်းၸဝ်ႈမွၵ်ႇလၢတ်ႈဝႆႉတီႈ ၶႃႈမၼ်းၸဝ်ႈဢၼ်ဝႃႈ ပရေႃးၽႅတ်ႈတင်းလၢႆၸိူဝ်းၼၼ်ႉ လႆႈပေႉၸုမ်ႇဢမၢၼ်ႇၶမ်ပဵၼ်ဢေႃႈ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ သဵင်ဢၼ်လုၵ်ႉၵႃႈၼိူဝ်ၵၢင်ႁၢဝ် လၢတ်ႈမႃး ဢၼ်ၵဝ်လႆႈငိၼ်းၼၼ်ႉ သမ်ႉလၢတ်ႈတေႃႇၵဝ်ထႅင်ႈလႄႈဝႃႈ၊ ၵႂႃႇယွၼ်းဢဝ်ၵဵၼ်လိၵ်ႈ ဢၼ်ၽုၺ်ႇဝႆႉ ဢၼ်မီးယူႇၵႃႈၼႂ်းမိုဝ်းတမၢၼ်ႇၵၢင်ႁၢဝ် ဢၼ်ၸုၵ်းယူႇၵႃႈၼႂ်းပၢင်ႇလၢႆႇလႄႈ ၵႃႈၼိူဝ်ၵုင်းၼၼ်ႉတႃႉ၊ ဝႃႈၼင်ႇၼႆဢေႃႈ။ ၵဝ်ၵေႃႈ ၵႂႃႇတီႈတမၢၼ်ႇၵၢင်ႁၢဝ်ၼၼ်ႉလႄႈ ယွၼ်းႁႂ်ႈမၼ်းပၼ်ၵဵၼ်လိၵ်ႈၼၼ်ႉတီႈၵဝ်ဢေႃႈ။ မၼ်းၵေႃႈလၢတ်ႈလႄႈဝႃႈ၊ တၢင်းဢၼ်ၵႄႇၶျွတ်ႈၼၼ်ႉ ပဵၼ်မႃးသေၵႃႈတီႈၽြႃးပဵၼ်ၸဝ်ႈႁဝ်း ဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈ၊ ဢိၵ်ႇတင်း ပဵၼ်မႃးသေၵႃႈတီႈသူဝ်းဢွၼ်ႇၸဝ်ႈ တီႈၶႃႈဢေႃႈ၊ ဝႃႈၼင်ႇၼႆဢေႃႈ။ ၵဝ်ၵေႃႈ ဢဝ်ၵဵၼ်လိၵ်ႈဢွၼ်ႇ ဢၼ်မီးၵႃႈၼႂ်းမိုဝ်းမၼ်းၼၼ်ႉသေလႄႈ ၵိၼ်ဢေႃႈ။ ဢရသႃႇမၼ်း ဝၢၼ်ၸိူဝ်ႉၼင်ႇၼမ်ႉၽိုင်ႈ ၵႃႈၼႂ်းသူပ်းၵဝ်လႄႈ မိူဝ်ႈဢၼ်ဢိုၼ်ၵႂႃႇၼၼ်ႉ ၵႃႈၼႂ်းတွင်ႉၵဝ် ၶူမ်ၼႃႇဢေႃႈ။ တမၢၼ်ႇၵၢင်ႁၢဝ်ၼၼ်ႉ လၢတ်ႈတီႈၵဝ်လႄႈဝႃႈ၊ မႂ်းၼႆႉ သမ်ႉၶိုၼ်းတၵ်းလႆႈႁေႃးလၢတ်ႈၵႂၢမ်းတြႃးၽြႃးပဵၼ်ၸဝ်ႈထႅင်ႈ တီႈၵူၼ်းၵူႈမိူင်းမိူင်း၊ တီႈၵူၼ်းၵူႈၶိူဝ်းၶိူဝ်း ဢၼ်လၢတ်ႈၵႂၢမ်းၽႃႇသႃႇၵူႈမဵဝ်းမဵဝ်း၊ ဢိၵ်ႇတင်း တီႈၶုၼ်ႁေႃၶမ်းတင်းလၢႆဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 11။ ၵမ်းၼၼ်ႉ ၵဝ်လႆႈႁပ်ႉဢဝ်မႆႉဢေႃႈလႅမ်ႈၼိုင်ႈ ဢၼ်မိူၼ်မႆႉတႅၵ်ႈၼၼ်ႉလႄႈ သမ်ႉလႆႈၶၢမ်ႇဢဝ်ဢမိင်ႉလႄႈဝႃႈ၊ ၵႂႃႇလႄႈ တႅၵ်ႈၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈ တင်းၶဵင်ႇတင်းလူႇသေလႄႈ ၼပ်ႉဢၢၼ်ႇၵူၼ်းၸိူဝ်းဢၼ် ႁဵတ်းဝၢတ်ႈၵူဝ်းၵႂၢႆႇယူႇ ၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉတႃႉ။ ယႃႇပေတႅၵ်ႈၸၢၼ်း ၽၢႆႇတၢင်းၼွၵ်ႈမၼ်းၼၼ်ႉ ဝႆႉပႅတ်ႈသေတႃႉ၊ လွင်ႈမၼ်းၸမ်ႉ ၸၢၼ်းၼၼ်ႉ ဢၢပ်ႈပၼ်တီႈၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၶဝ်ယဝ်ႉ။ ၶဝ်ၼၼ်ႉ တၵ်းယဵပ်ႇယမ်ႈဝဵင်းမူတ်းၸၢင်ႇ ႁိုင် 42 လိူၼ်ဢေႃႈ။ ၵဝ်တၵ်းပၼ်ဢႃႇၼႃႇတၢၼ်းၶူဝ်း တီႈၵေႃႉဢၼ်ၶၢမ်ႇသၢၵ်ႈသေႇပုၼ်ႈၵဝ် သွင်ၵေႃႉ ဢၼ်ၼုင်ႈၼင်ပေႃယူႇသေလႄႈ ႁေႃးလၢတ်ႈၵႂၢမ်းတြႃးၽြႃးပဵၼ်ၸဝ်ႈ ႁိုင် 1260 ဝၼ်းၼၼ်ႉဢေႃႈ၊ ဝႃႈၼင်ႇၼႆဢေႃႈ။ ၽူႈဢၼ်ၶၢမ်ႇသၢၵ်ႈသေႇသွင်ၵေႃႉၼၼ်ႉ ပဵၼ်တူၼ်ႈသၢၼ်လုၼ်ႇသွင်တူၼ်ႈ တင်းၵၼ်းတႂ်ႈၾႆးသွင်ဢၼ် ဢၼ်ပူၵ်းတင်ႈဝႆႉၵႃႈတီႈၽၢႆႇၼႃႈ ၽြႃးဢၼ်ပဵၼ်ၸဝ်ႈလိၼ်မိူင်းၼၼ်ႉဢေႃႈ။ ပေႃးသေၵေႃႉသေၵူၼ်း ဢၢင်ႈၶႂ်ႈႁဵတ်းၽေးဢုပၢတ်ႈသႂ်ႇၶဝ်ၸိုင်၊ ၾႆးတၵ်းဢွၵ်ႇသေၵႃႈၼႂ်းသူပ်းၶဝ်သွင်ၵေႃႉမႃးလႄႈ ယႃႉပႅတ်ႈရၢၼ်ႇသူႇၶဝ်တင်းလၢႆဢေႃႈ။ ႁဵတ်းၸိူဝ်ႉၼင်ႇၼၼ်လႄႈ ၵေႃႉဢၼ်ဢၢင်ႈၶႂ်ႈႁဵတ်းၽေးဢုပၢတ်ႈသႂ်ႇၶဝ်ၼၼ်ႉ တၵ်းလႆႈၶၢမ်ႇတၢင်းဢၼ်ဢဝ်တၢႆဢေႃႈ။ ၶဝ်ၼၼ်ႉ လႆႈဢၶႂၢင်ႉဢႃႇၼႃႇ ဢၼ်ဢိုတ်းတွင်ႉၾႃႉဝႆႉ ဢမ်ႇႁႂ်ႈၽူၼ်လႆႈတူၵ်း ၸူဝ်ႈၶိင်ႇဢၼ်ၶဝ်ႁေႃးလၢတ်ႈၶၢဝ်ႇတြႃး ၽြႃးပဵၼ်ၸဝ်ႈယူႇ၊ ဢိၵ်ႇတင်းဢၶႂၢင်ႉဢႃႇၼႃႇ ဢၼ်ႁႂ်ႈၼမ်ႉဢွၵ်ႇႁူးတင်းလၢႆ ပိၼ်ႇပဵၼ်လိူတ်ႈၵႂႃႇ၊ ဢိၵ်ႇတင်းဢၶႂၢင်ႉဢႃႇၼႃႇ ဢၼ်ဢဝ်ၽေးတၢမ်ႇၵူႈၸိူဝ်ႉၵူႈပိူင် တူၵ်းသႂ်ႇၵႃႈၼိူဝ်လိၼ်မိူင်း ၸွမ်းၼင်ႇဢလူဝ်ႇၸႂ်ၶဝ်ၶႂ်ႈႁဵတ်းၼၼ်ႉဢေႃႈ။ မိူဝ်ႈဢၼ်ၶဝ်ႁေႃးတြႃးၸဝ်ႈယဝ်ႉတူဝ်ႈလီငၢမ်းၼၼ်ႉၸိုင်၊ တူဝ်ထိူၼ်ႇႁၢႆႉ ဢၼ်ဢွၵ်ႇႁူးၶုမ်ငရၢႆးမႃးၼၼ်ႉ တၵ်းတိုၵ်းတေႃးၶဝ်လႄႈ ပႄႉၼႅင်ႇသေယဝ်ႉ ဢဝ်ၶဝ်တၢႆပႅတ်ႈဢေႃႈ။ တူဝ်တၢႆၶဝ်ၼၼ်ႉ တၵ်းဢဝ်ဝၢင်းဝႆႉၵႃႈၼိူဝ်ၶုၼ်တၢင်း ဝဵင်းလူင်တီႈဢၼ်ၸဝ်ႈၶဝ်ၶၢမ်ႇတၢႆ ၵႃႈၼိူဝ်သဝ်မႆႉဝႃးမိုဝ်းၼၼ်ႉဢေႃႈ။ ဢၼၢၵ်ႈဢထိပ်ႉပႄႇဝဵင်းလူင်ၼၼ်ႉ ၶႂ်ႈဝႃႈ မိူင်းသေႃးတုမ်ႇ ဢမ်ႇၼၼ် မိူင်းဢီးၵျိပ်ႉဢေႃႈ။ ၵူၼ်းလႂ်ၸိူဝ်ႉၸၢတ်ႈ၊ ၵူၼ်းလႂ်မဵဝ်း၊ ၵူၼ်းလႂ်ၽႃႇသႃႇ၊ ၵူၼ်းလႂ်မိူင်း တၵ်းဢွၼ်ၵၼ်လူတူၺ်း တူဝ်တၢႆၶဝ် 3 ဝၼ်းပၢႆၶိုင်ႈတဵမ်တဵမ်သေလႄႈ တၵ်းတေဢမ်ႇပၼ်ဢၶႂၢင်ႉ ႁႂ်ႈဢဝ်တူဝ်တၢႆၸိူဝ်းၼၼ်ႉ ၵႂႃႇၽင်ၵႃႈတီႈပႃႇႁဵဝ်ႈဢေႃႈ။ ၵူၼ်းၵႃႈၼိူဝ်လိၼ်မိူင်းတင်းလၢႆ တၵ်းၸူမ်းသိူဝ်းမူၼ်ႈပျေႃႇ ၵွပ်ႈပိူဝ်ႈၶဝ်တၢႆၼၼ်ႉလႄႈ တၵ်းဢွၼ်ၵၼ်ႁဵတ်းပွႆး ၵေႃႉၼိုင်ႈလႄႈၵေႃႉၼိုင်ႈ ပၼ်ၶွင်ၽၢၵ်ႇလၢၵ်ႈသွင်ႇတီႈၵၼ်၊ ၵွပ်ႈပိူဝ်ႈပရေႃးၽႅတ်ႈသွင်ၵေႃႉၼႆႉ လႆႈပၼ်ၽေးတုၵ်ႉၶ တီႈၵူၼ်းလေႃးၵီႇတင်းလၢႆ ၼႃႇလူင်လၢင်ၼၼ်ႉဢေႃႈ။ ဝၢႆးသေ 3 ဝၼ်းပၢႆၶိုင်ႈတဵမ်တဵမ်ယဝ်ႉၼၼ်ႉၸိုင်၊ ၸီႇဝႃႉဢသၢၵ်ႈ လုၵ်ႉသေၵႃႈတီႈၽြႃးပဵၼ်ၸဝ်ႈမႃးသေလႄႈ ၶဝ်ႈၵႃႈၼႂ်းတူဝ်ၶဝ်သေယဝ်ႉ ၶဝ်ၵေႃႈ လုၵ်ႉၶိုၼ်းမႃးဢေႃႈ။ ၵူၼ်းၸိူဝ်းဢၼ်ႁၼ်ၵႃႈမီးတင်းသဵင်ႈတင်းလူင်ၼၼ်ႉ ၵူဝ်ႁႄၼႃႇလူင်လၢင်ဢေႃႈ။ မိူဝ်ႈၼၼ်ႉ ပရေႃးၽႅတ်ႈသွင်ၵေႃႉၼၼ်ႉ လႆႈငိၼ်းသဵင်ဢၼ်ယႂ်ႇၼႃႇ ဢၼ်လုၵ်ႉသေၵႃႈတီႈၵၢင်ႁၢဝ် လၢတ်ႈတေႃႇၶဝ်လႄႈဝႃႈ၊ ၶိုၼ်ႈမႃးၵႃႈတီႈၼႆႈတႃႉ။ ဝႃႈၼင်ႇၼႆလႄႈ မိူဝ်ႈဢၼ်လၼ်ႇသူႇတင်းလၢႆ ပႂ်ႉတူၺ်းယူႇၼၼ်ႉ ၶဝ်သွင်ၵေႃႉ ၶိုၼ်ႈၵႃႈၼိူဝ်ၵၢင်ႁၢဝ်ၵႂႃႇ ၸွမ်းၵႃႈၼႂ်းမွၵ်ႇၵုမ်ႈသေဢေႃႈ။ ၼႂ်းၶိင်ႇၼၼ်ႉၵမ်းလဵဝ် ဢိင်ႇသၼ်ႇၼႃႇလူင်လၢင်လႄႈ ဝဵင်းလူင်ၼၼ်ႉ သိပ်းပုၼ်ႈပုၼ်ႈၼိုင်ႈ လူမ်ႉပၢင်းၵႂႃႇ ဢိၵ်ႇတင်း ၵူၼ်း 7000 တၢႆၵႂႃႇဢေႃႈ။ ၶဝ်ၸိူဝ်းဢၼ်ၵိုတ်းၸၼ်ႇယူႇၼၼ်ႉ ၵူဝ်ႁႄၼႃႇလူင်လၢင်လႄႈ ဢွၼ်ၵၼ်ယွင်ႈယေႃး တၢင်းဢၼ်ယႂ်ႇမျၢတ်ႈ ၽြႃးပဵၼ်ၸဝ်ႈ ၸဝ်ႈၵၢင်ႁၢဝ်ယူႇဢေႃႈ။ ၽေးတၢင်းဢၼ်လူႉလႅဝ်ပွၵ်ႈသွင်ၼၼ်ႉ ပူၼ်ႉၵႂႃႇယဝ်ႉ။ ၽေးတၢင်းဢၼ်လူႉလႅဝ်ပွၵ်ႈသၢမ်ၵေႃႈ တၵ်းၸဵဝ်းႁွတ်ႈမႃးဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ် ပႃးတီႈၸဵတ်းၼၼ်ႉ ပဝ်ႇၼႄးၶြႃႇမၼ်းလႄႈ သဵင်ယႂ်ႇသဵင်လူင်ၼမ်ၼႃႇ လုၵ်ႉသေၵႃႈတီႈၵၢင်ႁၢဝ် လင်မေႃးမႃးလႄႈ လၢတ်ႈဝႃႈ၊ ဢႃႇၼႃႇတၼ်းၶူဝ်း ဢၼ်လႆႈဢုပ်ႉပိူင်ႇလေႃးၵႃႉၼႆႉၼၼ်ႉ ပဵၼ်ၶွင်ၸဝ်ႈၽြႃးႁဝ်း ဢိၵ်ႇတင်း ၶွင်ၸဝ်ႈၶရိၸ်ႈ မၼ်းၸဝ်ႈၼၼ်ႉယဝ်ႉလႄႈ မၼ်းၸဝ်ႈတၵ်းဢုပ်ႉပိူင်ႇ ၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်ဢေႃႈ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၵူၼ်းဢၼ်ဢသၢၵ်ႈယႂ်ႇ 24 ၵေႃႉ ဢၼ်ၼင်ႈယူႇၵႃႈၼိူဝ်ပလၢင်ႇၶဝ် ဢၼ်ယူႇၽၢႆႇၼႃႈၽြႃးပဵၼ်ၸဝ်ႈၼၼ်ႉ ဢွၼ်ၵၼ်ၶုပ်ႉမုၵ်ႉဝႆႈသႃၵူဝ်းၵွႆႇ ၽြႃးပဵၼ်ၸဝ်ႈသေလႄႈ ဢွၼ်ၵၼ်လဝ်ႈလၢတ်ႈလႄႈဝႃႈ၊ ၸဝ်ႈထႃႇဝရႃႉၽြႃးပဵၼ်ၸဝ်ႈ၊ ၸဝ်ႈဢၼၼ်ႇတတၼ်းၶူဝ်း၊ ၸဝ်ႈဢၼ်မီးယူႇ မိူဝ်ႈပိတ်ႉၸုပၢၼ်ႇ၊ ၸဝ်ႈဢၼ်မီးမႃး မိူဝ်ႈဢတိတ်ႈၵႃႇလၼၼ်ႉတီႈၶႃႈဝႄႈ။ ၵွပ်ႈပိူဝ်ႈၸဝ်ႈႁဝ်း ဢဝ်မႁႃႇတၼ်းၶူဝ်းၸဝ်ႈႁဝ်းသေလႄႈ ဢုပ်ႉပိူင်ႇၸမ်ၸႃးၼၼ်ႉ ႁဝ်းၶႃႈယွင်ႈယေႃးတၢင်ႇၵျေးၸူးၸဝ်ႈႁဝ်းတီႈၶႃႈဢေႃႈ။ ၵွပ်ႈပိူဝ်ႈၶိင်ႇၵႃႇလ တၢင်းဢၼ်ၸႂ်မႆႈၶႆႈၸႃႉၸဝ်ႈႁဝ်း ဢိၵ်ႇတင်းၶိင်ႇၵႃႇလ ဢၼ်ၵူၼ်းတၢႆတင်းလၢႆ လႆႈၶၢမ်ႇၸီႇယၢင်ႇတြႃး ႁွတ်ႈမႃးၼၼ်ႉ ၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်းတင်းလၢႆ တဵမ်ဝႆႉတင်းၸႂ်လမ်သႂ်ႈၵမ်ႇတီႈၶႃႈဢေႃႈ။ ၶိင်ႇၵႃႇလ ဢၼ်တၵ်းဢဵတ်းလူလႄႈ ႁဵတ်းၵျေးၸူးပၼ်တီႈၶႃႈၵူၼ်းၸႂ်ႉၸဝ်ႈႁဝ်းတင်းလၢႆ ဢိၵ်ႇတင်းတီႈပရေႃးၽႅတ်ႈတင်းလၢႆ ဢိၵ်ႇတင်းတီႈၵူၼ်းၸဝ်ႈႁဝ်းတင်းလၢႆ ၸိူဝ်းဢၼ်ရူဝ်ႇသေႇၵူဝ်ယမ်ၸဝ်ႈႁဝ်း ၵႃႈမီးတင်းသဵင်ႈတင်းလူင် လဵၵ်ႉလဵၵ်ႉယႂ်ႇယႂ်ႇ မိူၼ်မိူၼ်ၵၼ်ၼၼ်ႉ ႁွတ်ႈမႃးယဝ်ႉတီႈၶႃႈဢေႃႈ။ ၶိင်ႇၵႃႇလ ဢၼ်တၵ်းယႃႉၽဵဝ်ႈပႅတ်ႈ ၶဝ်ၸိူဝ်းဢၼ်မႃးယႃႉၽဵဝ်ႈပႅတ်ႈ လိၼ်မိူင်းၼႆႉၼၼ်ႉၵေႃႈ ႁွတ်ႈမႃးယဝ်ႉတီႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ ၵႃႈၼႂ်းမိူင်းၵၢင်ႁၢဝ်ၼၼ်ႉ ၸွင်ႇလိၵ်ႈမၢၼ်ႇၽြႃးပဵၼ်ၸဝ်ႈ ၽုၺ်ႇဝႆႉလႄႈ တိုၵ်ႉပတိၺိၺ်ႇမၼ်းၸဝ်ႈၵေႃႈ လႆႈႁၼ်ထၢင်ႇသႃး မီးယူႇၵႃႈတီႈၼၼ်ႈဢေႃႈ။ မိူဝ်ႈၼၼ်ႉ တၢင်းဢၼ်ၽႃႉမႅပ်ႈ ၽႃႉမေႃး ၽႃႉလင် ဢိင်ႇသၼ်ႇ ဢိၵ်ႇတင်းၽူၼ်မၢၵ်ႇႁဵပ်းလူင်တူၵ်းၼၼ်ႉၵေႃႈ ပေႃႇပဵၼ်မႃးဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 12။ မိူဝ်ႈၼၼ်ႉ ၼိမိၵ်ႈလၵ်ႉၶၼႃႇ ဢၼ်လီဢၢမ်းၼႃႇ ပေႃႇပဵၼ်မႃးၵႃႈတီႈတွင်ႉၽႃႉဢေႃႈ။ မီးၽူႈယိင်းၵေႃႉၼိုင်ႈ ၼုင်ႈမႆတႃဝၼ်းသေလႄႈ လိူၼ်မီးၵႃႈတီႈတႂ်ႈတိၼ်မၼ်း ၵႃႈတီႈႁူဝ်မၼ်းၼၼ်ႉၵေႃႈ တိုဝ်းသရႃႇၽူႈ ဢၼ်ဢဝ်လၢဝ် 12 လုၵ်ႈ ႁဵတ်းဝႆႉၼၼ်ႉဢေႃႈ။ မၼ်းၼၼ်ႉ ၸမ်တၵ်းၵိူတ်ႇလဵင်ႉလုၵ်ႈလႄႈ ႁွင်ႉသႅၼ်ႇၵွပ်ႈပိူဝ်ႈလႆႈၶၢမ်ႇဝေႇတၼႃႇ ဢၼ်ၸဵပ်းႁႅင်းၼႃႇလူင်လၢင်ၼၼ်ႉဢေႃႈ။ ၼိမိၵ်ႈလၵ်ႉၶၼႃႇတၢင်ႇဢၼ်ၵေႃႈ ပေႃႇပဵၼ်မႃးၵႃႈတီႈတွင်ႉၽႃႉဢေႃႈ။ မီးၼၵႃးလူင် ဢၼ်လႅင်ၸၢင်းႁၢင်းတူဝ်ၼိုင်ႈၼၼ်ႉ မီးႁူဝ်ၸဵတ်းႁူဝ်တင်းၶဝ် 10 လႅမ်ႈသေယဝ်ႉ ၵႃႈၼိူဝ်မၼ်းၸိူဝ်းၼၼ်ႉ တိုဝ်းသရႃႇၽူႇဝႆႉ တီႈႁူဝ်ယေးဢၼ်ဢေႃႈ။ မၼ်းဢဝ်ႁၢင်မၼ်း တိုတ်ႉၸၼ်ဢဝ် လၢဝ်ၵၢင်ႁၢဝ် သၢမ်ပုၼ်ႈပုၼ်ႈၼိုင်ႈသေလႄႈ ထိမ်ႈတူၵ်းသႂ်ႇၵႃႈၼိူဝ်လိၼ်မိူင်းဢေႃႈ။ မၼ်းၸုၵ်းပႂ်ႉထႃႈယူႇ ၵႃႈတီႈၽၢႆႇၼႃႈၽူႈယိင်းၼၼ်ႉ ႁႂ်ႈလႆႈၶူပ်းၵိၼ်လုၵ်ႈဢွၼ်ႇ ယၢမ်းမိူဝ်ႈဢၼ်လုၵ်ႈဢွၼ်ႇၵိူတ်ႇလဵင်ႉမႃးၵမ်းလဵဝ်ၼၼ်ႉဢေႃႈ။ မိူဝ်ႈၼၼ်ႉ ၽူႈယိင်းၼၼ်ႉ ၵိူတ်ႇလဵင်ႉမႃးလုၵ်ႈၸၢႆး ၵေႃႉဢၼ်တၵ်းဢဝ်တင်းၵၼ်းႁွၵ်ႇလဵၵ်း ဢုပ်ႉပိူင်ႇၵႃႈၼိူဝ်ၵူၼ်းမဵဝ်းတင်းလၢႆၼၼ်ႉဢေႃႈ။ လုၵ်ႈဢွၼ်ႇလႅင်ၼၼ်ႉၸိုင် လႆႈၶၢမ်ႇတၢင်းဢၼ်ႁိမ်ႁူင်ႈဢဝ်ၵႂႃႇၵႃႈတီႈၽြႃးပဵၼ်ၸဝ်ႈ ဢိၵ်ႇတင်းၵႃႈတီႈပလၢင်ႇၸဝ်ႈၼၼ်ႉဢေႃႈ။ ၽူႈယိင်းၼၼ်ႉၸမ်ႉ ပႆၵႂႃႇၸူးၵႃႈတီႈထိူၼ်ႇလႅင်ႉ တီႈဢၼ်ၽြႃးပဵၼ်ၸဝ်ႈ မႄးႁႅၼ်းဝႆႉပုၼ်ႈမၼ်း ႁႂ်ႈလႆႈၶၢမ်ႇဢဝ်တၢင်းဢၼ်လုမ်းလႃးလဵင်ႉလူဝႆႉ 1260 ဝၼ်းဢေႃႈ။ မိူဝ်ႈၼၼ်ႉ ၵႃႈၼႂ်းၵၢင်ႁၢဝ်ပဵၼ်သိုၵ်းၵၼ်လႄႈ မိၵ်ႉၶေႇလႃႉ ဢိၵ်ႇတင်းတမၢၼ်ႇၵၢင်ႁၢဝ်မၼ်းတင်းလၢႆ တိုၵ်းတေႃးၵၼ်တင်းၼၵႃးဢေႃႈ။ ၼၵႃးၵေႃႈ ပႃးဢဝ်တင်းတမၢၼ်ႇၵၢင်ႁၢဝ်မၼ်းတင်းလၢႆ ၶိုၼ်းတိုၵ်းတေႃးဢေႃႈ။ ၵူၺ်းၵႃႈ ၼၵႃးၼၼ်ႉ သုမ်းသိုၵ်းလႄႈ မၼ်းဢိၵ်ႇတင်းတမၢၼ်ႇမၼ်းတင်းလၢႆ ဢမ်ႇမီးဢၶႂၢင်ႉ တႃႇတေလႆႈယူႇသဝ်း ၵႃႈၼိူဝ်ၵၢင်ႁၢဝ်ၼၼ်ႉယဝ်ႉဢေႃႈ။ ၼၵႃးလူင်ဢၼ်ဝႃႈ ငူးၵဝ်ႇၵဝ်ႇလူင် မိူဝ်ႈၵွၼ်ႇၵွၼ်ႇၼၼ်ႉ မီးၸိုဝ်ႈသဵင်ဢၼ်ႁွင်ႉႁဵၵ်ႈဝႃႈ ၸႃႇတၢၼ်ႇမႃႇၼၢတ်ႈ ဢၼ်ပႅတ်ႉလႅၼ်ၵူၼ်းလေႃးၵီႇတင်းသဵင်ႈတင်းမူတ်းၼၼ်ႉ လႆႈၶၢမ်ႇတၢင်းဢၼ်ထိမ်ႈတူၵ်းသႂ်ႇၵႃႈၼိူဝ်လိၼ်မိူင်း လူၺ်ႈၵၼ်တင်းတမၢၼ်ႇမၼ်းတင်းလၢႆဢေႃႈ။ ၵမ်းၼၼ်ႉ ၵဝ်လႆႈငိၼ်းသဵင်ယႂ်ႇသဵင်လူင် လုၵ်ႉသေၵႃႈတီႈၵၢင်ႁၢဝ် လၢတ်ႈမႃးလႄႈဝႃႈ၊ တေႃႈလဵဝ်ၼႆႉ တၢင်းၵႄႇၶျွတ်ႈၽြႃးပဵၼ်ၸဝ်ႈႁွတ်ႈမႃးယဝ်ႉ။ တေႃႈလဵဝ်ၼႆႉ ၽြႃးပဵၼ်ၸဝ်ႈလႆႈၼႄပျႃးၽုင်းတၼ်းၶူဝ်းမၼ်းၸဝ်ႈ ဢၼ်ပဵၼ်ၶုၼ်ႁေႃၶမ်းၼၼ်ႉယဝ်ႉ။ တေႃႈလဵဝ်ၼႆႉ ၸဝ်ႈမေႇသိယႃႉၵေႃႈ လႆႈၼႄပျႃးဢႃႇၼႃႇၸၵ်ႈမၼ်းၸဝ်ႈယဝ်ႉဢေႃႈ။ ရၢၼ်ႇသူႇ ဢၼ်ၸုၵ်းယူႇၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈႁဝ်းသေလႄႈ တၢင်ႇဢပျတ်ႈတီႈပီႈၼွင်ႉႁဝ်းယူႇဝၼ်းဝၼ်းၶိုၼ်းၶိုၼ်းၼၼ်ႉ လႆႈၶၢမ်ႇတၢင်းဢၼ်ထိမ်ႈတူၵ်းပႅတ်ႈၵႃႈတႂ်ႈယဝ်ႉဢေႃႈ။ ပီႈၼွင်ႉႁဝ်းၸိူဝ်းၼၼ်ႉ ပႄႉၼႅင်ႇမၼ်း ၵွပ်ႈလူၺ်ႈလိူတ်ႈသူဝ်းဢွၼ်ႇၸဝ်ႈ ဢိၵ်ႇတင်း ၵွပ်ႈလူၺ်ႈၵႂၢမ်းဢၼ်ၶဝ်ၶၢမ်ႇသၢၵ်ႈသေႇၼၼ်ႉသေလႄႈ ယင်းဢမ်ႇသေလၢႆဢသၢၵ်ႈတူဝ်ၸဝ်ႈၵဝ်ႇ ပုၼ်ႈတၵ်းလႆႈၶၢမ်ႇတၢႆၼၼ်ႉဢေႃႈ။ ပိူဝ်ႈၼႆလႄႈ ၸႃႉၸဵမ်မိူင်းၵၢင်ႁၢဝ် ဢိၵ်ႇတင်းၶဝ်ၸိူဝ်းဢၼ်ယူႇၵႃႈတီႈမိူင်းၵၢင်ႁၢဝ် တင်းသဵင်ႈတင်းမူတ်းၶဝ်ဢိူၺ်း၊ ဢွၼ်ၵၼ်သွင်ႇသိူဝ်းတႃႉ၊ လိၼ်မိူင်းတၢင်းပၢင်ႇလၢႆႇၸမ်ႉ မီးဢမင်ႇၵလႃႇဢေႃႈ။ လွင်ႈမၼ်းၸမ်ႉ မႃႇၼၢတ်ႈၼၼ်ႉ ပိူဝ်ႈဢၼ်မၼ်းႁူႉလွင်ႈဢၼ် မၼ်းမီးဢၶိင်ႇဢိတ်းဢွၼ်ႇၼိုင်ႈၵူၺ်းလႄႈ မၼ်းပႃးတင်းတေႃးသႃႉ ၸႂ်လမ်သႂ်ႈၵၢမ်ႇၼႃႇသေလႄႈ လူင်းၸူးၵႃႈတီႈသူယဝ်ႉ။ ဝႃႈၼင်ႇၼႆဢေႃႈ။ ၼၵႃးၼၼ်ႉ မိူဝ်ႈဢၼ်မၼ်းႁူႉလွင်ႈဢၼ် တူဝ်မၼ်းလႆႈၶၢမ်ႇတၢင်းဢၼ် ထိမ်ႈတူၵ်းပႅတ်ႈၵႃႈၼိူဝ်လိၼ်မိူင်းၼၼ်ႉၸိုင် မၼ်းၵေႃႈ လိုပ်ႈလမ်းၸွမ်းၽူႈယိင်းဢၼ်ၵိူတ်ႇလဵင်ႉလုၵ်ႈၸၢႆးၼၼ်ႉဢေႃႈ။ ၵူၺ်းၵႃႈ ၽူႈယိင်းၼၼ်ႉ လႆႈႁပ်ႉဢဝ်ပိၵ်ႇၼူၵ်ႉႁၢင်လေႃႉလူင်သွင်ပိၵ်ႇ ႁႂ်ႈလႆႈမိၼ်ပၢႆႈၵႂႃႇ ၵႃႈတီႈထိူၼ်ႇလႅင်ႉ ၵႃႈတီႈဢၼ်မၼ်းတၵ်းလႆႈၶၢမ်ႇဢဝ် တၢင်းဢၼ်လုမ်းလႃးလဵင်ႉလူ 3 ပီပၢႆၶိုင်ႈတဵမ်တဵမ် ပုၼ်ႈတၵ်းၵၢင်းလွတ်ႈၽေး ဢၼ်ၼၵႃးတိုၵ်းတေႃးၼၼ်ႉဢေႃႈ။ မိူဝ်ႈၼၼ်ႉ ၼၵႃးပူႇၼမ်ႉဢွၵ်ႇသူပ်းမၼ်းမႃး မိူၼ်ၸိူဝ်ႉၼင်ႇၼမ်ႉႁွင်ႈလူင်လႆၵႂႃႇ ၸွမ်းၽၢႆႇလင်ၽူႈယိင်းၼၼ်ႉ ပုၼ်ႈတၵ်းႁႂ်ႈႁႅင်းၼမ်ႉၼၼ်ႉ လႆပႃးဢဝ်တူဝ်မၼ်းၵႂႃႇဢေႃႈ။ ၵူၺ်းၵႃႈ လိၼ်မိူင်းၸွႆႈထႅမ်ၽူႈယိင်းၼၼ်ႉ လူၺ်ႈတၢင်းဢၼ်ဢႃႈသူပ်းသေလႄႈ ဢိုၼ်ၵိၼ်ပႅတ်ႈၼမ်ႉ ဢၼ်ၼၵႃးၽူႇဢွၵ်ႇမႃးၼၼ်ႉဢေႃႈ။ ၼၵႃးၵေႃႈ ၸႂ်မႆႈတေႃးသႃႉတီႈၽူႈယိင်းၼၼ်ႉသေလႄႈ ဢွၵ်ႇၵႂႃႇတိုၵ်းတေႃးၵၼ်တင်း ၸိူဝ်ႉၶိူဝ်းၽူႈယိင်း ဢၼ်ပဵၼ်ၶဝ်ၸိူဝ်းဢၼ်ပႂ်ႉၵမ်ပႂ်ႉၸွမ်း ပိင်းၺၢပ်ႈတြႃးၽြႃးပဵၼ်ၸဝ်ႈသေလႄႈ ပႂ်ႉၸွမ်းၵႂၢမ်းသၢၵ်ႈသေႇ ဢၼ်ၸဝ်ႈယေႇသုႁေႃးလၢတ်ႈၸိူဝ်းၼၼ်ႉဢေႃႈ။ ၼၵႃးၼၼ်ႉၵေႃႈ ၸုၵ်းပႂ်ႉထႃႈယူႇ ၵႃႈၼိူဝ်ၽင်ႇပၢင်ႇလၢႆႇယူႇဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 13။ ၵဝ်လႆႈႁၼ်တူဝ်ထိူၼ်ႇႁၢႆႉတူဝ်ၼိုင်ႈ ဢွၵ်ႇသေၵႃႈတီႈပၢင်ႇလၢႆႇမႃးဢေႃႈ။ မၼ်းၼၼ်ႉ မီးႁူဝ်ၸဵတ်းႁူဝ် ဢိၵ်ႇတင်းမီးၶဝ် 10 လႅမ်ႈလႄႈ ၵႃႈၼိူဝ်ၶဝ်ယိူဝ်ႈလႅမ်ႈၼၼ်ႉ တိုဝ်းသရႃႇၽူႇဝႆႉယိူဝ်ႈဢၼ်သေ ၵႃႈၼိူဝ်ႁူဝ်ယိူဝ်ႈႁူဝ်သမ်ႉ တႅမ်ႈဝႆႉၸိုဝ်ႈသဵင်ဢၼ်ယႃႉသရေႇၽြႃးပဵၼ်ၸဝ်ႈၼၼ်ႉဢေႃႈ။ တူဝ်ထိူၼ်ႇႁၢႆႉၼၼ်ႉ မိူၼ်ၸိူဝ်ႉၼင်ႇသိူဝ်ၸုမ်ႈလႄႈ တိၼ်မၼ်း မိူၼ်ၸိူဝ်ႉၼင်ႇတိၼ်မီဝႆႉ၊ သူပ်းမၼ်းၵေႃႈ မိူၼ်ၸိူဝ်ႉၼင်ႇသူပ်းသၢင်ႇသီႈဢေႃႈ။ ၼၵႃးၼၼ်ႉ ဢဝ်တၼ်းၶူဝ်းတူဝ်ၸဝ်ႈၵဝ်ႇ ဢိၵ်ႇတင်းဢဝ်ပလၢင်ႇတူဝ်ၸဝ်ႈၵဝ်ႇ ဢိၵ်ႇတင်းဢဝ်ဢႃႇၼႃႇတူဝ်ၸဝ်ႈၵဝ်ႇ ဢၼ်ယႂ်ႇၼႃႇၼၼ်ႉ ဢၢပ်ႈပၼ်တီႈတူဝ်ထိူၼ်ႇႁၢႆႉၼၼ်ႉဢေႃႈ။ ၵႃႈၼႂ်းၵွၵ်းႁူဝ်တူဝ်ထိူၼ်ႇႁၢႆႉၼၼ်ႉႁူဝ်ၼိုင်ႈ မိူၼ်ၸိူဝ်ႉၼင်ႇႁၢင်ႈမီးႁွႆးၸဵပ်း ဢၼ်ၸၢင်ႈႁႂ်ႈထိုင်တၢႆလႆႈၼၼ်ႉဢေႃႈ။ ၵူၺ်းၵႃႈ ႁွႆးၸဵပ်းၼၼ်ႉ လႆႈယႃႁၢႆဝႆႉယဝ်ႉဢေႃႈ။ ၵူၼ်းလေႃးၵီႇ တင်းသဵင်ႈတင်းမူတ်း မီးတၢင်းဢၼ်ဢၢမ်းၼႃႇလူင်လၢင်လႄႈ ၸွမ်းၽၢႆႇလင်တူဝ်ထိူၼ်ႇႁၢႆႉၼၼ်ႉၵႂႃႇဢေႃႈ။ ၵူၼ်းတင်းလၢႆ ဢွၼ်ၵၼ်ဝႆႈၼၵႃးၼၼ်ႉ ၵွပ်ႈပိူဝ်ႈမၼ်းဢဝ်ဢႃႇၼႃႇမၼ်း ဢၢပ်ႈပၼ်ဝႆႉတီႈတူဝ်ထိူၼ်ႇႁၢႆႉၼၼ်ႉဢေႃႈ။ တီႈတူဝ်ထိူၼ်ႇႁၢႆႉၼၼ်ႉၵေႃႈ ၶဝ်ဝႆႈသေလႄႈ လၢတ်ႈဝႃႈ၊ ၽူႈလႂ်တၵ်းမိူၼ်တူဝ်ထိူၼ်ႇႁၢႆႉၼႆႉ၊ ၽူႈလႂ်တၵ်းတိုၵ်းတေႃးၵၼ်တင်းမၼ်းလႆႈ၊ ဝႃႈၼင်ႇၼႆယူႇဢေႃႈ။ တူဝ်ထိူၼ်ႇႁၢႆႉၼၼ်ႉ မီးၸႂ်ဢၼ်ၽႅၼ်သုင်လႄႈ လၢတ်ႈၵႂၢမ်းဢၼ်ယႃႉသရေႇၽြႃးပဵၼ်ၸဝ်ႈ ဢိၵ်ႇတင်း လႆႈဢၶႂၢင်ႉဢၼ်မီးဢႃႇၼႃႇ တၼ်းၶူဝ်း 42 လိူၼ်တဵမ်တဵမ်ဢေႃႈ။ မၼ်းၼၼ်ႉၵေႃႈ တႄႇၸႃႉသႄႉသွမ်းတၢင်ႇဢပျတ်ႈၽြႃးပဵၼ်ၸဝ်ႈလႄႈ ၽိတ်းပိူင်ႈၸိုဝ်ႈသဵင်မၼ်းၸဝ်ႈ ဢိၵ်ႇတင်းတီႈထႃႇၼမၼ်းၸဝ်ႈ ဢိၵ်ႇတင်းၶဝ်ၸိူဝ်းဢၼ်ယူႇၵႃႈတီႈၵၢင်ႁၢဝ်ၼၼ်ႉဢေႃႈ။ မၼ်းလႆႈဢၶႂၢင်ႉဢၼ်တိုၵ်းတေႃးၵၼ်တင်းၵူၼ်းၽြႃးပဵၼ်ၸဝ်ႈတင်းလၢႆလႄႈ လႆႈပႄႉၼႅင်ႇၼၼ်ႉသေယဝ်ႉ လႆႈဢၶႂၢင်ႉဢၼ်လႆႈဢုပ်ႉပိူင်ႇၵႃႈၼိူဝ်ၵူၼ်းၵူႈၶိူဝ်းၶိူဝ်း ၵႃႈၼႂ်းၵူႈမိူင်းမိူင်း ဢၼ်လၢတ်ႈၵႂၢမ်းၽႃႇသႃႇၵူႈမဵဝ်းမဵဝ်းၼၼ်ႉဢေႃႈ။ ၵူၼ်းဢၼ်ဢသၢၵ်ႈလိပ်းယူႇၵႃႈၼိူဝ်လိၼ်မိူင်း တင်းသဵင်ႈတင်းမူတ်း ၸိူဝ်းဢၼ်ၸိုဝ်ႈသဵင်ၶဝ် ဢမ်ႇပႆႇလႆႈတႅမ်ႈမၢႆဝႆႉ ၵႃႈၼႂ်းၽိုၼ်လိၵ်ႈဢသၢၵ်ႈသူဝ်းဢွၼ်ႇၸဝ်ႈ ဢၼ်ၶၢမ်ႇတၢႆ ၸႃႉၸဵမ်မိူဝ်ႈငဝ်ႈၵမ်ႇၽႃႇ ဢမ်ႇပႆႇတႄႇပဵၼ်မႃးၼၼ်ႉ ဢွၼ်ၵၼ်ဝႆႈတူဝ်ထိူၼ်ႇႁၢႆႉၼၼ်ႉဢေႃႈ။ ပိူဝ်ႈၼႆလႄႈ ၽူႈလႂ်မီးႁူၵေႃႈ ထွမ်ႇငိၼ်းဢဝ်တႃႉ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ၽြႃးပဵၼ်ၸဝ်ႈတႅပ်းတတ်းဝႆႉ ပုၼ်ႈတႃႇတေလႆႈၶၢမ်ႇတီႉဢဝ်ၼၼ်ႉ ၵေႃႉၼၼ်ႉတၵ်းလႆႈၶၢမ်ႇတၢင်းဢၼ်တီႉဢဝ်ၶင်ဝႆႉတႄႉဢေႃႈ။ ၵေႃႉဢၼ်ၽြႃးပဵၼ်ၸဝ်ႈတႅပ်းတတ်းဝႆႉ ပုၼ်ႈတႃႇဢဝ်လႅဝ်းၽၢၼ်းတၢႆၼၼ်ႉၵေႃႈ တၵ်းလႆႈၶၢမ်ႇတၢင်းဢၼ်ဢဝ်လႅဝ်းၽၢၼ်းတၢႆတႄႉဢေႃႈ။ ၼႆႉၸမ်ႉ ပဵၼ်တၢင်းဢၼ်ၵူၼ်းၽြႃးပဵၼ်ၸဝ်ႈတင်းလၢႆ ထုၵ်ႇလီယွၼ်ႉၶၢမ်ႇယုမ်ႇမၢတ်ႈဢေႃႈ။ ၵမ်းၼၼ်ႉ ၵဝ်လႆႈႁၼ်တူဝ်ထိူၼ်ႇႁၢႆႉတၢင်ႇတူဝ် ပေႃႇဢွၵ်ႇၵႃႈၼိူဝ်လိၼ်မိူင်းမႃးၼၼ်ႉဢေႃႈ။ မၼ်းၼၼ်ႉ မီးၶဝ်သွင်လႅမ်ႈ ဢၼ်မိူၼ်ၸိူဝ်ႉၼင်ႇၶဝ်သူဝ်းဢွၼ်ႇၸဝ်ႈသေလႄႈ မၼ်းလၢတ်ႈၵႂၢမ်းမိူၼ်ၸိူဝ်ႉၼင်ႇၼၵႃးလၢတ်ႈၵႂၢမ်းၼၼ်ႉဢေႃႈ။ မၼ်းယင်းၸႂ်ႉဢႃႇၼႃႇတၼ်းၶူဝ်းတူဝ်ထိူၼ်ႇႁၢႆႉ တူဝ်ဢွၼ်တၢင်းၼၼ်ႉ သိုဝ်ႈၼႃႈတႂ်ႈတႃမၼ်းလႄႈ တဵၵ်းငႅၼ်းႁႂ်ႈၵူၼ်းမိူင်းလေႃးၵီႇတင်းလၢႆ ဝႆႈတူဝ်ထိူၼ်ႇႁၢႆႉ ဢၼ်မီးႁွႆးၸဵပ်း ဢၼ်ၸၢင်ႈႁႂ်ႈထိုင်တၢႆလႆႈ ဢၼ်သမ်ႉပေႃးယႃႁၢႆဝႆႉယဝ်ႉၼၼ်ႉဢေႃႈ။ မၼ်းၼၼ်ႉ ယင်းႁဵတ်းၼႄၼိမိၵ်ႈလၵ်ႉၶၼႃႇ ဢၼ်လၢၵ်ႇလၢႆးၼမ်ၼႃႇ ထၢမ်ပေႃးႁႂ်ႈၾႆးလုၵ်ႉသေၵႃႈၼိူဝ်ၵၢင်ႁၢဝ် တူၵ်းလူင်းမႃးၵႃႈၼိူဝ်လိၼ်မိူင်း သိုဝ်ႈၼႃႈတႂ်ႈတႃၵူၼ်းတင်းလၢႆဢေႃႈ။ ၵွပ်ႈလူၺ်ႈလွင်ႈၼိမိၵ်ႈလၵ်ႉၶၼႃႇ ဢၼ်မၼ်းလႆႈဢၶႂၢင်ႉသေ ၼႄပျႃးၽၢႆႇၼႃႈတူဝ်ထိူၼ်ႇႁၢႆႉ တူဝ်ဢွၼ်တၢင်းၼၼ်ႉလႄႈ မၼ်းပႅတ်ႉလႅၼ်ဢဝ်ၵူၼ်းလေႃးၵီႇတင်းလၢႆ ၸႂ်ႉႁႂ်ႈၶဝ်ႁဵတ်းႁုၼ်ႇႁၢင်ႈတူဝ်ထိူၼ်ႇႁၢႆႉ ဢၼ်လႆႈၶၢမ်ႇတၢမ်ႇႁွႆးၸဵပ်း ဢၼ်လႆႈၶၢမ်ႇတၢင်းဢၼ်လႅဝ်းၽၢၼ်းလႄႈ ဢသၢၵ်ႈယင်းလိပ်းယူႇၼၼ်ႉဢေႃႈ။ မၼ်းၼၼ်ႉ မီးဢၶႂၢင်ႉဢၼ်လႆႈသွင်းပၼ်ဢသၢၵ်ႈ တီႈႁုၼ်ႇႁၢင်ႈတူဝ်ထိူၼ်ႇႁၢႆႉ တူဝ်ဢွၼ်တၢင်းၼၼ်ႉ ႁႂ်ႈလၢတ်ႈၵႂၢမ်းလႆႈ ဢိၵ်ႇတင်း ႁႂ်ႈဢဝ်တၢႆၶဝ်ၸိူဝ်းဢၼ်ဢမ်ႇဝႆႈႁုၼ်ႇႁၢင်ႈသၢင်းထုၼၼ်ႉဢေႃႈ။ မၼ်းသမ်ႉ တဵၵ်းငႅၼ်းႁႂ်ႈၵူၼ်းၼႃႈယႂ်ႇလႄႈၼႃႈလဵၵ်ႉ၊ ၵူၼ်းၽၢၼ်လႄႈၵူၼ်းမီး၊ ၶႃႈလႄႈၵူၼ်းလွတ်ႈ၊ ၵႃႈမီးတင်းသဵင်ႈတင်းလူင်ၼၼ်ႉ ႁႂ်ႈဢဝ်တၼ်းသိၵ်ႈတွၵ်ႇဝႆႉ ၵႃႈတီႈမိုဝ်းၽၢႆႇၶႂႃ ဢမ်ႇၼၼ် ၵႃႈတီႈၼႃႈၽၢၵ်ႇၶဝ်ဝႆႉဢေႃႈ။ ၽူႈလႂ်သေဢမ်ႇဝႃႈ ပေႃးယင်းဢမ်ႇမီးႁွႆးတၼ်းသိၵ်ႈၼၼ်ႉၸိုင် မၼ်းဢမ်ႇမီးဢၶႂၢင်ႉ ဢၼ်လႆႈသိုဝ်ႉလႆႈၶၢႆသေၸိူဝ်ႉသေပိူင်။ ႁွႆးတၼ်းသိၵ်ႈၼၼ်ႉ ပဵၼ်ၸိုဝ်ႈသဵင်တူဝ်ထိူၼ်ႇႁၢႆႉၼၼ်ႉဢေႃႈ။ ဢမ်ႇၼၼ် ပဵၼ်ၼမ်ႇပၢတ်ႈဢၼ်တၢင်တူဝ်ၸိုဝ်ႈသဵင်မၼ်းၼၼ်ႉဢေႃႈ။ လွင်ႈဢၼ်ၼႆႉၸမ်ႉ ႁႂ်ႈမီးၺၢၼ်ႇပိင်ႇၺႃႇဢၼ်လီတႃႉ။ ပေႃးၽူႈလႂ်မီးပိင်ႇၺႃႇၸိုင် ႁႂ်ႈမၼ်းၼပ်ႉဢၢၼ်ႇတွၵ်ႇဢဝ် ဢၼၢၵ်ႈဢထိပ်ႇပႄႇ ၼမ်ႇပၢတ်ႈၸိုဝ်ႈတူဝ်ထိူၼ်ႇႁၢႆႉၼၼ်ႉတႃႉ။ လွင်ႈမၼ်းၸမ်ႉ ၼမ်ႇပၢတ်ႈၼၼ်ႉ ပဵၼ်ၼမ်ႇပၢတ်ႈဢၼ်တႅၼ်းၸိုဝ်ႈသဵင်ၵူၼ်းၵေႃႉၼိုင်ႈဢေႃႈ။ ၼမ်ႇပၢတ်ႈၼၼ်ႉၸမ်ႉ ပဵၼ် 666 ဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 14။ ၵမ်းၼၼ်ႉ ၵဝ်တူၺ်းလႄႈ ႁၼ်သူဝ်းဢွၼ်ႇၸဝ်ႈ ၸုၵ်းယူႇၵႃႈၼိူဝ်လွႆၸီႇဢုၼ်ႇလႄႈ ၵူၼ်း 144,000 ၵေႃႉ ဢၼ်ဢဝ်တင်းၸိုဝ်ႈသဵင်မၼ်းၸဝ်ႈ ဢိၵ်ႇတင်းၸိုဝ်ႈသဵင်ပေႃႈမၼ်းၸဝ်ႈ တႅမ်ႈဝႆႉၵႃႈတီႈၼႃႈၽၢၵ်ႇၶဝ်ၼၼ်ႉၵေႃႈ မီးယူႇလူၺ်ႈၵၼ်တင်းသူဝ်းဢွၼ်ႇၸဝ်ႈၼၼ်ႉဢေႃႈ။ ၵဝ်သမ်ႉ လႆႈငိၼ်းသဵင်ဢၼ်လင်ငေႃးမႃးသေ ၵႃႈတီႈၵၢင်ႁၢဝ် မိူၼ်ၸိူဝ်ႉၼင်ႇသဵင်ၼမ်ႉတူၵ်းတၢတ်ႇ တင်းသဵင်ၽႃႉလင် ဢၼ်ယႂ်ႇၼႃႇၼၼ်ႉဢေႃႈ။ သဵင်ဢၼ်ၵဝ်လႆႈငိၼ်းၼၼ်ႉ မိူၼ်ၸိူဝ်ႉၼင်ႇသဵင်တိင်ႇ ဢၼ်ၵူၼ်းလဵၵ်းတိင်ႇၶဝ် လဵတ်းယူႇၼၼ်ႉဢေႃႈ။ ၵူၼ်း 144,000 ၵေႃႉၼၼ်ႉ ၸုၵ်းယူႇၵႃႈတီႈၽၢႆႇၼႃႈပလၢင်ႇၸဝ်ႈ ဢိၵ်ႇတင်းၵႃႈတီႈၽၢႆႇၼႃႈ တူဝ်သတ်ႉတဝႃႇ ဢၼ်ဢသၢၵ်ႈလိပ်းသီႇတူဝ် ဢိၵ်ႇတင်းၵႃႈတီႈၽၢႆႇၼႃႈ ၵူၼ်းဢၼ်ဢသၢၵ်ႈယႂ်ႇၸိူဝ်းၼၼ်ႉလႄႈ ႁဵတ်းၵႂၢမ်းဢၼ်မႂ်ႇ ဢၼ်ၽူႈလႂ်သွၼ်ဢဝ်သေၵေႃႈ ဢမ်ႇမေႃလႆႈၼၼ်ႉဢေႃႈ။ ၼွၵ်ႈသေၵူၼ်း 144,000 ၵေႃႉ ဢၼ်လႆႈၶၢမ်ႇတၢင်းဢၼ်ထုတ်ႇဢဝ်သေ ၵႃႈၼႂ်းမဵဝ်းၵူၼ်း တင်းသဵင်ႈတင်းမူတ်းၼႆႉၵူၺ်း မေႃႁဵတ်းၵႂၢမ်းမႂ်ႇၼႆႉဢေႃႈ။ ၶဝ်ပဵၼ်ၵူၼ်းၸၢႆး ဢၼ်ပႂ်ႉထိင်းတူဝ်ၸဝ်ႈၵဝ်ႇ ဢၼ်ၵၢင်းလွတ်ႈသေ တၢင်းဢၼ်ၼွၼ်းလူၺ်ႈၽူႈယိင်းလႄႈ ပဵၼ်ၵၼ်ႇၺႃႇဝႆႉဢေႃႈ။ ၶဝ်ပဵၼ်ၵေႃႉဢၼ်ၵႂႃႇမႃးၸွမ်းသူဝ်းဢွၼ်ႇၸဝ်ႈ ၵူႈတီႈၵူႈလႅၼ်ၼၼ်ႉဢေႃႈ။ ၶဝ်ပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်ထုတ်ႇၼုၵ်ႈဢဝ်သေ ၵႃႈၼႂ်းၵူၼ်းမဵဝ်းတင်းသဵင်ႈတင်းမူတ်းလႄႈ ပဵၼ်မၢၵ်ႇဢၼ်မၢၵ်ႇဢွၼ်တၢင်းပိူၼ်ႈ ပုၼ်ႈတႃႇတေသၢၵ်ႈလူႇၽြႃးပဵၼ်ၸဝ်ႈ ဢိၵ်ႇတင်းသူဝ်းဢွၼ်ႇၸဝ်ႈၼၼ်ႉဢေႃႈ။ ပိူဝ်ႈဢၼ်သူပ်းၶဝ် ဢမ်ႇတွၼ်ႉလၢတ်ႈၵႂၢမ်းမုသႃႇလႄႈ ၶဝ်ၵၢင်းလွတ်ႈဢပျတ်ႈဢေႃႈ။ ၵမ်းၼၼ်ႉ ၵဝ်ႁၼ်တမၢၼ်ႇၵၢင်ႁၢဝ်တၢင်ႇပႃး မိၼ်ယူႇၵႃႈၼႂ်းလူမ်းဢၼ်သုင်ၼႃႇဢေႃႈ။ မၼ်းၼၼ်ႉ ပႃးဢဝ်တင်းၶၢဝ်ႇတြႃးသိူဝ်းပျေႃႇထႃႇဝရႃႉ မႃးႁႂ်ႈလႆႈႁေႃးလၢတ်ႈၵႃႈတီႈ ၵူၼ်းလေႃးၵီႇတင်းလၢႆ ၵႃႈၼႂ်းၵူၼ်းၵူႈၶိူဝ်းၶိူဝ်း ဢၼ်လၢတ်ႈၵႂၢမ်းၽႃႇသႃႇၵူႈမဵဝ်းမဵဝ်း ၵႃႈတီႈၵူႈမိူင်းမိူင်းၼၼ်ႉဢေႃႈ။ မၼ်းလၢတ်ႈတင်းသဵင်ဢၼ်ယႂ်ႇၼႃႇလႄႈဝႃႈ၊ ရူဝ်ႇသေႇၵူဝ်ယမ် ၽြႃးပဵၼ်ၸဝ်ႈယူႇလႄႈ ယွင်ႈယေႃးတၢင်းဢၼ်ယႂ်ႇမျၢတ်ႈမၼ်းၸဝ်ႈတႃႉ။ ၶိင်ႇယၢမ်းဢၼ်မၼ်းၸဝ်ႈ တၵ်းၸီႇယၢင်ႇတြႃး တီႈမဵဝ်းၵူၼ်းတင်းလၢႆၼၼ်ႉ ႁွတ်ႈမႃးယဝ်ႉ။ ဢွၼ်ၵၼ်ဝႆႈသႃၵူဝ်းၵွႆႇ ၸဝ်ႈဢၼ်ၽၼ်းသၢင်ႈႁဵတ်းပဵၼ် ၽႃႉၵၢင်ႁၢဝ်၊ လိၼ်မိူင်း၊ ဢိၵ်ႇတင်း ၼမ်ႉသမုတ်ႉတရႃႇ၊ ဢိၵ်ႇတင်း ၼမ်ႉဢွၵ်ႇႁူးတင်းလၢႆၼၼ်ႉတႃႉ။ ဝႃႈၼင်ႇၼႆဢေႃႈ။ တမၢၼ်ႇၵၢင်ႁၢဝ် ပႃးတီႈသွင် ၸွမ်းၵႂႃႇမွၵ်ႇလၢတ်ႈထႅင်ႈလႄႈဝႃႈ၊ ဝဵင်းလူင်ပႃႇပုလုၼ်ႇ လူမ်ႉပၢင်းယဝ်ႉ။ ဝဵင်းလူင်ပႃႇပုလုၼ်ႇ ဢၼ်မၼ်းဢဝ်ၼမ်ႉလဝ်ႈမၢၵ်ႇသပိတ်ႈမၼ်း ဢၼ်ပဵၼ်တၢင်းဢၼ်ႁဵတ်းမႄႇထုင်ႇဢၼ်ဢမ်ႇတြႃးၼၼ်ႉ တိုၵ်းပၼ်တီႈၵူၼ်းမဵဝ်းတင်းလၢႆၼၼ်ႉ လူမ်ႉပၢင်းယဝ်ႉ။ ဝႃႈၼင်ႇၼႆဢေႃႈ။ တမၢၼ်ႇၵၢင်ႁၢဝ် ပႃးတီႈသၢမ်သမ်ႉ ၸွမ်းၶဝ်ၵႂႃႇ မွၵ်ႇလၢတ်ႈလူၺ်ႈသဵင်ဢၼ်ယႂ်ႇၼႃႇထႅင်ႈလႄႈဝႃႈ၊ ၽူႈလႂ်သေဢမ်ႇဝႃႈ ၵေႃႉဢၼ်ဝႆႈတူဝ်ထိူၼ်ႇႁၢႆႉ ဢိၵ်ႇတင်း ႁုၼ်ႇႁၢင်ႈမၼ်းလႄႈ ၶၢမ်ႇဢဝ်တၢင်းဢၼ်ဢဝ်တၼ်းသိၵ်ႈတွၵ်ႇဝႆႉ ၵႃႈတီႈၼႃႈၽၢၵ်ႇမၼ်း ဢမ်ႇၼၼ် ၵႃႈတီႈမိုဝ်းမၼ်းၼၼ်ႉ တၵ်းလႆႈၵိၼ်ၼမ်ႉလဝ်ႈမၢၵ်ႇၸပိတ်ႈၸႅတ်ႈၸႅတ်ႈ ဢၼ်ပဵၼ်တၢင်းၸႂ်မႆႈၶႆႈၸႃႉၽြႃးပဵၼ်ၸဝ်ႈလႄႈ ဢၼ်ဢဝ်ထွၵ်ႇသႂ်ႇၵႃႈၼႂ်းၵွၵ်းတေႃးသႃႉမၼ်းၸဝ်ႈၼၼ်ႉဢေႃႈ။ ၵူၼ်းၸိူဝ်းၼၼ်ႉ တၵ်းလႆႈၶၢမ်ႇလိၵ်ႈၸၢၵ်ႈဢၼ်ယႂ်ႇၼႃႇ လူၺ်ႈၽႆးဢၼ်လေႃးၵၼ်ႉၼၼ်ႉ ၵႃႈတီႈၽၢႆႇၼႃႈတမၢၼ်ႇၵၢင်ႁၢဝ် ဢၼ်မူတ်းၸၢင်ႇ ဢိၵ်ႇတင်း ၵႃႈတီႈၽၢႆႇၼႃႈသူဝ်းဢွၼ်ႇၸဝ်ႈၼၼ်ႉဢေႃႈ။ ၵွၼ်းၽႆးဢၼ်လိၵ်ႈၸၢၵ်ႈငႅၼ်းသႄးၶဝ်ၼၼ်ႉ ႁိူင်းယူႇၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်ဢေႃႈ။ ၶဝ်ၸိူဝ်းဢၼ်ဝႆႈတူဝ်ထိူၼ်ႇႁၢႆႉ ဢိၵ်ႇတင်း ႁုၼ်ႇႁၢင်ႈမၼ်းသေယဝ်ႉ ၶၢမ်ႇဢဝ်တၢင်းဢၼ်တွၵ်ႇၸိုဝ်ႈတွၵ်ႇသဵင်မၼ်းဝႆႉၼၼ်ႉ တၵ်းဢမ်ႇမီးတၢင်းဢၼ်သၢၵ်ႈသႃႇၸႂ် ဢမ်ႇဝႃႈ ၵၢင်ဝၼ်းၵၢင်ၶိုၼ်း။ ဝႃႈၼင်ႇၼႆဢေႃႈ။ လွင်ႈဢၼ်ၼႆႉၸမ်ႉ ပဵၼ်လွင်ႈၵူၼ်းၽြႃးပဵၼ်ၸဝ်ႈတင်းလၢႆ ၸိူဝ်းဢၼ်ပႂ်ႉၵမ်ပႂ်ႉၸွမ်းပိၺၢပ်ႈတြႃးၽြႃးပဵၼ်ၸဝ်ႈလႄႈ ယုမ်ႇမၢတ်ႈၸဝ်ႈယေႇသုၼၼ်ႉ ၶဝ်ထုၵ်ႇလီယိူၼ်ႉၶၢမ်ႇဢေႃႈ။ ၵမ်းၼၼ်ႉ ၵဝ်လႆႈငိၼ်းသဵင်ဢၼ်လၢတ်ႈမႃးသေ ၵႃႈတီႈၵၢင်ႁၢဝ်လႄႈဝႃႈ၊ ၸႃႉၸဵမ်တေႃႇလဵဝ်ၼႆႉလႄႈ ၶဝ်ၸိူဝ်းဢၼ်တၢႆၼႂ်းၵၢၼ်ငၢၼ်းၸဝ်ႈၽြႃးၼၼ်ႉ မီးမင်ႇၵလႃႇဢေႃႈ ဝႃႈၼႆ တႅမ်ႈဝႆႉတႃႉ။ ဝႃႈၼင်ႇၼႆဢေႃႈ။ ဝိၺိၺ်ႇၸဝ်ႈၵေႃႈ ၶိုၼ်းလၢတ်ႈလႄႈဝႃႈ၊ မီးမင်ႇၵလႃႇတႄႉဢေႃႈ။ ၶဝ်တၵ်းသိူဝ်းၸူမ်းလႄႈ ၵိုတ်းလိုဝ်ႈသေ ၵႃႈတီႈၵၢၼ်ငၢၼ်းဢၼ်ၼၵ်းၼႃၼၼ်ႉဢေႃႈ။ လွင်ႈမၼ်းၸမ်ႉ ဢၵျူဝ်းၵၢၼ်ငၢၼ်းဢၼ်ၶဝ်ႁဵတ်းၼၼ်ႉ တၵ်းၵႂႃႇၸွမ်းၶဝ်ဢေႃႈ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၵဝ်တူၺ်းလႄႈ ႁၼ်မွၵ်ႇၵုမ်ႈဢၼ်ၽိူၵ်ႇၶၢဝ်ၼၼ်ႉလႄႈ ၵေႃႉဢၼ်ပဵၼ်မိူၼ်ၸိူဝ်ႉၼင်ႇႁၢင်ႈလုၵ်ႈၵူၼ်းၼၼ်ႉ ၼင်ႈယူႇၵႃႈၼိူဝ်မွၵ်ႇၵုမ်ႈယူႇဢေႃႈ။ ၵႃႈၼိူဝ်ႁူဝ်မၼ်းၸဝ်ႈၼၼ်ႉ တိုဝ်းသရၢပ်ႇဢူႇၶမ်းဝႆႉ၊ ဢိၵ်ႇတင်းၵႃႈၼႂ်းမိုဝ်းမၼ်းၸဝ်ႈၵေႃႈ ယိပ်းၵမ်ၶဵဝ်းဢၼ်ၽၢႆၼႃႇၼၼ်ႉဝႆႉဢေႃႈ။ တမၢၼ်ႇၵၢင်ႁၢဝ်တၢင်ႇပႃး ဢွၵ်ႇသေၵႃႈတီႈၵျွင်းပိၵ်ႈမၢၼ်ႇၸဝ်ႈမႃးလႄႈ လၢတ်ႈတင်းသဵင်ဢၼ်ယႂ်ႇၼႃႇ တေႃႇၸဝ်ႈဢၼ်ၼင်ႈယူႇၵႃႈၼိူဝ်မွၵ်ႇၵုမ်ႈၼၼ်ႉလႄႈဝႃႈ၊ ဢဝ်ၶဵဝ်းၸဝ်ႈႁဝ်းၼၼ်ႉ ပၢတ်ႇၶဝ်ႈသေၵမ်း၊ ၶိင်ႇဢၼ်ပၢတ်ႇၶဝ်ႈမႃးထိုင်ၶႃႈယဝ်ႉ။ လိၼ်မိူင်းဢၼ်ဝႃႈ ၶဝ်ႈၼၼ်ႉ သုၵ်းယဝ်ႉလႄႈ ထုၵ်ႇလီပၢတ်ႇသိမ်းဢဝ်ၶႃႈယဝ်ႉ၊ ဝႃႈၼင်ႇၼႆဢေႃႈ။ ၸဝ်ႈဢၼ်ၼင်ႈၵႃႈၼိူဝ်မွၵ်ႇၵုမ်ႈၼၼ်ႉၵေႃႈ ဢဝ်ၶဵဝ်းမၼ်းၸဝ်ႈသေလႄႈ ပၢတ်ႇဢဝ်ၶဝ်ႈၵႃႈၼိူဝ်လိၼ်မိူင်းဢေႃႈ။ တမၢၼ်ႇၵၢင်ႁၢဝ်တၢင်ႇပႃးသမ်ႉ ဢွၵ်ႇမႃးသေၵႃႈတီႈၵျွင်းပိၵ်ႈမၢၼ်ႇၸဝ်ႈ မိူင်းၵၢင်ႁၢဝ်လႄႈ မၼ်းၵေႃႈ မီးၶဵဝ်းဢၼ်ၽၢႆၼႃႇမၢၵ်ႈၼိုင်ႈဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်တၢင်ႇပႃး ဢၼ်ဢုပ်ႉထိင်းၽႆးၼၼ်ႉ ဢွၵ်ႇသေၵႃႈတီႈၶဵင်ႇတၢင်းလူႇမႃးသေလႄႈ လၢတ်ႈတင်းသဵင်ဢၼ်ယႂ်ႇၼႃႇ တေႃႇၸဝ်ႈဢၼ်မီးၶဵဝ်းဢၼ်ၽၢႆၼႃႇၼၼ်ႉလႄႈဝႃႈ၊ ဢဝ်ၶဵဝ်းမႂ်းဢၼ်ၽၢႆၼႃႇၼၼ်ႉ ပၢတ်ႇသိမ်းဢဝ် မၢၵ်ႇတပိတ်ႈတင်းလၢႆ ၵႃႈၼႂ်းသူၼ်မၢၵ်ႇတပိတ်ႈ ဢၼ်မီးၵႃႈၼိူဝ်လိၼ်မိူင်းၼၼ်ႉတႃႉ၊ မၢၵ်ႇမၼ်းသုၵ်းယဝ်ႉ၊ ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ တမၢၼ်ႇၵၢင်ႁၢဝ်ၼၼ်ႉ ဢဝ်ၶဵဝ်းမၼ်းသေယဝ်ႉ လူင်းမႃးၵႃႈၼိူဝ်လိၼ်မိူင်းလႄႈ ပၢတ်ႇဢဝ်မၢၵ်ႇတပိတ်ႈတင်းလၢႆသေယဝ်ႉ ထိမ်ႈသႂ်ႇၵႃႈၼႂ်းႁၢင်းယဵပ်ႇမၢၵ်ႇတပိတ်ႈ ဢၼ်ပဵၼ်တၢင်းၸႂ်မႆႈၶႆႈၸႃႉၽြႃးပဵၼ်ၸဝ်ႈၼၼ်ႉဢေႃႈ။ မၢၵ်ႇတပိတ်ႈၸိူဝ်းၼၼ်ႉ လႆႈၶၢမ်ႇတၢင်းဢၼ်ယဵပ်ႇၼူတ်ႈ ၵႃႈၼႂ်းႁၢင်း ဢၼ်မီးၵႃႈၼွၵ်ႈဝဵင်းလႄႈ လိူတ်ႈလႆဢွၵ်ႇသေၵႃႈတီႈႁၢင်းၼၼ်ႉၵႂႃႇ ၵႆ 200 လၵ်းလႄႈ လိုၵ်ႉထူမ်ႈထိုင်ၵၵ်ႉမႃႉဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 15။ ၵမ်းၼၼ်ႉ ၵဝ်ႁၼ်ၼိမိၵ်ႈလၵ်ႉၶၼႃႇ တၢင်ႇၸိူဝ်ႉတၢင်ႇပိူင် ဢၼ်လီဢၢမ်းၼႃႇ ၵႃႈၼိူဝ်ၵၢင်ႁၢဝ်ဢေႃႈ။ ၼိမိၵ်ႈလၵ်ႉၶၼႃႇၼၼ်ႉ ပဵၼ်တမၢၼ်ႇၵၢင်ႁၢဝ်ၸဵတ်းပႃး ဢၼ်ယိပ်းၵမ်ၽေးဢုပၢတ်ႈ လိုၼ်းလင်သုတ်းၸဵတ်းပိူင်ဝႆႉၼၼ်ႉ ပေႃႇမႃးလႄႈ ၼႄပျႃးတၢင်းဢၼ်ၽြႃးပဵၼ်ၸဝ်ႈ ၸႂ်မႆႈၶႆႈၸႃႉ လႆႈသုတ်းသဵင်ႈယဝ်ႉၼၼ်ႉဢေႃႈ။ ၵဝ်သမ်ႉႁၼ်ဢၼ်မိူၼ်ၸိူဝ်ႉၼင်ႇပၢင်ႇလၢႆႇၵႅဝ်ႈမၢၼ်ႇ ဢၼ်လေႃးၵၼ်တင်းၽႆးၼၼ်ႉဢေႃႈ။ သမ်ႉႁၼ်ၶဝ်ၸိူဝ်းဢၼ်ပႄႉၼႅင်ႇတူဝ်ထိူၼ်ႇႁၢႆႉ ဢိၵ်ႇတင်းႁုၼ်ႇႁၢင်ႈမၼ်း တင်းၼမ်ႇပၢတ်ႈၸိုဝ်ႈသဵင်မၼ်းလႄႈ ယိပ်းၵမ်ဝႆႉတိင်ႇဢၼ်ၽြႃးပဵၼ်ၸဝ်ႈပၼ်တီႈၶဝ်ၼၼ်ႉသေယဝ်ႉ ၸုၵ်းယူႇၵႃႈတီႈႁိမ်းပၢင်ႇလၢႆႇၵႅဝ်ႈမၢၼ်ႇၼၼ်ႉသေလႄႈ ႁဵတ်းၵႂၢမ်းမူဝ်းသေႇ ၶႃႈၽြႃးပဵၼ်ၸဝ်ႈ ဢိၵ်ႇတင်းၵႂၢမ်းသူဝ်းဢွၼ်ႇၸဝ်ႈယူႇလႄႈဝႃႈ၊ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ၸဝ်ႈဢၼၼ်ႇတတၼ်းၶူဝ်းတီႈၶႃႈ၊ ၵၢၼ်တၢင်းႁဵတ်းၸဝ်ႈႁဝ်း မျၢတ်ႈလီလႄႈ လီဢၢမ်းၼႃႇတီႈၶႃႈဢေႃႈ။ ၶုၼ်ႁေႃၶမ်းၵူၼ်းမဵဝ်းတင်းလၢႆတီႈၶႃႈ သဵၼ်ႈတၢင်းၸဝ်ႈႁဝ်း သိုဝ်ႈတေႃႇလႄႈ မၢၼ်ႇမႅၼ်ႈၼႃႇဢေႃႈ။ ဢူဝ်း ၸဝ်ႈၽြႃးတီႈၶႃႈ၊ ၽူႈလႂ်တၵ်းဢမ်ႇလူဝ်ႇသေႇၵူဝ်ယမ်ၸဝ်ႈႁဝ်းလႄႈ ယူႇလႆႈတီႈၶႃႈ။ ၽူႈလႂ်တၵ်းၽဵင်ႇပႅတ်ႈ တၢင်းဢၼ်ၵုၺ်ႇပိုၺ်ႇႁေႃးလၢတ်ႈ လွင်ႈတၢင်းဢၼ်ယႂ်ႇမျၢတ်ႈၸဝ်ႈႁဝ်းၼၼ်ႉလႆႈ။ ၸဝ်ႈႁဝ်းသူလဵဝ်ၵူၺ်း မူတ်းၸၢင်ႇတီႈၶႃႈဢေႃႈ။ ၵူၼ်းမဵဝ်းၵႃႈမီးတင်းသဵင်ႈတင်းမူတ်း တၵ်းမႃးဝႆႈသႃၵူဝ်းၵွႆႇၸဝ်ႈႁဝ်း။ ၵွပ်ႈပိူဝ်ႈတၢင်းဢၼ်ၸဝ်ႈႁဝ်းတႅပ်းတတ်း ၸွမ်းၼင်ႇတြႃးၼၼ်ႉ ထၢင်ႇသႃးဝႆႉတီႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ၵဝ်ႁၼ်ၵျွင်းပိၵ်ႈမၢၼ်ႇၸဝ်ႈ မိူင်းၵၢင်ႁၢဝ် ၽုၺ်ႇပိုတ်ႇလႄႈ သုမ်ႉထဵင်ၸဝ်ႈ ဢၼ်ၸဝ်ႈၽြႃးယူႇသဝ်းၼၼ်ႉ မီးဝႆႉၼႂ်းမၼ်းဢေႃႈ။ တမၢၼ်ႇၵၢင်ႁၢဝ်ၸဵတ်းပႃး ဢၼ်ယိပ်းၵမ်ၽေးဢုပၢတ်ႈၸဵတ်းပိူင်ဝႆႉၼၼ်ႉ ဢွၵ်ႇၵျွင်းပိၵ်ႈမၢၼ်ႇၸဝ်ႈမႃးလႄႈ ၼုင်ႈမႆၶူဝ်းၽႃႈပၢၼ်ႇ ဢၼ်ၽိူၵ်ႇၸိုၼ်ႈၶၢဝ်သႂ်ယူႇ၊ ဢဝ်သၢႆဢႅဝ်ၶမ်း ႁတ်ႉၼႃႈဢူၵ်းၶဝ်ဝႆႉယူႇဢေႃႈ။ မိူဝ်ႈၼၼ်ႉ ၼႂ်းတူဝ်သတ်ႉတဝႃႇ ဢၼ်ဢသၢၵ်ႈလိပ်းသီႇတူဝ်ၼၼ်ႉ တူဝ်ၼိုင်ႈ ဢဝ်ၵွၵ်းၶမ်းၸဵတ်းၵွၵ်း ဢၼ်တဵမ်ဝႆႉတင်းတၢင်းဢၼ်ၸႂ်မႆႈၶႆႈၸႃႉ ၽြႃးပဵၼ်ၸဝ်ႈ ၸဝ်ႈဢၼ်ဢသၢၵ်ႈလိပ်းယူႇၵူႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်ၼၼ်ႉ ပၼ်တီႈတမၢၼ်ႇၵၢင်ႁၢဝ်ၸဵတ်းပႃးၼၼ်ႉဢေႃႈ။ ၵျွင်းပိၵ်ႈမၢၼ်ႇၸဝ်ႈၵေႃႈ တဵမ်ဝႆႉတင်းဢၢႆၵႂၢၼ်း ဢၼ်ဝႃႈ မုၼ်ၽုင်းတၼ်းၶူဝ်းၽြႃးပဵၼ်ၸဝ်ႈယူႇလႄႈ ၸူဝ်ႈဢၼ်ၽေးဢုပၢတ်ႈၸဵတ်းပိူင် ဢၼ်တမၢၼ်ႇၵၢင်ႁၢဝ်ၸဵတ်းပႃးဢဝ်မႃးၼၼ်ႉ ယင်းဢမ်ႇပႆႇမူတ်းပႆႇႁၢႆၸိုင် ၽူႈလႂ်ဢမ်ႇၶဝ်ႈၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈလႆႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 16။ ၵမ်းၼၼ်ႉ ၵဝ်ငိၼ်းသဵင်လၢတ်ႈၵႂၢမ်းဢၼ်ယႂ်ႇၼႃႇ ဢွၵ်ႇသေၵႃႈတီႈၵျွင်းပိၵ်ႈမၢၼ်ႇၸဝ်ႈ ဢၼ်လၢတ်ႈတေႃႇတမၢၼ်ႇၵၢင်ႁၢဝ်ၸဵတ်းပႃးၼၼ်ႉလႄႈဝႃႈ၊ ၵႂႃႇလႄႈ ဢဝ်ၵွၵ်းဢၼ်တဵမ်ဝႆႉတင်း တၢင်းဢၼ်ၸႂ်မႆႈၶႆႈၸႃႉၽြႃးပဵၼ်ၸဝ်ႈၼၼ်ႉ ထွၵ်ႇသႂ်ႇၵႃႈၼိူဝ်လိၼ်မိူင်းတႃႉ။ ဝႃႈၼင်ႇၼႆဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈၼိုင်ႈၵႂႃႇလႄႈ ထွၵ်ႇၵွၵ်းမၼ်းတူၵ်းသႂ်ႇၵႃႈၼိူဝ်လိၼ်မိူင်းဢေႃႈ။ ၽေးတုမ်ႇၸဵပ်းတုမ်ႇၽီ ဢၼ်ၸဵပ်းသႅပ်ႇၼႃႇ ပေႃႇပဵၼ်မႃးၵႃႈတီႈၶဝ်ၸိူဝ်းဢၼ် လႆႈၶၢမ်ႇတၢင်းဢၼ်တွၵ်ႇတၼ်းသိၵ်ႈ တူဝ်ထိူၼ်ႇႁၢႆႉဝႆႉ ဢိၵ်ႇတင်းတီႈၶဝ်ၸိူဝ်းဢၼ် ဝႆႈႁုၼ်ႇႁၢင်ႈသၢင်းထုမၼ်းၼၼ်ႉဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈသွင် ထွၵ်ႇၵွၵ်းမၼ်းတူၵ်းသႂ်ႇၵႃႈၼိူဝ်ပၢင်ႇလၢႆႇလႄႈ ၼမ်ႉပၢင်ႇလၢႆႇၼၼ်ႉ ပဵၼ်ၵႂႃႇမိူၼ်ၸိူဝ်ႉၼင်ႇလိူတ်ႈၵူၼ်းတၢႆသေယဝ်ႉ တူဝ်သတ်ႉတဝႃႇ ဢၼ်မီးၵႃႈၼႂ်းပၢင်ႇလၢႆႇတင်းမူတ်း တၢႆၵႂႃႇဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈသၢမ် ထွၵ်ႇၵွၵ်းမၼ်းတူၵ်းသႂ်ႇၵႃႈၼႂ်းၼမ်ႉႁွင်ႈၼမ်ႉၵႄး ဢိၵ်ႇတင်းၼမ်ႉဢွၵ်ႇႁူးတင်းလၢႆလႄႈ ၼမ်ႉပဵၼ်လိူတ်ႈၵႂႃႇမူတ်းဢေႃႈ။ ၵဝ်ငိၼ်းတမၢၼ်ႇၵၢင်ႁၢဝ် ဢၼ်ဢုပ်ႉထိင်းၼမ်ႉၼၼ်ႉ လဝ်ႈလၢတ်ႈလႄႈဝႃႈ၊ ဢူဝ်း ၸဝ်ႈဢၼ်မူတ်းၸၢင်ႇ ဢၼ်မီးယူႇ ၸူဝ်ႈပိတ်ႉၸုပၢၼ်ႇလႄႈ မီးမႃးမိူဝ်ႈ ဢတိတ်ႈၵႃႇလယဝ်ႉၼၼ်ႉတီႈၶႃႈ။ လွင်ႈတၢင်းဢၼ်ၸဝ်ႈႁဝ်းတႅပ်းတတ်းၼႆႉ သိုဝ်ႈတေႃႇတီႈၶႃႈဢေႃႈ။ ၶဝ်ၸိူဝ်းဢၼ်ထွၵ်ႇလိူတ်ႈ ၵူၼ်းၽြႃးပဵၼ်ၸဝ်ႈတင်းလၢႆ ဢိၵ်ႇတင်း လိူတ်ႈပရေႃးၽႅတ်ႈတင်းလၢႆပႅတ်ႈယဝ်ႉၼၼ်ႉ ၸဝ်ႈႁဝ်းတိုၵ်းလိူတ်ႈပၼ် ႁႂ်ႈၶဝ်ၵိၼ်တီႈၶႃႈယဝ်ႉ။ ၶဝ်ၵေႃႈ ထုၵ်ႇၶၢမ်ႇဢဝ်ၸိူဝ်ႉၼင်ႇၼၼ်တီႈၶႃႈယဝ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၵဝ်သမ်ႉ လႆႈငိၼ်းသဵင်ဢၼ်ဢွၵ်ႇသေၵႃႈတီႈၶဵင်ႇတၢင်းလူႇမႃးလႄႈဝႃႈ၊ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ၸဝ်ႈဢၼၼ်ႇတတၼ်းၶူဝ်းတီႈၶႃႈ၊ တၢင်းဢၼ်ၸဝ်ႈႁဝ်းတႅပ်းတတ်းတင်းလၢႆၼၼ်ႉ သိုဝ်ႈတေႃႇလႄႈ မၢၼ်ႇမႅၼ်ႈတီႈၶႃႈဢေႃႈ။ ဝႃႈၼင်ႇၼႆဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈသီႇ ထွၵ်ႇၵွၵ်းမၼ်းတူၵ်းသႂ်ႇၵႃႈၼိူဝ်တႃဝၼ်းလႄႈ တႃဝၼ်းၵေႃႈ မီးဢၶႂၢင်ႉဢၼ်တၵ်းဢဝ်တၢင်းမႆႈမၼ်းၼၼ်ႉ မႆႈၶႅမ်ႈပႅတ်ႈၵူၼ်းတင်းလၢႆဢေႃႈ။ ၵူၼ်းတင်းလၢႆ လႆႈမႆႈၶႅမ်ႈ ၵွပ်ႈပိူဝ်ႈႁႅင်းၾႆးဢၼ်မႆႈယႂ်ႇၼႃႇၼၼ်ႉလႄႈ ၶဝ်ဢွၼ်ၵၼ်ၵိၼ်ႇလႃႇၸိုဝ်ႈသဵင်ၽြႃးပဵၼ်ၸဝ်ႈ ဢၼ်ဢုပ်ႉပိူင်ႇၽေးဢုပၢတ်ႈတင်းလၢႆၼၼ်ႉဢေႃႈ။ ၶဝ်ယင်းဢမ်ႇမီးတၢင်းဢၼ်ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပဵၼ်ႇၸႂ်ႁႂ်ႈလႆႈယွင်ႈယေႃးတၢင်းဢၼ်မျၢတ်ႈလီမၼ်းၸဝ်ႈၼၼ်ႉလႄႈယူႇဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈႁႃႈၼၼ်ႉ ထွၵ်ႇၵွၵ်းမၼ်းတူၵ်းသႂ်ႇၵႃႈၼိူဝ်ပလၢင်ႇတူဝ်ထိူၼ်ႇႁၢႆႉၼၼ်ႉလႄႈ မိူင်းမၼ်းပဵၼ်ဢၼ်လပ်းသိင်ႇၽိတ်းၽိတ်းၵႂႃႇသေယဝ်ႉ ၵူၼ်းမိူင်းမၼ်းတင်းလၢႆ ၵၢပ်ႈၶဵဝ်ႈၵၢပ်ႈလိၼ်ႉတူဝ်ၸဝ်ႈၵဝ်ႇယူႇ ၵွပ်ႈပိူဝ်ႈယၢပ်ႇၸႂ်ၵႅၼ်ႇၸႂ်ၼႃႇလူင်လၢင်ၼၼ်ႉဢေႃႈ။ ၶဝ်ၵိၼ်ႇလႃႇၸိုဝ်ႈသဵင်ၽြႃးပဵၼ်ၸဝ်ႈၵၢင်ႁၢဝ် ၵွပ်ႈပိူဝ်ႈဝေႇတၼႃႇ တုမ်ႇၸဵပ်းတုမ်ႇၽီၶဝ်ၼၼ်ႉဢေႃႈ။ ၼႂ်းဝၢၼ်ႈၼၼ်ႉသေၵေႃႈ ၶဝ်ယင်းဢမ်ႇမီးတၢင်းဢၼ်ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ ပဵၼ်ႇၸႂ်ၶဝ်ဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈႁူၵ်းၼၼ်ႉ ထွၵ်ႇၵွၵ်းမၼ်းတူၵ်းသႂ်ႇၵႃႈၼိူဝ်မႄႈၼမ်ႉလူင်ဢုၽရတ်ႉလႄႈ ၼမ်ႉလူင်ၼၼ်ႉ ယုၵ်ႉႁႅင်ႈၵႂႃႇသေယဝ်ႉ မႄးႁႅၼ်းသဵၼ်ႈတၢင်း ပုၼ်ႈတႃႇၶုၼ်ႁေႃၶမ်း ၸိူဝ်းဢၼ်လုၵ်ႉသေၵႃႈတီႈ မိူင်းတၢင်းဝၼ်းဢွၵ်ႇမႃးၼၼ်ႉဢေႃႈ။ ၶဝ်သမ်ႉႁၼ်ၽီဢၼ်ၵူဝ်ႈၵိူၵ်ႇသၢမ်တူဝ် ဢၼ်မိူၼ်ၸိူဝ်ႉၼင်ႇႁၢင်ႈတူဝ်ၶဵတ်ႇ ဢၼ်ဢွၵ်ႇသေၵႃႈတီႈသူပ်းၼၵႃး ဢိၵ်ႇတင်းၵႃႈတီႈသူပ်းတူဝ်ထိူၼ်ႇႁၢႆႉ ဢိၵ်ႇတင်းၵႃႈတီႈသူပ်းမိၵ်ႈသႃႇပရေႃးၽႅတ်ႈမႃးဢေႃႈ။ ၶဝ်ၼၼ်ႉ ပဵၼ်ဝိၺိၺ်ႇၽီႁၢႆႉ ဢၼ်ႁဵတ်းၼႄၼိမိၵ်ႈလၵ်ႉၶၼႃႇလႂ်ၼၼ်ႉဢေႃႈ။ ၽီၸိူဝ်းၼၼ်ႉဢွၵ်ႇလႄႈ ၵႂႃႇၸူးၵႃႈတီႈၶုၼ်ႁေႃၶမ်းလေႃးၵီႇတင်းလၢႆသေယဝ်ႉ ႁႂ်ႈၶဝ်ၸုတုမ်ၵၼ် ပုၼ်ႈတၵ်းတိုၵ်းသိုၵ်း ၼႂ်းဝၼ်းယႂ်ႇဝၼ်းလူင်ၽြႃးပဵၼ်ၸဝ်ႈ ၸဝ်ႈဢၼၼ်ႇတတၼ်းၶူဝ်းၼၼ်ႉဢေႃႈ။ ၸဝ်ႈၽြႃးမီးဢမိင်ႉလႄႈဝႃႈၸမ်ႉ၊ တူၺ်းလူး၊ ၵဝ်မႃးၸိူဝ်ႉၼင်ႇၽူႈလၵ်ႉဢေႃႈ။ ၵေႃႉဢၼ်တိုၼ်ႇယူႇသေယဝ်ႉ ႁႅၼ်းၶူဝ်းၼုင်ႈတၢင်းမၢႆမၼ်းဝႆႉထႃႈယူႇလႄႈ ဢမ်ႇႁႂ်ႈလႆႈၵႂႃႇမႃး လူၺ်ႈတူဝ်ပူၺ်လႄႈ ဢမ်ႇလႆႈဢူၵ်းလႆႈဢၢႆၼၼ်ႉ မီးမင်ႇၵလႃႇဢေႃႈ။ ဝႃႈၼင်ႇၼႆဢေႃႈ။ ဝိၺိၺ်ႇၽီႁၢႆႉၸိူဝ်းၼၼ်ႉၵေႃႈ ဢဝ်ၶုၼ်ႁေႃၶမ်းတင်းလၢႆ မႃးၸုတုမ်ၵႃႈတီႈထႃႇၼ ဢၼ်ၵႂၢမ်းႁေႇပရႄးႁွင်ႉဝႃႈ ဢမႃႇၵေႇတူင်ႇၼၼ်ႉဢေႃႈ။ တမၢၼ်ႇၵၢင်ႁၢဝ်ပႃးတီႈၸဵတ်းၼၼ်ႉ ထွၵ်ႇၵွၵ်းမၼ်းတူၵ်းသႂ်ႇၵႃႈၼႂ်းလူမ်းဢႃႇၵႃႇသလႄႈ သဵင်ဢၼ်ယႂ်ႇၼႃႇၼၼ်ႉ လင်မေႃးဢွၵ်ႇမႃးသေၵႃႈတီႈပလၢင်ႇၸဝ်ႈ ဢၼ်မီးၵႃႈၼႂ်းၵျွင်းပိၵ်ႈမၢၼ်ႇၸဝ်ႈၼၼ်ႉလႄႈဝႃႈ၊ ယဝ်ႉတူဝ်ႈယဝ်ႉ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မီးၽႃႉမျၢပ်ႈ ဢိၵ်ႇတင်းသဵင်ၽႃႉလင်ၽႃႉၽႃႇ မေႃးႁူၼ်ၼႃႇလႄႈ ဢိင်ႇသၼ်ႇၼႃႇလူင်လၢင်ဢေႃႈ။ တႄႇၸႃႉမိူဝ်ႈဢၼ်ၵူၼ်းလႆႈၶၢမ်ႇတၢင်းဢၼ်ၽၢၼ်သၢင်းႁဵတ်းပဵၼ်မႃး ဢိင်ႇသၼ်ႇဢၼ်ႁႅင်းၼႃႇထၢၼ်ႈၼႆႉၼၼ်ႉ ဢမ်ႇတွၼ်ႉပဵၼ်မႃးသေပွၵ်ႈ။ ဢိင်ႇသၼ်ႇပွၵ်ႈၼႆႉ ပဵၼ်ဢၼ်ႁႅင်းၼႃႇသေပိူၼ်ႈဢေႃႈ။ ဝဵင်းလူင်ၼၼ်ႉ တႅၵ်ႇပဵၼ်သၢမ်ၽၢၵ်ႇၵႂႃႇလႄႈ ဝဵင်းတင်းလၢႆ ၵႃႈၼႂ်းၵူႈမိူင်းမိူင်းၵေႃႈ လူႉလႅဝ်မူတ်းဢေႃႈ။ ၽြႃးပဵၼ်ၸဝ်ႈ ယင်းဢမ်ႇလိုမ်းပႅတ်ႈ ဝဵင်းလူင်ပႃႇပုလုၼ်ႇလႄႈ မၼ်းၸဝ်ႈတိုၵ်းပၼ်ႁႂ်ႈ ၵိၼ်ၼမ်ႉမၢၵ်ႇၸပိတ်ႈ ဢၼ်ဝႃႈ တၢင်းဢၼ်ၸႂ်မႆႈၶႆႈၸႃႉမၼ်းၸဝ်ႈ ဢၼ်ႁဝ်ႉၸၢမ်းၼႃႇၼၼ်ႉဢေႃႈ။ ၵူၼ်းတင်းသဵင်ႈတင်းလူင်ၵေႃႈ ပၢႆႈႁၢႆလၢႆၵႂႃႇလႄႈ လွႆတင်းလၢႆၵေႃႈ လၵ်ႉႁၢႆၵႂႃႇမူတ်းဢေႃႈ။ မၢၵ်ႇႁဵပ်းလူင် ဢၼ်မီးၼမ်ႉၼၵ်း 30 ၸွႆႉၼၼ်ႉၵေႃႈ လုၵ်ႉသေၵႃႈၼိူဝ်ၵၢင်ႁၢဝ်သေ တူၵ်းမႃးသႂ်ႇၵႃႈၼိူဝ်ၵူၼ်းတင်းလၢႆဢေႃႈ။ ၵူၼ်းတင်းလၢႆ ဢွၼ်ၵၼ်ၵိၼ်ႇလႃႇၽြႃးပဵၼ်ၸဝ်ႈ ၵွပ်ႈပိူဝ်ႈၽေးဢုပၢတ်ႈ မၢၵ်ႇႁဵပ်းလူင်ၼၼ်ႉဢေႃႈ။ ၽေးဢုပၢတ်ႈၼၼ်ႉ ပဵၼ်ဢၼ်လီၵူဝ်လီႁႄၼႃႇလူင်လၢင်ဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 17။ မိူဝ်ႈၼၼ်ႉ ၼႂ်းတမၢၼ်ႇၵၢင်ႁၢဝ်ၸဵတ်းပႃး ဢၼ်မီးၵွၵ်းၸဵတ်းလုၵ်ႈၼၼ်ႉ ပႃးၼိုင်ႈ မႃးလၢတ်ႈတီႈၵဝ်လႄႈဝႃႈ၊ မႃးတႃႉ၊ ၵဝ်တၵ်းၼႄပႅမ်ႇႁဝ်း လွင်ႈတၢင်းဢၼ်တၵ်းႁဵတ်းၸိူဝ်ႉၼင်ႇႁိုဝ် ပၼ်တၢမ်ႇတီႈမႄႈမွၵ်ႇယႃႈ ဢၼ်ၸိုဝ်ႈဢွၵ်ႇသဵင်ဢွၵ်ႇ ဢၼ်ဝႃႈဝဵင်းလူင်ဢၼ်တႄႇတင်ႈဝႆႉ ၵႃႈႁိမ်းၼမ်ႉႁွင်ႈၼမ်ၼႃႇၼၼ်ႉဢေႃႈ။ ၶုၼ်ႁေႃၶမ်းလေႃးၵီႇတင်းလၢႆ ႁဵတ်းၼႄထုင်ႇဢၼ်ဢမ်ႇတြႃး လူၺ်ႈၵၼ်တင်းမၼ်းယဝ်ႉ။ ၵူၼ်းလေႃးၵီႇတင်းလၢႆၵေႃႈ မဝ်းလူၺ်ႈၼမ်ႉလဝ်ႈမၢၵ်ႇသပိတ်ႈ ဢၼ်ဝႃႈ ၼႄထုင်ႇဢၼ်ဢမ်ႇတြႃးမၼ်းယဝ်ႉ ဝႃႈၼင်ႇၼႆဢေႃႈ။ ဝိၺိၺ်ႇၸဝ်ႈ ဢုပ်ႉပိူင်ႇၵဝ်သေယဝ်ႉ တမၢၼ်ႇၵၢင်ႁၢဝ် ဢဝ်ၵဝ်ၵႂႃႇသူင်ႇ ၵႃႈတီႈထိူၼ်ႇလႅင်ႉဢေႃႈ။ တီႈၼၼ်ႈ ၵဝ်လႆႈႁၼ်မႄႈယိင်းၵေႃႉၼိုင်ႈ ၼင်ႈယူႇၵႃႈၼိူဝ်တူဝ်ထိူၼ်ႇႁၢႆႉ ဢၼ်မီးၶူၼ်လႅင်ၵၢမ်ႇသေလႄႈ ၵႃႈၼိူဝ်တူဝ်ထိူၼ်ႇ တင်းတူဝ်တင်းၶိင်းၼၼ်ႉ တႅမ်ႈၼႃႇမႃႉၸိုဝ်ႈသဵင် ဢၼ်ယႃႉသရေႇၽြႃးပဵၼ်ၸဝ်ႈဝႆႉဢေႃႈ။ မၼ်းမီးႁူဝ်ၸဵတ်းႁူဝ် ဢိၵ်ႇတင်း မီးၶဝ် 10 လႅမ်ႈဢေႃႈ။ မႄႈယိင်းၼၼ်ႉ ၼုင်ႈၶူဝ်းဢၼ်လႅင် ဢိၵ်ႇတင်းၶူဝ်းဢၼ်ၵၢမ်ႇသေလႄႈ ဢဝ်တင်းၶိုင်ႈၶူဝ်းၶမ်းလႂ် သႅင်လႂ် တင်းသႅင်ပူးလႄးလႂ် ႁၢင်ႈၶိုင်ႈဝႆႉဢေႃႈ။ ၵႃႈၼႂ်းမိုဝ်းမၼ်းၼၼ်ႉၵေႃႈ ယိပ်းၵမ်ၵွၵ်းၶမ်းဢၼ်တဵမ်ဝႆႉ တင်းတၢင်းဢၼ်လီႁၢင်ႈလီဝူၺ်ႇ ဢိၵ်ႇတင်းတၢင်းဢၼ်ၵူဝ်ၵိူဝ်ႇ မႄႈထုင်ႇဢၼ်ဢမ်ႇတြႃး တူဝ်ၸဝ်ႈၵဝ်ႇၼၼ်ႉဢေႃႈ။ ၵႃႈတီႈၼႃႈၽၢၵ်ႇမၼ်းၼၼ်ႉ တႅမ်ႈၸိုဝ်ႈတႅမ်ႈသဵင် ဢၼ်မီးဢထိပ်ႉပႄႇ ဢၼ်လိုၵ်ႉဢၼ်လၢမ်ႇလႄႈ ဝႃႈၸမ်ႉ၊ ဝဵင်းလူင်ပႃႇပုလုၼ်ႇ ဢၼ်ပဵၼ်မႄႈၵႃႈတီႈမႄႈမွၵ်ႇယႃႈတင်းလၢႆ၊ ပဵၼ်မႄႈၵႃႈတီႈတၢင်းဢၼ်လီႁၢင်ႈလီဝူၺ်ႇ ၵႃႈၼိူဝ်မိူင်းလေႃးၵႃႉတင်းလၢႆ ဝႃႈၼင်ႇၼႆဢေႃႈ။ ၵဝ်သမ်ႉႁၼ်မႄႈယိင်းၼၼ်ႉ မဝ်းလူၺ်ႈလိူတ်ႈၵူၼ်းၽြႃးပဵၼ်ၸဝ်ႈတင်းလၢႆ ဢိၵ်ႇတင်းလူၺ်ႈလိူတ်ႈၶဝ်ၸိူဝ်းဢၼ်လႆႈၶၢမ်ႇတၢႆ ၵွပ်ႈပိူဝ်ႈၶဝ်မီးသဵတ်ႈၸႃႇတေႃႇၸဝ်ႈယေႇသုၼၼ်ႉဢေႃႈ။ မိူဝ်ႈဢၼ်ၵဝ်ႁၼ်မၼ်းၼၼ်ႉၸိုင် ၵဝ်ဢၢမ်းၼႃႇလူင်လၢင်ဢေႃႈ။ တမၢၼ်ႇၵၢင်ႁၢဝ်ၼၼ်ႉၵေႃႈ ထၢမ်ၵဝ်လႄႈဝႃႈ၊ ႁဵတ်းသင်လႄႈ မႂ်းဢၢမ်းၼႃႇလူင်လၢင်ထၢၼ်ႇၼႆႉ။ ၵဝ်တၵ်းမွၵ်ႇလၢတ်ႈၼႄမႂ်း ဢၼၵ်ႉဢထိပ်ႉပႄႇ ဢၼ်လိုၵ်ႉဢၼ်လၢမ်ႇ လွင်ႈမႄႈယိင်းၼႆႉ ဢိၵ်ႇတင်းလွင်ႈတူဝ်ထိူၼ်ႇႁၢႆႉ ဢၼ်မီးႁူဝ်ၸဵတ်းႁူဝ် ဢိၵ်ႇတင်း မီးၶဝ် 10 လႅမ်ႈသေလႄႈ ပႃးဢဝ်မႄႈယိင်းၵႂႃႇၼၼ်ႉဢေႃႈ။ တူဝ်ထိူၼ်ႇႁၢႆႉၼၼ်ႉ မိူဝ်ႈဢွၼ်တၢင်းၼၼ်ႉ ယၢမ်ႈမီးဢသၢၵ်ႈမႃးသေလႄႈ မိူဝ်ႈလဵဝ်ဢမ်ႇမီးဢသၢၵ်ႈယဝ်ႉ။ မၼ်းတၵ်းဢွၵ်ႇသေ မိူင်းမရၼႃႉမႃးလႄႈ ၵႂႃႇၸူးတီႈဢၼ်လူႉဢၼ်လႅဝ်ၼၼ်ႉဢေႃႈ။ ၵူၼ်းဢၼ်ယူႇၵႃႈၼိူဝ်လိၼ်မိူင်းတင်းလၢႆ ဢၼ်ၸႃႉၸဵမ်ၵမ်ႇၽႃႇၸႃႉတႄႇပဵၼ်မႃးလႄႈ ၸိုဝ်ႈသဵင်ၶဝ်ဢမ်ႇလႆႈတႅမ်ႈမၢႆဝႆႉ ၵႃႈၼႂ်းၵဵၼ်လိၵ်ႈဢသၢၵ်ႈၸိူဝ်းၼၼ်ႉ မိူဝ်ႈဢၼ်ၶဝ်ႁၼ်တူဝ်ထိူၼ်ႇႁၢႆႉ ဢၼ်မိူဝ်ႈဢွၼ်ယၢမ်ႈမီးဢသၢၵ်ႈမႃးသေလႄႈ မိူဝ်ႈလဵဝ်ဢမ်ႇမီးဢသၢၵ်ႈယဝ်ႉ ၵူၺ်းၵႃႈ သမ်ႉတေၶိုၼ်းပဵၼ်မႃးထႅင်ႈၼၼ်ႉၸိုင် တၵ်းဢၢမ်းၼႃႇလူင်လၢင်ဢေႃႈ။ လွင်ႈဢၼ်ၼႆႉၸမ်ႉ တၵ်းလႆႈမီးၺၢၼ်ႇပိင်ႇၺႃႇဢေႃႈ။ ႁူဝ်ၸဵတ်းႁူဝ်ၼၼ်ႉ ပဵၼ်လွႆၸဵတ်းလုၵ်ႈ ဢၼ်မႄႈယိင်းၼၼ်ႉ ၼင်ႈယူႇၵႃႈၼိူဝ်ၶဝ်ၼၼ်ႉဢေႃႈ။ ၶုၼ်ႁေႃၶမ်းၸဵတ်းပႃးၵေႃႈ ပဵၼ်ဢေႃႈ။ ႁႃႈပႃးၼၼ်ႉ တူၵ်းယဝ်ႉ၊ ပႃးၼိုင်ႈ ယင်းဢုပ်ႉပိူင်ႇမီးယူႇဢေႃႈ။ ပႃးၼိုင်ႈၸမ်ႉ ယင်းဢမ်ႇပႆႇမႃးလူးၵွၼ်ႇ။ မိူဝ်ႈဢၼ်မၼ်းႁွတ်ႈမႃးၼၼ်ႉၸိုင် မၼ်းတေလႆႈဢုပ်ႉပိူင်ႇ ၵမ်းဢွၼ်ႇၼိုင်ႈၵူၺ်းဢေႃႈ။ တူဝ်ထိူၼ်ႇႁၢႆႉ ဢၼ်မိူဝ်ႈဢွၼ်တၢင်း ယၢမ်ႈမီးဢသၢၵ်ႈမႃးသေလႄႈ မိူဝ်ႈလဵဝ် ဢမ်ႇမီးဢသၢၵ်ႈယဝ်ႉၼၼ်ႉၸမ်ႉ ပဵၼ်ၶုၼ်ႁေႃၶမ်း ၽႃးထီႉပႅတ်ႇဢေႃႈ။ မၼ်းၼၼ်ႉ ပဵၼ်ၵေႃႉဢၼ်ၶဝ်ႈပႃးၵႃႈၼႂ်းၸဵတ်းပႃးၼၼ်ႉ ၼင်ႇၵဝ်ႇလႄႈ ပဵၼ်ၵေႃႉဢၼ်ၵႂႃႇၸူးတီႈဢၼ်လူႉဢၼ်လႅဝ်ဢေႃႈ။ ၶဝ် 10 လႅမ်ႈ ဢၼ်မႂ်းႁၼ်ၼၼ်ႉ ပဵၼ်ၶုၼ်ႁေႃၶမ်း 10 ပႃး ဢၼ်ယင်းဢမ်ႇပႆႇလႆႈဢုပ်ႉပိူင်ႇမိူင်းၼၼ်ႉဢေႃႈ။ ၵူၺ်းၵႃႈ ၶဝ်တိုၼ်းတၵ်းလႆႈဢႃႇၼႃႇ ဢၼ်ပဵၼ်မိူၼ်ၸိူဝ်ႉၼင်ႇ ၶုၼ်ႁေႃၶမ်းတင်းလၢႆၼၼ်ႉသေလႄႈ ဢုပ်ႉပိူင်ႇၼႃႇရီႇၼိုင်ႈ လူၺ်ႈၵၼ်တင်း တူဝ်ထိူၼ်ႇႁၢႆႉၼၼ်ႉဢေႃႈ။ ၶုၼ်ႁေႃၶမ်း 10 ပႃးၼၼ်ႉ တၵ်းၽွမ်ႉၸႂ်ၵၼ်သေလႄႈ ဢဝ်ဢႃႇၼႃႇ ဢိၵ်ႇတင်း တၼ်းၶူဝ်းၶဝ်ၼၼ်ႉ ဢၢပ်ႈပၼ်တီႈတူဝ်ထိူၼ်ႇႁၢႆႉၼၼ်ႉဢေႃႈ။ ၶဝ်တၵ်းတိုၵ်းတေႃးၵၼ် တင်းသူဝ်းဢွၼ်ႇၸဝ်ႈဢေႃႈ။ ၵူၺ်းၵႃႈ သူဝ်းဢွၼ်ႇၸဝ်ႈၼၼ်ႉ ၽွမ်ႉလူၺ်ႈၵၼ်တင်းၶဝ်ၸိူဝ်းဢၼ် မၼ်းၸဝ်ႈလိူၵ်ႈၵဵပ်းႁွင်ႉဢဝ်ဝႆႉ ပဵၼ်တပႄးဢၼ်မီးသဵတ်ႈၸႃႇတင်းလၢႆၼၼ်ႉလႄႈ လႆႈပႄႉၼႅင်ႇဢေႃႈ။ ၵွပ်ႈပိူဝ်ႈမၼ်းၸဝ်ႈ ပဵၼ်ၸဝ်ႈၽြႃး ၵႃႈၼိူဝ်ၽြႃးတင်းလၢႆ၊ ပဵၼ်ၶုၼ်ႁေႃၶမ်း ၵႃႈၼိူဝ်ၶုၼ်ႁေႃၶမ်းတင်းလၢႆဢေႃႈ။ မႄႈၼမ်ႉတင်းလၢႆ ဢၼ်မႂ်းႁၼ် မႄႈမွၵ်ႇယႃႈၼင်ႈယူႇၼၼ်ႉ ပဵၼ်ၵူၼ်းၵူႈမိူင်းမိူင်း၊ ၵူၼ်းၵူႈၸိူဝ်ႉၸၢတ်ႈ ၵူႈၶိူဝ်းၶိူဝ်း ဢၼ်လၢတ်ႈၵႂၢမ်းၽႃႇသႃႇ ၵူႈမဵဝ်းမဵဝ်းၼၼ်ႉယဝ်ႉ။ ၶဝ် 10 လႅမ်ႈ ဢၼ်မႂ်းႁၼ် ဢိၵ်ႇတင်းတူဝ်ထိူၼ်ႇႁၢႆႉၼၼ်ႉ ၶဝ်တၵ်းဢွၼ်ၵၼ်ၸင်းမႄႈမွၵ်ႇယႃႈၼၼ်ႉလႄႈ တၵ်းႁိမ်ႁူမ်ႇဢဝ် ၵႃႈဢၼ်မၼ်းမီးၼၼ်ႉသေယဝ်ႉ ႁႂ်ႈမၼ်းယူႇတူဝ်ပူၺ်ႇသေလႄႈ တၵ်းၶူပ်းၵိၼ်ၼိူဝ်ႉမၼ်းဢေႃႈ။ တၵ်းဢဝ်ၾႆးတုတ်ႇမၼ်းပႅတ်ႈဢေႃႈ။ လွင်ႈမၼ်းသမ်ႉ ၽြႃးပဵၼ်ၸဝ်ႈ တိုၵ်းယူင်းၵႃႈၼႂ်းၸႂ်ၶဝ် ႁႂ်ႈၶဝ်ႁဵတ်းၸွမ်းတၢင်းၸမ်တၢင်းပွင်မၼ်းၸဝ်ႈ ဢိၵ်ႇတင်းၽွမ်ႉၸႂ်ၵၼ်လႄႈ ဢဝ်တၼ်းၶူဝ်းၶဝ် ဢၢပ်ႈပၼ်တီႈတူဝ်ထိူၼ်ႇႁၢႆႉ ႁႂ်ႈဢုပ်ႉပိူင်ႇတေႃႇထိုင်ႁွတ်ႈ လႆႈဢွင်ႇမႅင်ႇပဵၼ်မႃး ၸွမ်းၼင်ႇ ၼူၵ်ႉၵပတ်ႈတြႃးၽြႃးပဵၼ်ၸဝ်ႈ မီးဝႆႉၼၼ်ႉဢေႃႈ။ မႄႈယိင်းဢၼ်မႂ်းႁၼ်ၼၼ်ႉ ပဵၼ်ဝဵင်းလူင်ဢၼ်ဢုပ်ႉပိူင်ႇ ၵႃႈၼိူဝ်ၶုၼ်ႁေႃၶမ်းတင်းသဵင်ႈတင်းလူင် ၵႃႈၼိူဝ်လိၼ်မိူင်းၼႆႉဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 18။ လိုၼ်းၼၼ်ႉ ၵဝ်ႁၼ်တမၢၼ်ႇၵၢင်ႁၢဝ်ထႅင်ႈပႃးၼိုင်ႈ လုၵ်ႉသေၵႃႈၼိူဝ်ၵၢင်ႁၢဝ်လူင်းမႃးဢေႃႈ။ မၼ်းၼၼ်ႉ မီးဢႃႇၼႃႇတၼ်းၶူဝ်းဢၼ်ယႂ်ႇၼႃႇလႄႈ သၢႆဢရွင်ႇမၼ်း ႁဵတ်းႁႂ်ႈလိၼ်မိူင်း ႁိူဝ်ႈႁိူင်းၵႂႃႇမူတ်းဢေႃႈ။ မၼ်းႁွင်ႉသႅၼ်ႇလူၺ်ႈ သဵင်ဢၼ်သဵင်ယႂ်ႇၼႃႇလႄႈဝႃႈ၊ ဝဵင်းလူင်ပႃႇပူႇလုၼ်ႇ လူမ်ႉပင်းယဝ်ႉ။ မၼ်းပဵၼ်တီႈဢၼ်ၽီႁၢႆႉ ဢိၵ်ႇတင်းတီႈဢၼ်ဝိၺိၺ်ႇ ဢၼ်ၵူဝ်ၵိူၵ်ႇတင်းလၢႆ ယူႇသဝ်းၵႂႃႇယဝ်ႉ။ ပဵၼ်တီႈယူႇတီႈသဝ်း ၼူၵ်ႉဢၼ်ၵူဝ်ၵိူၵ်ႇ ၵူႈၸိူဝ်ႉၵူႈမဵဝ်းလႄႈ ပဵၼ်တီႈဢၼ်လီႁၢင်ႈဢဵတ်ႇသဵတ်ႇၵႂႃႇ ၵူႈၸိူဝ်ႉၵူႈပိူင်ယဝ်ႉ။ လွင်ႈမၼ်းၸမ်ႉ ၵူၼ်းမဵဝ်းၵႃႈမီး တင်းသဵင်ႈတင်းလူင် ဢွၼ်ၵၼ်ၵိၼ်ၼမ်ႉလဝ်ႈ မၢၵ်ႇသပိတ်ႈ ဢၼ်ဝႃႈ မႄႇထူင်ႇဢၼ်ဢမ်ႇတြႃး ဝဵင်းၼၼ်ႉယဝ်ႉ။ ၶုၼ်ႁေႃၶမ်းလေႃးၵီႇတင်းလၢႆ ႁဵတ်းမႄႇထူင်ႇ ဢၼ်ဢမ်ႇတြႃး လူၺ်ႈၵၼ်တင်းမၼ်းယဝ်ႉ။ ၸဝ်ႈၵုင်ႇၸဝ်ႈသိၼ်တင်းလၢႆ မၢၵ်ႈမီးလီပဵၼ် ၸွမ်းၵႃႇမၵုင်ႇၸေးၸိမ်ႇ ဢၼ်ဢမ်ႇၸၢင်ႈဢိမ်ႇၸၢင်ႈတိူၵ်ႈလႆႈၼၼ်ႉယဝ်ႉ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၵဝ်လႆႈငိၼ်းသဵင်ထႅင်ႈသဵင်ၼိုင်ႈ ဢၼ်လုၵ်ႉသေၵႃႈၼိူဝ်ၵၢင်ႁၢဝ် လၢတ်ႈမႃးလႄႈဝႃႈ၊ ၵူၼ်းမဵဝ်းၵဝ်ဢိူၺ်း၊ ဢွၵ်ႇသေၵႃႈၼႂ်းဝဵင်းၼၼ်ႉမႃးတႃႉ။ ဢွၼ်ၵၼ်ဢွၵ်ႇသေၵႃႈၼႂ်းမၼ်းမႃးတႃႉ။ သူတေဢမ်ႇလႆႈၶဝ်ႈပႃးၵႃႈၼႂ်းဢပျတ်ႈမၼ်းလႄႈ တေဢမ်ႇလႆႈၶၢမ်ႇဢဝ်ၽေးတၢမ်ႇ ဢၼ်မၼ်းလႆႈၶၢမ်ႇၼၼ်ႉယဝ်ႉ။ လွင်ႈမၼ်းၸမ်ႉ ဢပျတ်ႈမၼ်းၵေႃႈ ၵွင်သုင်ၶိုၼ်ႈထိုင်ၵႃႈၼိူဝ်မိူင်းၵၢင်ႁၢဝ်ပုၼ်ႉယဝ်ႉလႄႈ ၽြႃးပဵၼ်ၸဝ်ႈ မၢတ်ႈတွင်းလႆႈ တုၸရိူၵ်ႈမၼ်းယူႇဢေႃႈ။ မၼ်းပၼ်သူၸိူဝ်ႉၼင်ႇႁိုဝ်ၵေႃႈ တွပ်ႇတႅၼ်းပၼ်မၼ်း ၸိူဝ်ႉၼင်ႇၼၼ်တႃႉ။ ၵႃႈၼင်ႇဢၼ်မၼ်းၵမ်ၵျၢင်ႉၼၼ်ႉ တွပ်ႇတႅၼ်းပၼ်သွင်ပုၼ်ႈလူးၵွၼ်ႇတႃႉ။ ဢဝ်ၼမ်ႉလဝ်ႈဢၼ်ၶိုၼ်ႇႁႅင်းၼႃႇသေသွင်ပုၼ်ႈၼၼ်ႉ ထွၵ်ႇသႂ်ႇၵႃႈၼႂ်းၵွၵ်းမၼ်း မိူၼ်ၸိူဝ်ႉၼင်ႇဢၼ်မၼ်းႁႅၼ်းတႄႇႁႅၼ်းတၢမ်းပၼ်သူၼၼ်ႉတႃႉ။ ၸွမ်းၵႃႈၼင်ႇဢၼ်မၼ်းယွင်ႈယေႃးတူဝ်ၸဝ်ႈၵဝ်ႇလႄႈ မူၼ်ႈပျေႃႇၵႃႈၼႂ်းၵႃႇမၵုင်ႇ ၸေးၸိမ်ႇမၼ်းၸိူဝ်ႉၼင်ႇႁိုဝ်ၵေႃႈ ႁႂ်ႈမၼ်းလႆႈၶၢမ်ႇဝေႇတၼႃႇ ဢိၵ်ႇတင်းတၢင်းဢၼ်ၶၢင်းၶီၶၢင်းၽၢၼ် ၸိူဝ်ႉၼင်ႇၼၼ်တႃႉ။ လွင်ႈမၼ်းၸမ်ႉ မၼ်းထၢင်ႇၼႂ်းၸႂ်မၼ်းလႄႈဝႃႈ၊ ၵဝ်ၼႆႉပဵၼ်ၼၢင်းႁေႃၶမ်းဢေႃႈ။ ၵဝ်ဢမ်ႇၸႂ်ႈမႄႈမၢႆႈလႄႈ ၵဝ်ဢမ်ႇႁူႉၸၵ်းလွင်ႈတၢင်းဢၼ် မႆႈၸႂ်ၶီၸႂ်လႄႈ ၶၢင်းၶီၶၢင်းၽၢၼ်ၼၼ်ႉ ဝႃႈၼင်ႇၼႆဢေႃႈ။ ၵွပ်ႈပိူဝ်ႈလွင်ႈတၢင်းၼႆႉလႄႈ ၼႂ်းဝၼ်းလဵဝ်ၵူၺ်း မၼ်းတၵ်းလႆႈၶၢမ်ႇၽေးဢုပၢတ်ႈ ဢၼ်ပဵၼ်ၽေးယေႃးၵႃႇ တၢင်းၶႆႈတၢင်းပဵၼ် ဢိၵ်ႇတင်းၽေးတၢင်းဢၼ်ၶီၸႂ်လႄႈ ဢိၵ်ႇတင်းၽေးတၢင်းဢၼ်ၶဝ်ႈၵႃႈမၢၵ်ႇပႅင်းသေယဝ်ႉ မၼ်းတၵ်းလႆႈၶၢမ်ႇတၢင်းဢၼ်မႆႈၶႅမ်ႈၵႃႈၼႂ်းၾႆးဢေႃႈ။ လွင်ႈမၼ်းၸမ်ႉ ၸဝ်ႈထႃႇဝရႃႉၽြႃး ၽြႃးပဵၼ်ၸဝ်ႈဢၼ်ၸီႇယၢင်ႇတြႃး ၵႃႈၼိူဝ်မၼ်းၼၼ်ႉ ပဵၼ်ၸဝ်ႈဢၼ်မီးၽုင်းတၢၼ်းၶူဝ်းယႂ်ႇၼႃႇဢေႃႈ ဝႃႈၼင်ႇၼႆဢေႃႈ။ ၶုၼ်ႁေႃၶမ်းလေႃးၵီႇတင်းလၢႆ ဢၼ်ႁဵတ်းမဵတ်ႉထုင်ႇဢၼ်ဢမ်ႇတြႃး လူၺ်ႈၵၼ်တင်းမၼ်းလႄႈ မုၼ်ႈပျေႃႇၵႃႈၼႂ်းၵႃႇမၵုင်ႇၸိူဝ်းၼၼ်ႉ မိူဝ်ႈဢၼ်ႁၼ်ၵွၼ်းၾႆး ဢၼ်ဢွၵ်ႇသေၵႃႈတီႈဢၼ်ၾႆးမႆႈမၼ်းၼၼ်ႉၸိုင် ၶဝ်ဢွၼ်ၵၼ်ႁွင်ႉႁႆႈလႄႈ ၶၢင်းၶီၶၢင်းၽၢၼ်ပုၼ်ႈမၼ်းဢေႃႈ။ ၶဝ်ၵူဝ်လႆႈၶဝ်ႈပႃးၸွမ်းလႄႈ ၶၢမ်ႇဢဝ်ၽေးတၢမ်ႇမၼ်းၼၼ်ႉ ၶဝ်ၸင်ႇၸုၵ်းယူႇၵႃႈတီႈၵႆသေလႄႈ လၢတ်ႈဝႃႈ၊ သင်ပႄႉမႃးတုၵ်ႉၶ သင်ပႄႉမႃးလီၵူဝ်လီႁႄထႃႈၼႆႉ ဝဵင်းလူင်ပႃႇပုလုၼ်ႇ ဝဵင်းဢၼ်ႁႅင်းယႂ်ႇၼႃႇၼႆႉဝႆႉ ၼႂ်းၼႃႇရီႇၼိုင်ႈၵူၺ်း မႂ်းလႆႈၶၢမ်ႇတၢင်းဢၼ်ၸီႇယၢင်ႇ ပၼ်တၢမ်ႇယဝ်ႉလူင်ပႄႇ ဝႃႈၼင်ႇၼႆဢေႃႈ။ ၸဝ်ႈၵုၼ်ႇၸဝ်ႈသိၼ်လေႃးၵီႇတင်းလၢႆၵေႃႈ ဢွၼ်ၵၼ်ႁွင်ႉႁႆႈလႄႈ ၶၢင်းၶီၶၢင်းၽၢၼ်ပုၼ်ႈမၼ်း ၵွပ်ႈပိူဝ်ႈၽူႈလႂ်ဢမ်ႇသိုဝ်ႉ ၵုၼ်ႇၶူဝ်းဢၼ်ၶဝ်ၵႃႉၶၢႆတင်းလၢႆၼၼ်ႉထႅင်ႈယဝ်ႉ။ ဢၼ်ပဵၼ်ၶူဝ်းၶမ်း ၶူဝ်းငိုၼ်း သႅင်လီ သႅင်ပူးလႄး ၽႃႈပၢၼ်ႇသေႃး ၽႃႈၵတိပႃႇ ၽႃႈၽႄး ၽႃႈလႅင် မႆႉႁွမ်ၵူႈမဵဝ်းမဵဝ်း ၶွင်ၸႂ်ႉၵူႈမဵဝ်းမဵဝ်း ဢၼ်ဢဝ်ငႃးၸၢင်ႉႁဵတ်း မႆႉဢၼ်မီးၵႃႈမီးၶၼ်လႂ် ၶိူင်ႈလဵၵ်းၶိူင်ႈတွင်း မၢၵ်ႇႁိၼ်ၶၢဝ် မႆႉၵဵင်းႁွမ် ပိူၵ်ႇမႆႉႁွမ်ဢၼ်သၢႆ ၽၵ်းၵူႈမဵဝ်းမဵဝ်း မႆႉၼမ်ႇသႃႇ ၼမ်ႉမၼ်းႁွမ်ၵူႈမဵဝ်းမဵဝ်း လေႃႇပၢၼ်ႇ ၼမ်ႉမၢၵ်ႇၸပိတ်ႈ တင်းၼမ်ႉမၼ်းၵိၼ် သၢၼ်ၶဝ်ႈၸုင်ႇလႄႈ ၶွင်ၶဝ်ႈၸုင်ႇ ဝူဝ်း သူဝ်း မႃႉ လေႃႉယထႃးမႃႉ ၶႃႈ ဢိၵ်ႇတင်း ဢသၢၵ်ႈၵူၼ်းတင်းလၢႆၸိူဝ်းၼၼ်ႉဢေႃႈ။ ၸဝ်ႈၵုၼ်ႇၸဝ်ႈသိၼ်ၸိူဝ်းၼၼ်ႉ လၢတ်ႈတီႈမၼ်းလႄႈဝႃႈ၊ လွင်ႈတၢင်းဢၼ်လီဢၼ်ငၢမ်း ၸိူဝ်းဢၼ်မႂ်းၸႂ်ၸပ်းၸွႆးၶႂ်ႈလႆႈၼႃႇလူင်လၢင်ၼၼ်ႉ ႁၢႆၵႂႃႇယဝ်ႉ။ ၸေးၸိမ်ႇမႂ်း တင်းၶိူင်ႈၶူဝ်းဢၼ်ၵႃႈၶၼ်ယႂ်ႇ တင်းသဵင်ႈတင်းလူင်ၵေႃႈ ႁၢႆၵႂႃႇယဝ်ႉလႄႈ ၵမ်းလိုၼ်းမႂ်းတၵ်းဢမ်ႇလႆႈထူပ်းႁၼ်ထႅင်ႈယဝ်ႉ ဝႃႈၼင်ႇၼႆဢေႃႈ။ ၸဝ်ႈၵုၼ်ႇၸဝ်ႈသိၼ်ၸိူဝ်းဢၼ်လႆႈမၢၵ်ႈမီးလီပဵၼ် လူၺ်ႈတၢင်းဢၼ်ၵႃႉၶၢႆၵႃႈၼႂ်းဝဵင်းၼၼ်ႉ တၵ်းဢွၼ်ၵၼ်ၸုၵ်းတီႈဢၼ်ၵႆ ၵွပ်ႈပိူဝ်ႈၶဝ်ၵူဝ်လႆႈၶဝ်ႈပႃးၸွမ်း ဢၼ်တၵ်းလႆႈၶၢမ်ႇဢဝ်ၽေးတၢမ်ႇမၼ်းၼၼ်ႉလႄႈ ဢွၼ်ၵၼ်ႁွင်ႉႁႆႈၶၢင်းၶီၶၢင်းၽၢၼ်ယူႇလႄႈ လၢတ်ႈဝႃႈ၊ သင်ပႄႉမႃးတုၵ်ႉၶ သင်ပႄႉမႃးလီၵူဝ်လီႁႄ ပုၼ်ႈဝဵင်းလူင်ထၢၼ်ႇၼႆႉ။ ဝဵင်းၼၼ်ႉ ယၢမ်ႈၼုင်ႈမႆၽႃႈပၢၼ်ႇသေႃး ၽႃႈၵမ်ႇ ၽႃႈလႅင်လႄႈ ၸၢင်ႈဢဝ်ၶိူင်ႈၶမ်းလႂ် သႅင်လႂ် သႅင်ပူးလႄးလႂ်ၼၼ်ႉ ႁၢင်ႈၶိူင်ႈတူဝ်ၸဝ်ႈၵဝ်ႇဢေႃႈ။ ၼႂ်းၼႃႇရီႇၼိုင်ႈၵူၺ်း ၸေးၸိမ်ႇၸိူဝ်းၼႆႉ သုမ်းႁၢႆလၢႆၵႂႃႇ တင်းသဵင်ႈတင်းမူတ်းယဝ်ႉဢေႃႈ ဝႃႈၼင်ႇၼႆဢေႃႈ။ ၵူၼ်းဢုပ်ႉထိင်းႁိူဝ်းသၢင်းၽေႃး တင်းသဵင်ႈတင်းလူင် ဢိၵ်ႇတင်းၵူၼ်းၶီႇႁိူဝ်းသၢင်းၽေႃးလႂ် တင်းၵူၼ်းႁိူဝ်းသၢင်းၽေႃးလႂ် ပႃးၸဵမ်ၶဝ်ၸိူဝ်းဢၼ်ႁဵတ်းၵၢၼ်လဵင်ႉတွင်ႉၵႃႈတီႈပၢင်ႇလၢႆႇ တၢင်းသဵင်ႈတၢင်းလူင်ၸိူဝ်းၼၼ်ႉ ဢွၼ်ၵၼ်ၸုၵ်းယူႇၵႃႈတီႈၵႆၼၼ်ႉလႄႈ မိူဝ်ႈဢၼ်ၶဝ်ႁၼ်ၵႂၼ်းၾႆး ဢၼ်မႆႈဝဵင်းၼၼ်ႉၸိုင် ၶဝ်ဢွၼ်ၵၼ်ႁွင်ႉသႅၼ်ႇလႄႈဝႃႈ၊ ဢမ်ႇတွၼ်ႉမီးဝဵင်းလႂ် ဢၼ်မိူၼ်ဝဵင်းလူင်ၼႆႉ ဝႃႈၼင်ႇၼႆဢေႃႈ။ ၶဝ်ဢဝ်မုၼ်ႈလိၼ်ၽွၵ်းသႂ်ႇ ၵႃႈၼိူဝ်ႁူဝ်တူဝ်ၸဝ်ႈၵဝ်ႇယူႇ၊ ႁွင်ႉႁႆႈလႄႈ ၶၢင်းၶီၶၢင်းၽၢၼ်ယူႇ သေလႄႈလၢတ်ႈဝႃႈ၊ သင်ပေႉမႃးလီၵူဝ်ၼႃႇ၊ သင်ပေႉမႃးလီၵူဝ်လီႁႄ ပုၼ်ႈဝဵင်းလူင်ၼႆႉ။ ဝဵင်းၼၼ်ႉ ပဵၼ်ဝဵင်းဢၼ်ႁဵတ်းႁႂ်ႈၸဝ်ႈႁိူဝ်းသင်ႇၽေႃး ဢၼ်ၶၢမ်ႈပၢင်ႇလၢႆႇၼၼ်ႉ လႆႈမၢၵ်ႈမီးလီပဵၼ် ၵွပ်ႈလူၺ်ႈၵျေးၸိမ်ႇမၼ်းဢေႃႈ။ ၼႂ်းၼႃႇလီႇၼိုင်ႈၵူၺ်း ၵူႈၸိူဝ်ႉၵူႈပိူင် လႆႈသုမ်းႁၢႆၵႂႃႇယဝ်ႉဢေႃႈ။ ၽၢင်ႁၢဝ်ဢိူၺ်း၊ ပိူဝ်ႈဢၼ်ဝဵင်းၼၼ်ႉ လူႉလႅဝ်ၵႂႃႇယဝ်ႉလႄႈ သိူဝ်းပျေႃႇတႃႉ။ ၵူၼ်းၽြႃးပဵၼ်ၸဝ်ႈတင်းလၢႆ၊ ဢိၵ်ႇတင်းတမၢၼ်ႇၸဝ်ႈတင်းလၢႆ၊ ဢိၵ်ႇတင်းပရေႃးၽႅတ်ႈၶဝ်ဢိူၺ်း၊ သိူဝ်းပျေႃႇတႃႉ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈ လႆႈၸီႇယၢင်ႇတြႃး ၵႃႈၼိူဝ်မၼ်းၼၼ်ႉ ပုၼ်ႈသူယဝ်ႉ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ် ဢၼ်ႁႅင်းယႂ်ႇၼႃႇပႃးၼိုင်ႈ ဢဝ်မၢၵ်ႇႁိၼ်လုၵ်ႈၼိုင်ႈ ဢၼ်ယႂ်ႇထၢၼ်ႇမၢၵ်ႇႁိၼ်လူၺ်ၼၼ်ႉသေယဝ်ႉ ထိမ်ႈတူၵ်းသႂ်ႇၵႃႈၼႂ်းပၢင်ႇလၢႆႇသေလႄႈ လၢတ်ႈဝႃႈ၊ ဝဵင်းလူင်ပႃႇပူႇလုၼ်ႇ တၵ်းလႆႈၶၢမ်ႇတၢင်းဢၼ် ထိမ်ႈတူၵ်းသႂ်ႇ ႁႅင်းၼႃႇ မိူၼ်ၸိူင်ႉၼင်ႇၼႆလႄႈ ၵမ်းလိုၼ်း တၵ်းတေဢမ်ႇမီးၽူႈလႂ် ၶိုၼ်းထူပ်းႁၼ်မၼ်းထႅင်ႈယဝ်ႉ။ သဵင်တိင်ႇသဵင်တြေႃးတင်းလၢႆ၊ သဵင်ၵႂၢမ်းဢၼ်ၵူၼ်းလႄႇၵႂႃႇလႄႇမႃးလႄႈ လဵတ်းတိင်ႇသေ ႁွင်ႉမေႃးႁွင်ႉၵႂၢမ်း ဢိၵ်ႇတင်း သဵင်ပီႇသဵင်ၼႄးၸိူဝ်းၼၼ်ႉၵေႃႈ ၵမ်းလိုၼ်း တၵ်းတေဢမ်ႇလႆႈလင်လႆႈမေႃး ၵႃႈၼႂ်းမႂ်းထႅင်ႈယဝ်ႉ။ ၶဝ်ၸိူဝ်းဢၼ်ပဵၼ် ၸၢင်ႈမႆႉၸၢင်ႈမိုဝ်းတင်းလၢႆၵေႃႈ ၵမ်းလိုၼ်း တၵ်းဢမ်ႇလႆႈပေႃႇလႆႈမီးမႃး ၵႃႈၼႂ်းမႂ်းသေၵေႃႉသေၵူၼ်းယဝ်ႉ။ သဵင်ဢၼ်လူၺ်ႈၶဝ်ႈၵေႃႈ ၵမ်းလိုၼ်း တၵ်းတေဢမ်ႇလႆႈငိၼ်း ၵႃႈၼႂ်းမႂ်းထႅင်ႈယဝ်ႉ။ သၢႆလႅင်းၵွၵ်းၾႆးၵေႃႈ တၵ်းတေဢမ်ႇလႆႈႁိူဝ်ႈလႆႈလႅင်း ၵႃႈၼႂ်းမႂ်းထႅင်ႈယဝ်ႉ။ သဵင်ဢၼ်ၽူႈၸၢႆးၽူႈယိင်း သွင်ႇမၢင်ႇၵလႃႇၵေႃႈ တၵ်းတေဢမ်ႇလႆႈငိၼ်း ၵႃႈၼႂ်းမႂ်းထႅင်ႈယဝ်ႉ။ လွင်ႈမၼ်းၸမ်ႉ ၸဝ်ႈၵုၼ်ႇၸဝ်ႈသိၼ်မႂ်းတင်းလၢႆ ပဵၼ်ၵူၼ်းဢၼ်မီးၽုင်းယႂ်ႇၼႃႇ ၵႃႈၼႂ်းမိူင်းလေႃးၵီႇယဝ်ႉ။ မႂ်းဢဝ်တၢင်းၺၢၼ်ႇပရိယႄႇမႂ်းသေလႄႈ ပႅတ်ႉလႅၼ်ၵူၼ်းလေႃးၵီႇတင်းလၢႆယဝ်ႉ ဝႃႈၼင်ႇၼႆဢေႃႈ။ ဝဵင်းလူင်ပႃႇပူႇလုၼ်ႇ လႆႈၶၢမ်ႇတၢမ်ႇဢပျတ်ႈ ၵွပ်ႈပိူဝ်ႈ လႆႈထူပ်းႁၼ်လိူတ်ႈပရေႃးၽႅတ်ႈတင်းလၢႆ ဢိၵ်ႇတင်း လိူတ်ႈၵူၼ်းၽြႃးပဵၼ်ၸဝ်ႈတင်းလၢႆ ဢိၵ်ႇတင်း လိူတ်ႈၵူၼ်းၵႃႈဢၼ်လႆႈၶၢမ်ႇတၢင်းဢၼ်ဢဝ်တၢႆ ၵႃႈၼိူဝ်လိၼ်မိူင်းၼႆႉ တင်းသဵင်ႈတင်းလူင်ၼၼ်ႉ ၵႃႈၼႂ်းမၼ်းၼၼ်ႉဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 19။ လိုၼ်းၼၼ်ႉ ၵဝ်လႆႈငိၼ်းသဵင်ဢၼ်ဢူၼ်မေႃး မိူၼ်ၸိူဝ်ႉၼင်ႇသဵင်ၵူၼ်းၼမ်ၼႃႇ ဢၼ်ၸုတုမ်ၵၼ် ၵႃႈၼိူဝ်ၵၢင်ႁၢဝ်ၼၼ်ႉလႄႈဝႃႈ၊ ႁႃႇလေႇလုယႃႇ။ တၢင်းဢၼ်ၵႄႇၶျွတ်ႈဢဝ် ဢိၵ်ႇတင်းမုၼ်သၼေႇလႄႈ ၽုင်းတၢၼ်းၶူဝ်းၼၼ်ႉ မီးတီႈၽြႃးပဵၼ်ၸဝ်ႈႁဝ်းတီႈၶႃႈဢေႃႈ။ တၢင်းဢၼ်မၼ်းၸဝ်ႈၸီႇယၢင်ႇ တႅပ်းတတ်းတြႃးတင်းလၢႆၼၼ်ႉ သိုဝ်ႈတေႃႇလႄႈ တြႃးပဵၼ်ဝဵင်းတီႈၶႃႈဢေႃႈ။ မၼ်းၸဝ်ႈၸီႇယၢင်ႇတြႃးတီႈမႄႈမွၵ်ႇယႃႈ ဢၼ်ႁဵတ်းႁႂ်ႈၵူၼ်းလေႃးၵီႇတင်းလၢႆ လႆႈလူႉလႅဝ်ၵွပ်ႈဢၼ်ႁဵတ်းမႄႇထူင်ႇဢၼ်ဢမ်ႇတြႃး လူၺ်ႈၵၼ်တင်းမၼ်းၼၼ်ႉယဝ်ႉ။ ၽြႃးပဵၼ်ၸဝ်ႈ လႆႈပၼ်တၢမ်ႇဢပျတ်ႈမၼ်း ၵွပ်ႈပိူဝ်ႈမၼ်းဢဝ်ၶႃႈၽြႃးပဵၼ်ၸဝ်ႈတင်းလၢႆတၢႆၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၶဝ်သမ်ႉ ႁွင်ႉသႅၼ်ႇထႅင်ႈပွၵ်ႈၼိုင်ႈလႄႈဝႃႈ၊ ႁႃႇလေႇလုယႃႇ။ ၵႂၼ်းၾႆးဢၼ်ဢွၵ်ႇသေၵႃႈၼႂ်းမုၵ်ႉၾႆးဢၼ်မႆႈဝဵင်းလူင်ၼၼ်ႉၵေႃႈ လုၵ်ႉမႆႈယူႇတႃႇသေႇ ဢမ်ႇၶၢတ်ႇဢမ်ႇဝၢႆးယဝ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၵူၼ်းဢၼ်ဢသၢၵ်ႈယႂ်ႇ 24 ၵေႃႉ ဢိၵ်ႇတင်းတူဝ်သတ်ႉတဝႃႇ ဢၼ်ဢသၢၵ်ႈလိပ်းသီႇတူဝ်ၼၼ်ႉ ၶုပ်ႉၶဝ်ႇဝႆႈၽြႃးပဵၼ်ၸဝ်ႈ ဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈၼၼ်ႉယူႇသေလႄႈ လဝ်ႈလၢတ်ႈဝႃႈ၊ ဢႃႇမဵၼ်ႇ၊ ႁႃႇလေႇလုယႃႇ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ မီးသဵင်လၢတ်ႈဢွၵ်ႇသေ ၵႃႈၼႂ်းပလၢင်ႇၸဝ်ႈမႃးလႄႈဝႃႈ၊ ၶႃႈၽြႃးပဵၼ်ၸဝ်ႈတင်းသဵင်ႈတင်းလူင် ဢိၵ်ႇတင်းၶဝ်ၸိူဝ်းဢၼ်လူဝ်ႇသေႇၵူဝ်ယမ်မၼ်းၸဝ်ႈ ၸဵမ်လဵၵ်ႉၸဵမ်ယႂ်ႇၵႃႈမီးၶဝ်ဢိူၺ်း၊ ဢွၼ်ၵၼ်ယွင်ႈယေႃးၽြႃးပဵၼ်ၸဝ်ႈတႃႉ။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵဝ်သမ်ႉလႆႈငိၼ်းသဵင်ဢၼ်ဢူၼ်မေႃး မိူၼ်ၸိူဝ်ႉၼင်ႇသဵင်ၵူၼ်းၼမ်ၼႃႇ ဢၼ်ၸုတုမ်ၵၼ်၊ ဢိၵ်ႇတင်းမိူၼ်ၸိူဝ်ႉၼင်ႇသဵင်ၼမ်ႉတူၵ်းတၢတ်ႇ၊ ဢိၵ်ႇတင်းမိူၼ်သဵင်ၽႃႉလၢင်ၽႃႉၽႃႇၼၼ်ႉလႄႈ လၢတ်ႈဝႃႈ၊ ႁႃႇလေႇလုယႃႇ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈႁဝ်းၶႃႈ ဢၼ်ပဵၼ်ၸဝ်ႈဢၼၼ်ႇတတၼ်းၶူဝ်းၼႆႉ ဢုပ်ႉပိူင်ႇၸမ်ၸႃးယူႇဢေႃႈ။ ဢွၼ်ၵၼ်ၸူမ်းသိူဝ်းလႄႈ မူၼ်ႈပျေႃႇတႃႉႁဝ်း၊ ဢွၼ်ၵၼ်ယွင်ႈယေႃးတၢင်းဢၼ်မၼ်းၸဝ်ႈယႂ်ႇမျၢတ်ႈၼၼ်ႉတႃႉႁဝ်း။ လွင်ႈမၼ်းၸမ်ႉ ၶိင်ႇဝၼ်းပွႆးသွင်ႇမင်ႇၵလႃႇ သူးဢွၼ်ႇၸဝ်ႈၼၼ်ႉ ႁွတ်ႈထိုင်ယဝ်ႉ။ ယိင်းသၢဝ်မၼ်းၵေႃႈ ႁၢင်ႈၶိူင်ႈဝႆႉ ပုၼ်ႈပွႆးၼၼ်ႉယဝ်ႉ။ ယိင်းသၢဝ်ၼၼ်ႉ လႆႈၼုင်ႈမႆၽႃႈပၼ်ႇၶျေႃး ဢၼ်ၽိူၵ်ႇၸိုၼ်ႈၶၢဝ်သႂ်ဝႆႉယဝ်ႉဢေႃႈ။ ၽႃႈပၼ်ႇၶျေႃးၼၼ်ႉ ပဵၼ်တၢင်းၵမ်တၢင်းၵျၢင်ႉ ဢၼ်လီဢၼ်ငၢမ်း ၵူၼ်းၽြႃးပဵၼ်ၸဝ်ႈတင်းလၢႆဢေႃႈ။ ၵမ်းၼၼ်ႉ တမၢၼ်ႇၵၢင်ႁၢဝ်ၼၼ်ႉ လၢတ်ႈတီႈၵဝ်လႄႈဝႃႈ၊ ၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်ၽိတ်ႈပၢင်း ႁႂ်ႈလႆႈၶဝ်ႈပွႆးသွင်ႇမင်ႇၵလႃႇ သူးဢွၼ်ႇၸဝ်ႈၼၼ်ႉ မီးမင်ႇၵလႃႇဢေႃႈ ဝႃႈၼႆတႅမ်ႈဝႆႉတႃႉ။ ဝႃႈၼင်ႇၼႆသေယဝ်ႉ သမ်ႉလၢတ်ႈထႅင်ႈလႄႈဝႃႈ၊ ၵႂၢမ်းၸိူဝ်းၼႆႉ ပဵၼ်ၵႂၢမ်းတြႃး ဢၼ်ဢွၵ်ႇသူးၽြႃးပဵၼ်ၸဝ်ႈ ဢမၢၼ်ႇၶၢၼ်ပဵၼ်ဢေႃႈ။ ဝႃႈၼင်ႇၼႆဢေႃႈ။ ၵဝ်ၵေႃႈ ၶုပ်ႉမုပ်ႇၵႃႈတီႈႁိမ်းတိၼ်တမၢၼ်ႇၵၢင်ႁၢဝ်သေယဝ်ႉ ဝႆႈသႃၵူဝ်းၵႆႇမၼ်းဢေႃႈ။ ၵူၺ်းၵႃႈ မၼ်းလၢတ်ႈတီႈၵဝ်လႄႈဝႃႈ၊ ယႃႇပေႁဵတ်းၸိူဝ်ႉၼင်ႇၼႆသေၵမ်း။ ၵဝ်ၼႆႉ ပဵၼ်ၵေႃႉဢၼ်ပွင်ၵၢၼ် ႁူမ်ႈလူၺ်ႈၵၼ်တင်းမႂ်းလႄႈ ၶဝ်ႈပႃးၼႂ်းပီႈၼွင်ႉမႂ်း ၸိူဝ်းဢၼ်မီးသဵတ်ႈၸႃႇ ၸွမ်းသမ်ႇမႃႇတြႃး ဢၼ်ပဵၼ်မႃးၵႃႈတီႈၸဝ်ႈယေႇသုၼၼ်ႉ ၵူၺ်းၼင်ႇၵဝ်ႇဢေႃႈ။ ၵူဝ်းၵွႆႇၽြႃးပဵၼ်ၸဝ်ႈတႃႉ ဝႃႈၼင်ႇၼႆဢေႃႈ။ လွင်ႈမၼ်းၸမ်ႉ သမ်ႇမႃႇတြႃး ဢၼ်ပဵၼ်မႃးၵႃႈတီႈၸဝ်ႈယေႇသုၼၼ်ႉၸိုင် ပဵၼ်တြႃးဢၼ်ပဝ်ႇသွင်း တီႈပရေႃးၽႅတ်ႈတင်းလၢႆဢေႃႈ။ မိူဝ်ႈၼၼ်ႉ ၵဝ်ႁၼ်ၵၢင်ႁၢဝ်ၽုၺ်ႇၽိုတ်ႇဝႆႉလႄႈ မီးမႃႉၽိူၵ်ႇတူဝ်ၼိုင်ႈဢေႃႈ။ ၸဝ်ႈဢၼ်ၶီႇမႃႉၼၼ်ႉ မီးၸိုဝ်ႈႁွင်ႉႁဵၵ်ႈဝႃႈ သဵတ်ႈၸႃႇလႄႈ သမ်ႇမႃႇတြႃးဢေႃႈ။ မၼ်းၸဝ်ႈၸီႇယၢင်ႇၸွမ်းတြႃးဢၼ်သိုဝ်ႈတေႃႇလႄႈ တိုၵ်းသိုၵ်းၸွမ်းတြႃးဢၼ်သိုဝ်ႈတေႃႇဢေႃႈ။ မၢၵ်ႇတႃမၼ်းၸဝ်ႈ ပဵၼ်ၼင်ႇပိဝ်ၾႆးလႄႈ ၵႃႈၼိူဝ်ႁူဝ်မၼ်းၸဝ်ႈၵေႃႈ တိုဝ်းသရႃႇၽူႇဝႆႉၼမ်ၼႃႇဢေႃႈ။ ၸိုဝ်ႈသဵင်ၸဝ်ႈၵေႃႈ တႅမ်ႈဝႆႉၵႃႈၼိူဝ်တူဝ်မၼ်းၸဝ်ႈလႄႈ ၼွၵ်ႈသေမၼ်းၸဝ်ႈ ဢမ်ႇမီးၽူႈလႂ်ႁူႉၸိုဝ်ႈသဵင်ၼၼ်ႉလႆႈဢေႃႈ။ ၶူဝ်းၼုင်ႈဢၼ်မၼ်းၸဝ်ႈၼုင်ႈၼၼ်ႉ ပဵၼ်ၶူဝ်းၼုင်ႈဢၼ်ၸုမ်ႇသႂ်ႇၵႃႈၼႂ်းလိူတ်ႈလႄႈ ၸိုဝ်ႈသဵင်မၼ်းၸဝ်ႈၸမ်ႉ ႁွင်ႉႁဵၵ်ႈဝႃႈ ၼုၵ်ႈၵပတြႃးၽြႃးပဵၼ်ၸဝ်ႈဢေႃႈ။ တပ်ႉသိုၵ်းၵၢင်ႁၢဝ်တင်းလၢႆၵေႃႈ ၼုင်ႈၽႃႈပၼ်ႇၶျေႃး ဢၼ်ၽိူၵ်ႇၸိုၼ်ႈၶၢဝ်သႂ်လႄႈ ၶီႇမႃႉၽိူၵ်ႇသေ ၸွမ်းလင်မၼ်းၸဝ်ႈယူႇဢေႃႈ။ လၢပ်ႇသၼ်ႇလႅၵ်ႈဢၼ်ၽၢႆၼႃႇၼၼ်ႉ ဢွၵ်ႇမႃးသေၵႃႈတီႈသူပ်းမၼ်းၸဝ်ႈၼၼ်ႉ ပုၼ်ႈဢၼ်တၵ်းၽၼ်းပႄႉၵူၼ်းမဵဝ်းတင်းလၢႆဢေႃႈ။ မၼ်းၸဝ်ႈတၵ်းဢဝ်တင်းၵၢၼ်းႁွၵ်ႇလဵၵ်းသေလႄႈ ဢုပ်ႉပိူင်ႇၶဝ်ဢေႃႈ။ မၼ်းၸဝ်ႈတၵ်းဢဝ်ၶဝ်ယဵတ်ႈသႂ်ႇ ၵႃႈၼႂ်းႁင်းယဵပ်ႇၼူတ်ႈမၢၵ်ႇၸပိတ်ႈ ဢၼ်ဝႃႈ တေႃးသ တၢင်းဢၼ်ၸႂ်မႆႈၶႆႈၸႃႉ ၸဝ်ႈဢၼၼ်ႇတတၼ်းၶူဝ်း ၸဝ်ႈထႃႇဝရႃႉၽြႃးၼၼ်ႉဢေႃႈ။ မၼ်းၸဝ်ႈမီးၸိုဝ်ႈသဵင် ဢၼ်တႅမ်ႈၸပ်းဝႆႉၵႃႈၼိူဝ်ၶူဝ်းၼုင်ႈၸဝ်ႈ ဢိၵ်ႇတင်းၵႃႈတီႈႁိမ်းတၢပ်ႇၶႃၸဝ်ႈၼၼ်ႉ ႁွင်ႉႁဵၵ်ႈဝႃႈ ၶုၼ်ႁေႃၶမ်း ၵႃႈၼိူဝ်ၶုၼ်ႁေႃၶမ်းတင်းလၢႆ၊ ၸဝ်ႈၵႃႈၼိူဝ်ၸဝ်ႈတင်းလၢႆ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵဝ်ႁၼ်တမၢၼ်ႇၵၢင်ႁၢဝ်တၢင်ႇပႃး ၸုၵ်းယူႇၵႃႈၼိူဝ်တႃဝၼ်းသေလႄႈ ႁွင်ႉပဝ်ႇႁွင်ႉသေႃႇ လူၺ်ႈတင်းသဵင်ဢၼ်ယႂ်ႇၼႃႇ တီႈၼူၵ်ႉတင်းလၢႆ ဢၼ်မိၼ်ယူႇၵႃႈၼိူဝ်ၽႃႉၵၢင်ႁၢဝ်လႂ်ၼၼ်ႉလႄႈဝႃႈ၊ ဢွၼ်ၵၼ်မႃးတႃႉ၊ မႃးၸုတုမ်ၵၼ်တီႈ ပွႆးၵိၼ်လဵင်ႉၽြႃးပဵၼ်ၸဝ်ႈ၊ ႁႂ်ႈလႆႈၵိၼ်ၼိူဝ်ႉၶုၼ်ႁေႃၶမ်းတင်းလၢႆ၊ ၼိူဝ်ႉၶုၼ်သိုၵ်းတင်းလၢႆ၊ ၼိူဝ်ႉၵူၼ်းသိုၵ်းတင်းလၢႆ၊ ဢိၵ်ႇတင်းၼိူဝ်ႉမႃႉတင်းၼိူဝ်ႉၵူၼ်းသိုၵ်းဢၼ်ၶီႇမႃႉတင်းလၢႆ၊ ပႃးၸဵမ်ၼိူဝ်ႉၵူၼ်းတင်းလၢႆ ဢၼ်ပဵၼ်ၶႃႈလႄႈ ၵူၼ်းလွတ်ႈလႅဝ်း လဵၵ်ႉလဵၵ်ႉယႂ်ႇယႂ်ႇ ၸိူဝ်းၼၼ်ႉတႃႉႁဝ်း။ ဝႃႈၼင်ႇၼႆဢေႃႈ။ မိူဝ်ႈၼၼ်ႉ ၵဝ်ႁၼ်တူဝ်ထိူၼ်ႇႁၢႆႉလႄႈ ၶုၼ်ႁေႃၶမ်းလေႃးၵီႇတင်းလၢႆ ဢိၵ်ႇတင်းတပ်ႉသိုၵ်းၶဝ်တင်းလၢႆ ၸုတုမ်မႃး ႁႂ်ႈလႆႈတိုၵ်းတေႃးၵၼ်တင်း ၸဝ်ႈဢၼ်ၶီႇမႃႉ ဢိၵ်ႇတင်းတပ်ႉသိုၵ်းၸဝ်ႈၼၼ်ႉဢေႃႈ။ တူဝ်ထိူၼ်ႇႁၢႆႉၼၼ်ႉ လႆႈၶၢမ်ႇတၢင်းဢၼ်တီႉဢဝ်ဝႆႉ လူၺ်ႈၵၼ်တင်း မိၵ်ႈသႃႇပရေႃးၽႅတ်ႈ ဢၼ်ဢဝ်တင်းၼိမိၵ်ႈလၵ်ႉၶၼႃႇၸိူဝ်းၼၼ်ႉ ပႅတ်ႉလႅၼ်ၶဝ်ၸိူဝ်းဢၼ်မီးႁွႆးတၼ်းသိၵ်ႈတူဝ်ထိူၼ်ႇႁၢႆႉ ဢိၵ်ႇတင်း ၶဝ်ၸိူဝ်းဢၼ်ဝႆႈႁုၼ်ႇႁၢင်ႈသၢင်းထုမၼ်းၼၼ်ႉဢေႃႈ။ တူဝ်ထိူၼ်ႇႁၢႆႉတင်း မိၵ်ႈသႃႇပရေႃးၽႅတ်ႈၼၼ်ႉ လႆႈၶၢမ်ႇတၢင်းဢၼ်ဢဝ်တူဝ်လိပ်းၶဝ် ထိမ်ႈသႂ်ႇၵႃႈၼႂ်းၼွင်ၽႆး ဢၼ်မႆႈလေႃးၵၼ်တင်းၵၢၼ်ႉၼၼ်ႉဢေႃႈ။ တပ်ႉသိုၵ်းၶဝ်တင်းလၢႆၸမ်ႉ လႆႈၶၢမ်ႇတၢင်းဢၼ်ၽၢၼ်းတၢႆလူၺ်ႈလၢပ်ႇသၼ်ႇလႅၵ်ႈ ဢၼ်ဢွၵ်ႇသေၵႃႈတီႈသူပ်းၸဝ်ႈဢၼ်ၶီႇမႃႉၼၼ်ႉသေလႄႈ ၼူၵ်ႉတင်းလၢႆၵေႃႈ ၵိၼ်ၼိူဝ်ႉၶဝ်ၸိူဝ်းၼၼ်ႉ ထၢၼ်ႈပေႃးဢိမ်ႇတဵမ်ၼႃႇဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 21။ မိူဝ်ႈၼၼ်ႉ ၵဝ်ႁၼ်တမၢၼ်ႇၵၢင်ႁၢဝ်ပႃးၼိုင်ႈ ဢၼ်လုၵ်ႉသေၵႃႈၼိူဝ်ၵၢင်ႁၢဝ်လူင်းမႃးသေယဝ်ႉ ၼႂ်းမိုဝ်းမၼ်း ယိပ်းၵမ်ၵၢၵ်ႇသေႃး ၶူးၶုမ်ငရၢႆး ဢိၵ်ႇတင်းၸိူၵ်ႈလဵၵ်းဢၼ်သဵၼ်ႈယႂ်ႇၼႃႇၼၼ်ႉဢေႃႈ။ မၼ်းတီႉဢဝ်ၼၵႃးဢၼ်ဝႃႈ ငူးၵဝ်ႇလူင်မိူဝ်ႈၵွၼ်ႇၵွၼ်ႇ ဢၼ်ပဵၼ်ၸႃႇတၢၼ်ႇမႃႇၼၢတ်ႈၼၼ်ႉသေယဝ်ႉ မတ်ႉၽုၵ်ႇဝႆႉ ၶုၼ်ပီမိူင်း 1000 ဢေႃႈ။ တမၢၼ်ႇၵၢင်ႁၢဝ်ၼၼ်ႉ ဢဝ်မၼ်းထိမ်ႈတူၵ်းသႂ်ႇၵႃႈၼႂ်းထၢင်ငရၢႆးသေယဝ်ႉ ၶတ်းၵၢင်ႇလႄႈ တွၵ်ႇၸုမ်ႈဝႆႉ ၵႃႈတီႈၽၵ်းတူငရၢႆး ၼင်ႇႁိုဝ်မၼ်းတၵ်းတေဢမ်ႇပႅတ်ႉလႅၼ် မဵဝ်းၵူၼ်းတင်းလၢႆလႆႈ တေႃႇထိုင်ႁွတ်ႈ 1000 ပီသုတ်းသဵင်ႈၵႂႃႇၼၼ်ႉဢေႃႈ။ လိုၼ်းၼၼ်ႉၸင်ႇ မၼ်းတၵ်းလႆႈၶၢမ်ႇတၢင်းဢၼ် ပွႆႇလွတ်ႈၸူဝ်ႈၵမ်ႉဢွၼ်ႇၼိုင်ႈဢေႃႈ။ ၵမ်းၼၼ်ႉ ၵဝ်ႁၼ်ပလၢင်ႇၼမ်ၼႃႇလႄႈ ၶဝ်ၸိူဝ်းဢၼ်ၼင်ႈယူႇၵႃႈၼိူဝ်ပလၢင်ႇၸိူဝ်းၼၼ်ႉ လႆႈဢၶႂၢင်ႉဢၼ်ၸီႇယၢင်ႇတြႃးဢေႃႈ။ ၵဝ်သမ်ႉႁၼ်ဝိၺိၺ်ႇၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်တႅပ်းၶေႃး ၵွပ်ႈပိူဝ်ႈၶဝ်ၶၢမ်ႇသၢၵ်ႈသေႇ လွင်ႈၸဝ်ႈယေႇသု ဢိၵ်ႇတင်းၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈ ဢိၵ်ႇတင်းၵွပ်ႈပိူဝ်ႈဢမ်ႇဝႆႈတူဝ်ထိူၼ်ႇႁၢႆႉ ဢိၵ်ႇတင်းဢမ်ႇဝႆႈႁုၼ်ႇႁၢင်ႈမၼ်း ဢိၵ်ႇတင်းဢမ်ႇႁႂ်ႈဢဝ်တၼ်းသိၵ်ႈတူဝ်ထိူၼ်ႇႁၢႆႉ တွၵ်ႇၵႃႈၼိူဝ်ၼႃႈၽၢၵ်ႇၶဝ် ဢမ်ႇၼၼ် ၵႃႈတီႈမိုဝ်းၶဝ်ၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းၼၼ်ႉ ဢသၢၵ်ႈလိပ်းမႃးၶိုၼ်းလႄႈ ဢုပ်ႉပိူင်ႇၸိူဝ်ႉၼင်ႇၶုၼ်ႁေႃၶမ်း လူၺ်ႈၵၼ်တင်းၸဝ်ႈၶရိၸ်ႈ 1000 ပီတဵမ်တဵမ်ဢေႃႈ။ ၵူၼ်းတၢႆဢၼ်ၵိုတ်းဢၼ်ၸၢၼ်ႇၸိူဝ်းၼၼ်ႉၸမ်ႉ ဢမ်ႇလႆႈလုၵ်ႉၶိုၼ်းလိပ်းမႃး တေႃႇထိုင်ႁွတ်ႈ ပီမိူင်း 1000 သုတ်းသဵင်ႈၵႂႃႇၼၼ်ႉဢေႃႈ။ တၢင်းဢၼ်လုၵ်ႉၶိုၼ်းလိပ်းၼႆႉၸမ်ႉ ပဵၼ်ပွၵ်ႈတီႈၼိုင်ႈဢေႃႈ။ ၶဝ်ၸိူဝ်းဢၼ်လႆႈၶဝ်ႈပႃး ၵႃႈၼႂ်းတၢင်းဢၼ်လုၵ်ႉၶိုၼ်းလိပ်းပွၵ်ႈတီႈၼိုင်ႈၼႆႉၼၼ်ႉ ပဵၼ်ၶဝ်ၸိူဝ်းဢၼ်မီးမင်ႇၵလႃႇလႄႈ မူတ်းၸၢင်ႇဢေႃႈ။ တၢင်းတၢႆပွၵ်ႈတီႈသွင် တၵ်းတေဢမ်ႇလႆႈပႄႉၼႅင်ႇၶဝ်လႄႈ ၶဝ်တၵ်းလႆႈပဵၼ်ယိပ်ႈပရေႃးႁဵၵ်ႈ ၽြႃးပဵၼ်ၸဝ်ႈတင်းၸဝ်ႈၶရိၸ်ႈသေယဝ်ႉ တၵ်းလႆႈဢုပ်ႉပိူင်ႇ လူၺ်ႈၵၼ်တင်းမၼ်းၸဝ်ႈ 1000 ပီတဵမ်တဵမ်ဢေႃႈ။ ဝၢႆးသေ 1000 ပီမိူင်းသုတ်းသဵင်ႈၵႂႃႇယဝ်ႉၼၼ်ႉၸိုင် တၵ်းပွႆႇၸႃႇတၢၼ်ႇ ဢွၵ်ႇထွင်ႇၵႂႃႇလႄႈ မၼ်းတၵ်းဢွၵ်ႇမႃး ပႅတ်ႉလႅၼ်ၵူၼ်းၵူႈၸိူဝ်ႉၵူႈမဵဝ်း ၸွတ်ႇတူဝ်ၵႂႃႇၵႃႈၼိူဝ်လိၼ်မိူင်း သီႇၸဵင်ႇပႅတ်ႇၼႃႈ ဢၼ်ပဵၼ်ၵူၼ်းမဵဝ်းၵေႃးၵႃႉ တင်းမႃႇၵေႃးၵႃႉၼၼ်ႉဢေႃႈ။ ၸႃႇတၢၼ်ႇ တၵ်းဢဝ်ၶဝ်ၼမ်ၼႃႇ ဢၼ်ၼမ်မိူၼ်မဵတ်ႉသၢႆး ၵႃႈၼႂ်းၼမ်ႉသမုတ်ႉတရႃႇၸိူဝ်းၼၼ်ႉ ၸုတုမ်ၵၼ် ပုၼ်ႈတၵ်းတိုၵ်းသိုၵ်းဢေႃႈ။ ၶဝ်တၵ်းၶီႇသိုၵ်းၶိုၼ်ႈၵႂႃႇ ႁႂ်ႈၸွတ်ႇၵႃႈၼိူဝ်လိၼ်မိူင်းၼၼ်ႉလႄႈ လွမ်ႉႁွပ်ႈတပ်ႉၵူၼ်းၽြႃးပဵၼ်ၸဝ်ႈတင်းလၢႆ ဢိၵ်ႇတင်းဝဵင်းဢၼ်မၼ်းၸဝ်ႈႁၵ်ႉၸိူဝ်းၼၼ်ႉဢေႃႈ။ ၵူၺ်းၵႃႈ ၽႆးတၵ်းလုၵ်ႉသေၵႃႈၼိူဝ်ၵၢင်ႁၢဝ် တူၵ်းလူင်းမႃးလႄႈ ယႃႉၽဵဝ်ႈၶဝ်ပႅတ်ႈဢေႃႈ။ ႁဵတ်းၼၼ်လႄႈ ၸႃႇတၢၼ်ႇဢၼ်ပႅတ်ႉလႅၼ်ၶဝ်ၼၼ်ႉ လႆႈၶၢမ်ႇတၢင်းဢၼ်ဢဝ်ထိမ်ႈတူၵ်းသႂ်ႇ ၵႃႈၼႂ်းၼွင်ၽႆး ဢၼ်လေႃးၵၼ်တင်းၵၢၼ်ႉ တီႈဢၼ်တူဝ်ထိူၼ်ႇႁၢႆႉ တင်းမိၵ်ႈသႃႇပရေႃးၽႅတ်ႈ လႆႈၶၢမ်ႇဝႆႉၼၼ်ႉသေယဝ်ႉ ၶဝ်တၵ်းလႆႈၶၢမ်ႇဝေႇတၼႃႇ ဢၼ်ယႂ်ႇၼႃႇလူင်လၢင် ၵူႈဝၼ်းၵူႈၶိုၼ်း ၸူဝ်ႈၵၢပ်ႈၵမ်ႇၽႃႇ သိုပ်ႇသိုပ်ႇတၢမ်တၢမ်ဢေႃႈ။ မိူဝ်ႈၼၼ်ႉ ၵဝ်ႁၼ်ပလၢင်ႇလူင်ဢၼ်ၽိူၵ်ႇၶၢဝ် ဢိၵ်ႇတင်းၸဝ်ႈဢၼ်ၼင်ႈယူႇၵႃႈၼိူဝ်ၼၼ်ႉဢေႃႈ။ မိူဝ်ႈဢၼ်မၼ်းၸဝ်ႈပေႃႇမႃးၼၼ်ႉ ၵၢင်ႁၢဝ်တင်းလိၼ်မိူင်း ပႆဢွၵ်ႇသေၵႃႈတီႈၽၢႆႇၼႃႈမၼ်းၸဝ်ႈၵႂႃႇလႄႈ ဢမ်ႇမီးတီႈယူႇပုၼ်ႈၵၢင်ႁၢဝ်တင်းလိၼ်မိူင်းယဝ်ႉဢေႃႈ။ ၵဝ်သမ်ႉလႆႈႁၼ်ၶဝ်ၸိူဝ်းဢၼ်တၢႆၵႂႃႇယဝ်ႉ ၸဵမ်လဵၵ်ႉၸဵမ်ယႂ်ႇ ၸုၵ်းယူႇၵႃႈတီႈၽၢႆႇၼႃႈပလၢင်ႇၸဝ်ႈဢေႃႈ။ ၽိုၼ်လိၵ်ႈတင်းလၢႆၽုၺ်ႇဝႆႉလႄႈ ၽိုၼ်လိၵ်ႈတၢင်ႇၽိုၼ်ဢၼ်ဝႃႈ ၽိုၼ်လိၵ်ႈဢသၢၵ်ႈၼၼ်ႉၵေႃႈ ၽုၺ်ႇဝႆႉမီးယူႇဢေႃႈ။ ၶဝ်ၸိူဝ်းဢၼ်တၢႆၼၼ်ႉ လႆႈၶၢမ်ႇတၢင်းဢၼ်ၸီႇယၢင်ႇတြႃး ၸွမ်းၵႃႈၼင်ႇဢၼ် တၢင်းၵမ်တၢင်းၵျၢင်ႉၶဝ် လႆႈၶၢမ်ႇတႅမ်ႈမၢႆဝႆႉ ၵႃႈၼႂ်းၽိုၼ်လိၵ်ႈၸိူဝ်းၼၼ်ႉဢေႃႈ။ မိူဝ်ႈၼၼ်ႉ ၼမ်ႉသမုတ်ႉတရႃႇ လႆႈဢဝ်ၵူၼ်းတၢႆတင်းလၢႆ ဢၼ်တၢႆၵႃႈၼႂ်းမၼ်းၼၼ်ႉ ဢၢပ်ႈပၼ်ဢေႃႈ။ တၢင်းတၢႆ ဢိၵ်ႇတင်းမိူင်းမရၼၵေႃႈ ဢဝ်ၵူၼ်းတၢႆတင်းလၢႆ ဢၼ်မီးၵႃႈၼႂ်းၶဝ်ၼၼ်ႉ ဢၢပ်ႈပၼ်ဢေႃႈ။ ႁဵတ်းၼၼ်လႄႈ ၵူၼ်းၸိူဝ်းၼၼ်ႉ လႆႈၶၢမ်ႇတၢင်းဢၼ်ၸီႇယၢင်ႇတြႃး ၸွမ်းၵႃႈၼင်ႇဢၼ်ၶဝ်ၵမ်ၵျၢင်ႉ ႁင်းၽႂ်ႁင်းမၼ်းၼၼ်ႉဢေႃႈ။ မိူဝ်ႈၼၼ်ႉ တၢင်းတၢႆ ဢိၵ်ႇတင်းမိူင်းမရၼၵေႃႈ ၶၢမ်ႇတၢင်းဢၼ်ဢဝ်ထိမ်ႈတူၵ်းသႂ်ႇၵႃႈၼႂ်းၼွင်ၾႆးသေဢေႃႈ။ ၼွင်ၾႆးၸမ်ႉ ပဵၼ်တၢင်းတၢႆပွၵ်ႈတီႈသွင်ဢေႃႈ။ ၽူႈလႂ်သေဢမ်ႇဝႃႈ ပေႃးၸိုဝ်ႈသဵင်မၼ်း ဢမ်ႇလႆႈၶၢမ်ႇတၢင်းဢၼ်တႅမ်ႈမၢႆဝႆႉ ၵႃႈၼႂ်းၽိုၼ်လိၵ်ႈဢသၢၵ်ႈၼၼ်ႉၸိုင် ၵေႃႉၼၼ်ႉ လႆႈၶၢမ်ႇတၢင်းဢၼ်ဢဝ်ထိမ်ႈတူၵ်းသႂ်ႇၵႃႈၼႂ်းၼွင်ၾႆးဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 21။ မိူဝ်ႈၼၼ်ႉ ၵဝ်လႆႈႁၼ် ၵၢင်ႁၢဝ်မႂ်ႇ တင်းလိၼ်မိူင်းမႂ်ႇဢေႃႈ။ လွင်ႈမၼ်းၸမ်ႉ ၵၢင်ႁၢဝ်ၵဝ်ႇၵဝ်ႇ တင်းလိၼ်မိူင်းၵဝ်ႇၵဝ်ႇၼၼ်ႉ ႁၢႆၵႂႃႇသဵင်ႈယဝ်ႉ။ ၼမ်ႉသမုတ်ႉတရႃႇၵေႃႈ ႁၢႆၵႂႃႇလုမ်းလုမ်းယဝ်ႉဢေႃႈ။ ၵဝ်သမ်ႉ ႁၼ်ဝဵင်းမူတ်းၸၢင်ႇဢၼ်ဝႃႈ ဝဵင်းယေႇရုသလႅမ်ႇမႂ်ႇၼၼ်ႉ လုၵ်ႉသေၵႃႈတီႈၽြႃးပဵၼ်ၸဝ်ႈ ဢၼ်မီးၵႃႈၼိူဝ်ၵၢင်ႁၢဝ်ၼၼ်ႉ လူင်းမႃးလႄႈ မႄးႁႅၼ်းဝႆႉ မိူၼ်ၸိူဝ်ႉၼင်ႇယိင်းသၢဝ် ဢၼ်ႁၢင်ႈၶိုင်ႈပုၼ်ႈၽူဝ်မၼ်းၼၼ်ႉဢေႃႈ။ ၵဝ်လႆႈငိၼ်းသဵင်ဢၼ်ယႂ်ႇၼႃႇ ဢၼ်လုၵ်ႉသေၵႃႈတီႈပလၢင်ႇၸဝ်ႈ လၢတ်ႈဢွၵ်ႇမႃးလႄႈဝႃႈ၊ တူၺ်းလူး၊ ႁိူၼ်းၽြႃးပဵၼ်ၸဝ်ႈ မီးယူႇလူၺ်ႈၵၼ်တင်းၵူၼ်းတင်းလၢႆယဝ်ႉ။ မၼ်းၸဝ်ႈတၵ်းယူႇလူၺ်ႈၵၼ်တင်းၶဝ်လႄႈ ၶဝ်တၵ်းပဵၼ်ၵူၼ်းမၼ်းၸဝ်ႈဢေႃႈ။ ၽြႃးပဵၼ်ၸဝ်ႈၼၼ်ႉ တၵ်းယူႇလူၺ်ႈၵၼ်တင်းၶဝ်လႄႈ ပဵၼ်ၽြႃးပဵၼ်ၸဝ်ႈၶဝ်ဢေႃႈ။ မၼ်းၸဝ်ႈတၵ်းၸဵတ်ႉပၼ် ၼမ်ႉတႃတင်းမူတ်းသေ ၵႃႈတီႈတႃၶဝ်လႄႈ ၵမ်းလိုၼ်း ၽေးတၢင်းတၢႆ တၵ်းဢမ်ႇမီးထႅင်ႈယဝ်ႉ။ တၢင်းဢၼ်မႆႈၸႂ်လႄႈ ၶၢင်းၶီၶၢင်းၽၢၼ်၊ တၢင်းဢၼ်ႁွင်ႉႁႆႈ၊ တၢင်းဢၼ်ၸဵပ်းသႅပ်ႇ ၸိူဝ်းၼႆႉ ဢမ်ႇမီးထႅင်ႈယဝ်ႉ။ လွင်ႈမၼ်းၸမ်ႉ လွင်ႈတၢင်းဢၼ်ယၢမ်ႈပဵၼ်မႃးၵဝ်ႇၵဝ်ႇၸိူဝ်းၼၼ်ႉ ႁၢႆၵႂႃႇသဵင်ႈယဝ်ႉဢေႃႈ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၸဝ်ႈဢၼ်ၼင်ႈယူႇၵႃႈၼိူဝ်ပလၢင်ႇၸဝ်ႈၼၼ်ႉ လၢတ်ႈလႄႈဝႃႈ၊ တေႃႈလဵဝ်ၼႆႉ ၵႃႈဢၼ်မီးတင်းသဵင်ႈတင်းလူင်ၸိုင် ၵဝ်ၶိုၼ်းမႄး ထၢၼ်ႇသၢင်းႁဵတ်းပဵၼ်ဢၼ်မႂ်ႇယဝ်ႉ ဝႃႈၼႆသေယဝ်ႉ မီးဢမိင်ႉလႄႈဝႃႈ၊ ၵႂၢမ်းၸိူဝ်းၼႆႉ ပဵၼ်ၵႂၢမ်းဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ ၵႂၢမ်းဢၼ်လီယုမ်ႇဢေႃႈ၊ တႅမ်ႈဝႆႉတႃႉ ဝႃႈၼင်ႇၼႆဢေႃႈ။ သမ်ႉလၢတ်ႈတီႈၵဝ်ထႅင်ႈလႄႈဝႃႈ၊ လွင်ႈတၢင်းယဝ်ႉတူဝ်ႈယဝ်ႉ။ ၵဝ်ပဵၼ်ၸဝ်ႈဢႃႇလႃႇၽႃႉ ဢိၵ်ႇတင်းၸဝ်ႈဢေႃးမေႇၵႃႉ၊ ၸဝ်ႈဢၼ်ပဵၼ်တီႈၸႃႉ ဢိၵ်ႇတင်းတီႈသုတ်းဢေႃႈ။ ၵေႃႉဢၼ်ယၢၵ်ႇၼမ်ႉၼၼ်ႉ ယင်းဢမ်ႇလႆႈပၼ်ၵႃပၼ်ၶၼ်မၼ်းလႄႈ ၵဝ်တၵ်းပၼ်ၵိၼ်ၼမ်ႉဢွၵ်ႇႁူး ဢၼ်ပဵၼ်ၼမ်ႉဢသၢၵ်ႈၼၼ်ႉဢေႃႈ။ ၽူႈလႂ်သေဢမ်ႇဝႃႈ ၵေႃႉဢၼ်ပႄႉၼႅင်ႇၼၼ်ႉ တၵ်းလႆႈၶၢမ်ႇဢဝ်ဢမူၺ်ႇၵဝ်။ ၵဝ်တၵ်းပဵၼ်ၽြႃးပဵၼ်ၸဝ်ႈမၼ်းလႄႈ မၼ်းၵေႃႈတၵ်းပဵၼ်လုၵ်ႈၸၢႆးၵဝ်ဢေႃႈ။ ၵူၺ်းၵႃႈ ၵေႃႉဢၼ်ၸၢင်ႈၵူဝ်ၸၢင်ႈႁႄ၊ ၵေႃႉဢၼ်ဢမ်ႇယုမ်ႇမၢတ်ႈ၊ ၵေႃႉဢၼ်ဝူၺ်ႇဢၼ်ႁၢင်ႈ၊ ၵေႃႉဢၼ်ဢဝ်ဢသၢၵ်ႈၵူၼ်းတၢႆ၊ ၵေႃႉဢၼ်ၽိတ်းၵႃႇမေႇသု၊ ၵေႃႉဢၼ်ႁဵတ်းဢတၢတ်ႈၽီမေႃ၊ ၵေႃႉဢၼ်ဝႆႈႁုၼ်ႇႁၢင်ႈသၢင်းထု၊ ၵေႃႉဢၼ်လၢတ်ႈမုသႃႇ တင်းသဵင်ႈတင်းလူင်ၸမ်ႉ၊ တီႈယူႇၶဝ်ၼၼ်ႉ ပဵၼ်ၼွင်ၾႆး ဢၼ်ရေႃးၵၢၼ်ႉလႄႈ မႆႈယူႇ၊ ဢၼ်ပဵၼ်တၢင်းတၢႆပွၵ်ႈတီႈသွင်ၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ ၼႂ်းတမၢၼ်ႇၵၢင်ႁၢဝ်ၸဵတ်းပႃးဢၼ် ဢၼ်ယိပ်းၵမ်ၵွၵ်းၸဵတ်းလုၵ်ႈ ဢၼ်တဵမ်ဝႆႉတင်းၽေးဢုပၢတ်ႈ လိုၼ်းလင်သုတ်းၸဵတ်းပိူင်ၼၼ်ႉ ပႃးၼိုင်ႈ မႃးတၵ်ႉလၢတ်ႈၵဝ်လႄႈဝႃႈ၊ မႃႇတႃႉ၊ ၵဝ်တၵ်းၼႄယိင်းသၢဝ် ဢၼ်တၵ်းပဵၼ်မေးသူဝ်းဢွၼ်ႇၸဝ်ႈၼၼ်ႉ တီႈမႂ်းဢေႃႈ၊ ဝႃႈၼင်ႇၼႆဢေႃႈ။ ဝိၺိၺ်ႇၸဝ်ႈ ဢုပ်ႉပိူင်ႇၵဝ်သေယဝ်ႉ တမၢၼ်ႇၵၢင်ႁၢဝ် ဢဝ်ၵဝ်ၵႂႃႇၵႃႈတီႈၸိၵ်းလွႆ ဢၼ်သုင်ၼႃႇသေလႄႈ ၼႄပျႃးဝဵင်းယေႇရုသလႅမ်ႇ ဢၼ်ပဵၼ်ဝဵင်းမူတ်းၸၢင်ႇ လုၵ်ႉသေၵႃႈတီႈၽြႃးပဵၼ်ၸဝ်ႈ ၵႃႈၼိူဝ်ၵၢင်ႁၢဝ်လူင်းမႃးၼၼ်ႉဢေႃႈ။ ဝဵင်းၼၼ်ႉ ႁိူဝ်ႈႁိူင်းဝႆႉတင်းမုၼ်သရေႇၽြႃးပဵၼ်ၸဝ်ႈလႄႈ သႂ်ငဝ်းဢၼွင်ႇ မိူၼ်ၸိူဝ်ႉၼင်ႇသႅင်လီ ဢၼ်ထိူၵ်ႈၵႃႈၼႃႇ ဢၼ်မိူၼ်ၼင်ႇသႅင်ၼၵႃးသွႆႈလႄႈ လႅင်းသႂ်မိူၼ်ဢၼ်ႁိူဝ်ႈလႅင်း မၢၵ်ႇႁိၼ်ၸိင်ႇဢေႃႈ။ လမ်းဝဵင်းၵေႃႈ ယႂ်ႇသုင်ၼႃႇလႄႈ မီးႁူးၽၵ်းတူ 12 ႁူးဢေႃႈ။ တမၢၼ်ႇၵၢင်ႁၢဝ် 12 ပႃးၵေႃႈ ဝႆႉၽၵ်းတူၽႂ်ၽၵ်းတူမၼ်းယူႇဢေႃႈ။ ၵႃႈၼိူဝ်ၼႃႈၽၵ်းတူၸိူဝ်းၼၼ်ႉၵေႃႈ တႅမ်ႈၸိုဝ်ႈသဵင်ၸိူဝ်ႉၶိူဝ်းၵူၼ်းမဵဝ်းဢိသရေး 12 ၸိူဝ်ႉၶိူဝ်းဝႆႉဢေႃႈ။ လမ်းဝဵင်းယဵဝ်ႈၽၢႆႇ မီးသၢမ်ၽၵ်းတူလႄႈ ၽၢႆႇတၢင်းဝၼ်းဢွၵ်ႇ မီးသၢမ်ၽၵ်းတူ၊ ၽၢႆႇတၢင်းၸၢၼ်း မီးသၢမ်ၽၵ်းတူ၊ ၽၢႆႇတၢင်းႁွင်ႇ မီးသၢမ်ၽၵ်းတူ၊ ၽၢႆႇတၢင်းတူၵ်း မီးသၢမ်ၽၵ်းတူဢေႃႈ။ တႅၼ်းလမ်းဝဵင်းၼၼ်ႉ တင်ႈယူႇၵႃႈၼိူဝ်မၢၵ်ႇႁိၼ် 12 လုၵ်ႈဢေႃႈ။ ၵႃႈၼိူဝ်တႅၼ်းလမ်းဝဵင်းၸိူဝ်းၼၼ်ႉ တႅမ်ႈဝႆႉၸိုဝ်ႈသဵင်တမၢၼ်ႇၸဝ်ႈ 12 ပႃး ဢၼ်ပဵၼ်သူဝ်းဢွၼ်ႇၽြႃးၸိူဝ်းၼၼ်ႉဢေႃႈ။ တမၢၼ်ႇၵၢင်ႁၢဝ် ဢၼ်မႃးတၵ်ႉလၢတ်ႈတေႃႇၵဝ်ၼၼ်ႉ ၵႃႈၼႂ်းမိုဝ်းမၼ်း မီးမႆႉတႅၵ်ႈလႅမ်ႈၼိုင်ႈ ဢၼ်ဢဝ်ၶမ်းႁဵတ်းဝႆႉ ပုၼ်ႈတၵ်းတႅၵ်ႈတူၺ်း ဝဵင်း ဢိၵ်ႇတင်းၽၵ်းတူဝဵင်း တင်းလမ်းဝဵင်းၼၼ်ႉဢေႃႈ။ ဝဵင်းၼၼ်ႉ မီးသီႇၸဵင်ႇသီႇၼႃႈ မိူၼ်ၵၼ်ဝႆႉလႄႈ ၼႃႈယၢဝ်းတင်းၼႃႈၵႂၢင်ႈမၼ်း ပဵင်းၵၼ်ဝႆႉဢေႃႈ။ တမၢၼ်ႇၵၢင်ႁၢဝ်ၼၼ်ႉ ဢဝ်မႆႉတႅၵ်ႈမၼ်း တႅၵ်ႈတူၺ်းဝဵင်းၼၼ်ႉလႄႈ ၼႃႈယၢဝ်းမၼ်း မီး 1500 လၵ်းဢေႃႈ။ ၼႃႈယၢဝ်း ၼႃႈၵႂၢင်ႈ တၢင်းသုင်မၼ်း ပဵင်းၵၼ်မူတ်းဢေႃႈ။ မၼ်းတႅၵ်ႈလမ်းဝဵင်းလႄႈ တၢင်းသုင်မၼ်း ၸွမ်းၼင်ႇသွၵ်ႇၵူၼ်း ဢၼ်မိူၼ်ၵၼ်တင်းသွၵ်ႇတမၢၼ်ႇၵၢင်ႁၢဝ်ၼၼ်ႉ မီး 144 သွၵ်ႇဢေႃႈ။ လမ်းဝဵင်းၼၼ်ႉ ဢဝ်တင်းသႅင်ၼၵႃးသွႆႈ ႁဵတ်းဝႆႉဢေႃႈ။ ဝဵင်းၼၼ်ႉၸမ်ႉ ဢဝ်တင်းၶမ်းၸႅတ်ႈၸႅတ်ႈ ႁဵတ်းဝႆႉလႄႈ လႅင်းသႂ်မိူၼ်ၸိူဝ်ႉၼင်ႇၵႅဝ်ႈဢေႃႈ။ တႅၼ်းလမ်းဝဵင်းၸိူဝ်းၼၼ်ႉ ဢဝ်တင်းသႅင်ယႃႇတၼႃႇမျၢတ်ႈ ဢၼ်ၵႃႈၶၼ်ယႂ်ႇၼႃႇ ၵူႈမဵဝ်းမဵဝ်းသေလႄႈ ၵေႃႇႁဵတ်းဝႆႉဢေႃႈ။ တႅၼ်းလမ်းဝဵင်းလုၵ်ႈထီႉၼိုင်ႈၼၼ်ႉ ပဵၼ်သႅင်ၼၵႃးသွႆႈ၊ လုၵ်ႈထီႉသွင် ပဵၼ်သႅင်ၼီႇလႃႇ၊ လုၵ်ႈထီႉသၢမ် ပဵၼ်သႅင်မႁူႇရႃႇ၊ လုၵ်ႈထီႉသီႇ ပဵၼ်သႅင်မျႃႉ၊ လုၵ်ႈထီႉႁႃႈ ပဵၼ်သႅင်ၸၢႆးၶႃႈယွတ်ႇ၊ လုၵ်ႈထီႉႁူၵ်း ပဵၼ်သႅင်လႅင်၊ လုၵ်ႈထီႉၸဵတ်း ပဵၼ်သႅင်လိူင်ၵေႃႈတၢၼ်ႇ၊ လုၵ်ႈထီႉပႅတ်ႇ ပဵၼ်သႅင်ၶဵဝ်၊ လုၵ်ႈထီႉၵဝ်ႈ ပဵၼ်သႅင်ဢုသၽႃႇယႃး၊ လုၵ်ႈထီႉ 10 ပဵၼ်သႅင်ပတမျႃး၊ လုၵ်ႈထီႉ 11 ပဵၼ်သႅင်ဝႃႇၵိၼ်ႇတု၊ လုၵ်ႈထီႉ 12 ပဵၼ်သႅင်မွၵ်ႇမၢၵ်ႇၶိူဝ်ဢေႃႈ။ မႆၽၵ်းတူၵႃႈတီႈၽၵ်းတူ 12 ဢၼ်ၼၼ်ႉ ပဵၼ်သႅင်ပူးလႄး 12 ၶႅပ်းဢေႃႈ။ မႆၽၵ်းတူယိူင်ႈမႆၼၼ်ႉ ပဵၼ်သႅင်ပူးလႄး ၶႅပ်းလဵဝ်ၵူၺ်းဢေႃႈ။ ႁူၼ်တၢင်းဝဵင်းၼၼ်ႉ ပဵၼ်ၶမ်းၸႅတ်ႈၸႅတ်ႈလႄႈ သႂ်လႅင်းဝႆႉမိူၼ်ၸိူဝ်ႉၼင်ႇၵႅဝ်ႈဢေႃႈ။ ၵဝ်ဢမ်ႇႁၼ်ၵျွင်းပိၵ်ႈမၢၼ်ႇၸဝ်ႈ ၵႃႈၼႂ်းဝဵင်းလူင်ၼၼ်ႉဢေႃႈ။ လွင်ႈမၼ်းၸမ်ႉ ၵျွင်းပိၵ်ႈမၢၼ်ႇၸဝ်ႈ ၵႃႈၼႂ်းဝဵင်းၼၼ်ႉ ပဵၼ်ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ၸဝ်ႈဢၼၼ်ႇတတၼ်းၶူဝ်း ဢိၵ်ႇတင်း သူဝ်းဢွၼ်ႇၸဝ်ႈၼၼ်ႉဢေႃႈ။ ဝဵင်းလူင်ၼၼ်ႉ ဢမ်ႇလူဝ်ႇမီးၵၢင်ဝၼ်း ဢမ်ႇၼၼ် ဢမ်ႇလူဝ်ႇမီးလိူၼ် ပုၼ်ႈဢၼ်တၵ်းထွင်ႇပၼ်ဢၼ်လႅင်း ၵႃႈၼိူဝ်ဝဵင်းၼၼ်ႉ ၵွပ်ႈပိူဝ်ႈဢႃႇရွင်ႇမုၼ်ၽုင်းၽြႃးပဵၼ်ၸဝ်ႈ ႁိူဝ်ႈလႅင်းဝႆႉယဝ်ႉလႄႈ သူဝ်းဢွၼ်ႇၸဝ်ႈသမ်ႉ ပဵၼ်ၵွၵ်းၾႆးၵႃႈၼႂ်းဝဵင်းၼၼ်ႉဢေႃႈ။ ၵူၼ်းမိူင်းလေႃးၵီႇတင်းလၢႆ တႄႇဢွၼ်ၵၼ်ပႆၵႂႃႇပႆမႃး ၵႃႈၼႂ်းဢၼ်လႅင်းၼၼ်ႉလႄႈ ၶုၼ်ႁေႃၶမ်းလေႃးၵီႇတင်းလၢႆၵေႃႈ တၵ်းပႃးဢဝ်မုၼ်သရေႇၶဝ်သေလႄႈ မႃးၵႃႈၼႂ်းဝဵင်းၼၼ်ႉဢေႃႈ။ ႁူးၽၵ်းတူဝဵင်းတင်းလၢႆ တၵ်းၽုၺ်ႇဝႆႉၵူႈၶိင်ႇလႄႈ တေဢမ်ႇဢိုတ်းဝႆႉ။ လွင်ႈမၼ်းၸမ်ႉ ၵႃႈတီႈၼၼ်ႈ ဢမ်ႇမီးၶိင်ႇၵၢင်ၶိုၼ်းဢေႃႈ။ ၶဝ်တၵ်းဢွၼ်ၵၼ် ပႃးဢဝ်မုၼ်သရေႇတင်းၵျေးၸိမ်ႇ ၵူၼ်းမဵဝ်း ၵူႈၸိူဝ်ႉၶိူဝ်းတင်းလၢႆ မႃးၵႃႈတီႈဝဵင်းၼၼ်ႉဢေႃႈ။ ၵူၺ်းၵႃႈ မဵဝ်းဢၼ်ၵူဝ်ၵိူၵ်ႇ ၵေႃႉဢၼ်ႁဵတ်းလွင်ႈဢၼ်ဝူၺ်ႇႁၢင်ႈ ဢိၵ်ႇတင်း ၵေႃႉဢၼ်လၢတ်ႈမုသႃႇၼၼ်ႉ ဢမ်ႇလႆႈၶဝ်ႈၵႃႈၼႂ်းဝဵင်းၼၼ်ႉ။ ၶဝ်ၸိူဝ်းဢၼ်ၸိုဝ်ႈၶဝ်လႆႈၶၢမ်ႇတၢင်းဢၼ်တႅမ်ႈမၢႆဝႆႉၵႃႈၼႂ်းၽိုၼ်လိၵ်ႈဢသၢၵ်ႈ သူဝ်းဢွၼ်ႇၸဝ်ႈၼၼ်ႉၵူၺ်း တၵ်းလႆႈၶဝ်ႈၵႃႈၼႂ်းဝဵင်းၼၼ်ႉဢေႃႈ။ ၵျၢမ်းပျႃႇတိၵ်ႈ ဢၶၢၼ်းလူင် 22။ တမၢၼ်ႇၵၢင်ႁၢဝ်သမ်ႉ ၼႄပျႃးၵဝ် ၼမ်ႉမႄႈၼိုင်ႈ တီႈဢၼ်ၼမ်ႉဢသၢၵ်ႈလႆယူႇလႄႈ သႂ်လႅင်းမိူၼ်ၸိူဝ်ႉၼင်ႇ မၢၵ်ႇႁိၼ်ၸိင်ႇၼၼ်ႉဢေႃႈ။ ၼမ်ႉၼၼ်ႉ လႆဢွၵ်ႇမႃးသေၵႃႈတီႈပလၢင်ႇ ဢၼ်ၽြႃးပဵၼ်ၸဝ်ႈ ဢိၵ်ႇတင်းသူဝ်းဢွၼ်ႇၸဝ်ႈ ၼင်ႈယူႇၼၼ်ႉဢေႃႈ။ ၼမ်ႉၼၼ်ႉ လႆလူင်းၸွမ်းၶိုၼ်ႈၵၢင်သဵၼ်ႈတၢင်းဝဵင်းၼၼ်ႉဢေႃႈ။ ၵႃႈတီႈသွင်ၽင်ႇမႄႈၼမ်ႉၼၼ်ႉ မီးတူၼ်ႈဢသၢၵ်ႈ ဢၼ်ၸၢင်ႈမၢင်ႇမၢၵ်ႇမႃး ယေႈပီ 12 ပွၵ်ႈ၊ ၼႂ်း 1 လိူၼ် မၢၵ်ႇမႃး ယေႈပွၵ်ႈဢေႃႈ။ မႂ်မၼ်းၵေႃႈ ပဵၼ်ယႃႈယႃ ပုၼ်ႈတၵ်းယူတ်းယႃ မဵဝ်းၵူၼ်းၵူႈၸိူဝ်ႉၸၢတ်ႈတင်းလၢႆဢေႃႈ။ မဵဝ်းဢၼ်ၽြႃးပဵၼ်ၸဝ်ႈၵိၼ်ႇဝႃႈၼၼ်ႉ ဢမ်ႇမီးသေၸိူဝ်ႉသေပိူင် ၵႃႈၼႂ်းဝဵင်းၼၼ်ႉ။ ပလၢင်ႇၽြႃးပဵၼ်ၸဝ်ႈ ဢိၵ်ႇတင်းပလၢင်ႇသူဝ်းဢွၼ်ႇၸဝ်ႈၼၼ်ႉ တၵ်းမီးယူႇၵႃႈၼႂ်းဝဵင်းၼၼ်ႉလႄႈ ၶႃႈမၼ်းၸဝ်ႈတင်းလၢႆ တၵ်းဢွၼ်ၵၼ်ဝႆႈသႃ ၵူဝ်းၵႆႇမၼ်းၸဝ်ႈဢေႃႈ။ ၶဝ်တၵ်းႁၼ်ၼႃႈမၼ်းၸဝ်ႈလႄႈ ၸိုဝ်ႈသဵင်မၼ်းၸဝ်ႈၵေႃႈ တၵ်းတႅမ်ႈဝႆႉၵႃႈၼိူဝ်ၼႃႈၽၢၵ်ႇၶဝ်ဢေႃႈ။ ၵႃႈၼႂ်းဝဵင်းၼၼ်ႉ ဢမ်ႇမီးၶိင်ႇၵၢင်ၶိုၼ်းယဝ်ႉ။ ၶဝ်ဢမ်ႇလူဝ်ႇၵွၵ်းၾႆး၊ သၢႆလႅင်းလႅတ်ႇၵေႃႈ ၶဝ်ဢမ်ႇလူဝ်ႇ။ လွင်ႈမၼ်းၸမ်ႉ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ပဵၼ်ဢၼ်လႅင်းၶဝ်ယဝ်ႉလႄႈ ၶဝ်တၵ်းလႆႈဢုပ်ႉပိူင်ႇယူႇ မိူၼ်ၸိူဝ်ႉၼင်ႇၶုၼ်ႁေႃၶမ်းတင်းလၢႆ သိုပ်ႇသိုပ်ႇတၢမ်တၢမ် တႃႇသေႇဢမ်ႇထၢတ်ႇဢေႃႈ။ မိူဝ်ႈၼၼ်ႉ တမၢၼ်ႇၵၢင်ႁၢဝ်ၵေႃႈ လၢတ်ႈတီႈၵဝ်လႄႈဝႃႈ၊ ၵႂၢမ်းၸိူဝ်းၼႆႉ ပဵၼ်ၵႂၢမ်းဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ ၵႂၢမ်းဢၼ်လီယုမ်ႇဢေႃႈ။ ထႃႇဝရႃႉၽြႃး ၽြႃးပဵၼ်ၸဝ်ႈ ဢၼ်ပဵၼ်ၸဝ်ႈဝိၺိၺ်ႇ ပရေႃးၽႅတ်ႈတင်းလၢႆၼၼ်ႉ ပွႆႇၸႂ်ႉတမၢၼ်ႇၵၢင်ႁၢဝ်မၼ်းၸဝ်ႈ မႃးႁႂ်ႈလႆႈၼႄပျႃးလႄႈ ႁူႉလွင်ႈတၢင်းဢၼ် ဢမ်ႇပေႃးႁိုင် တၵ်းပဵၼ်မႃးၶၼ်ၶၼ်ၽႂ်းၽႂ်း တီႈၶႃႈမၼ်းၸဝ်ႈတင်းလၢႆယဝ်ႉ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု လၢတ်ႈလႄႈဝႃႈ၊ တူၺ်းလူး၊ ၵဝ်တၵ်းၸဵဝ်းမႃးၶၼ်ၶၼ်ၽႂ်းၽႂ်းဢေႃႈ။ ၶဝ်ၸိူဝ်းဢၼ်ပႂ်ႉၵမ်ပႂ်ႉၸွမ်း ၵႂၢမ်းပျႃႇတိၵ်ႈၸဝ်ႈ ဢၼ်မီးၵႃႈၼႂ်းၽိုၼ်လိၵ်ႈၼႆႉၼၼ်ႉ မီးမင်ႇၵလႃႇဢေႃႈ။ ဝႃႈၼင်ႇၼႆဢေႃႈ။ ၵဝ်ယေႃးႁၢၼ်ႇ လႆႈငိၼ်းလႆႈႁၼ် လွင်ႈတၢင်းၸိူဝ်းၼႆႉဢေႃႈ။ မိူဝ်ႈဢၼ်ၵဝ်လႆႈငိၼ်းလႆႈႁၼ်ယဝ်ႉၼၼ်ႉ ၵဝ်ၶုပ်ႉငုပ်ႇၵႃႈတီႈႁိမ်းတိၼ်တမၢၼ်ႇၵၢင်ႁၢဝ် ဢၼ်ၼႄပျႃးၵဝ်လွင်ႈတၢင်းၸိူဝ်းၼႆႉလႄႈ ၵဝ်ၵေႃႈ ထၢမ်ပေႃးၸမ်တၵ်းဝႆႈသႃၵူဝ်းၵႆႇမၼ်းဢေႃႈ။ ၵူၺ်းၵႃႈ မၼ်းလၢတ်ႈတီႈၵဝ်လႄႈဝႃႈ၊ ယႃႇပေႁဵတ်းၸိူဝ်ႉၼင်ႇၼႆသေၵမ်း။ ၵဝ်ၼႆႉ ပဵၼ်ၵေႃႉဢၼ်သၢင်ႈႁဵတ်းလူၺ်ႈၵၼ်တင်းမႂ်းလႄႈ ၶဝ်ႈပႃးၵႃႈၼႂ်းပီႈၼွင်ႉမႂ်း ဢၼ်ပဵၼ်ပရေႃးၽႅတ်ႈတင်းလၢႆ ဢိၵ်ႇတင်း ၶဝ်ၸိူဝ်းဢၼ်ပႂ်ႉၵမ်ပႂ်ႉၸွမ်း ၵႂၢမ်းတြႃးဢၼ်မီးၵႃႈၼႂ်းၽိုၼ်လိၵ်ႈၼႆႉဢေႃႈ။ ဝႆႈသႃၵူဝ်းၵွႆႇၽြႃးပဵၼ်ၸဝ်ႈတႃႉ။ ဝႃႈၼင်ႇၼႆဢေႃႈ။ မၼ်းသမ်ႉလၢတ်ႈတီႈၵဝ်လႄႈဝႃႈ၊ ၵႂၢမ်းပျႃႇတိၵ်ႈၸဝ်ႈ ဢၼ်မီးၵႃႈၼႂ်းၽိုၼ်လိၵ်ႈၼႆႉၼၼ်ႉ ယႃႇပေသိူင်ႇဝႆႉဢမ်ဝႆႉ။ လွင်ႈမၼ်းၸမ်ႉ ၶိင်ႇၵႃႇလဢၼ် လွင်ႈတၢင်းၸိူဝ်းၼႆႉတၵ်းပဵၼ်မႃးၼၼ်ႉ ၸမ်မႃးယဝ်ႉ။ ႁႂ်ႈၵေႃႉဢၼ်ႁၢႆႉမိူၵ်ႈၼၼ်ႉ ႁဵတ်းမဵဝ်းဢၼ်ႁၢႆႉမိူၵ်ႈယူႇလူးၵွၼ်ႇတႃႉ။ ႁႂ်ႈၵေႃႉဢၼ်ၵူဝ်ၵိူၵ်ႇၼၼ်ႉ ႁဵတ်းတၢင်းဢၼ်ၵူဝ်ၵိူၵ်ႇယူႇလူးၵွၼ်ႇတႃႉ။ ႁႂ်ႈၵေႃႉဢၼ်လီၼၼ်ႉ ႁဵတ်းလွင်ႈဢၼ်လီယူႇလူးၵွၼ်ႇတႃႉ။ ႁႂ်ႈၵေႃႉဢၼ်မူတ်းၸၢင်ႇၼၼ်ႉၵေႃႈ ပဵၼ်ၵူၼ်းဢၼ်မူတ်းၸၢင်ႇယူႇလူးၵွၼ်ႇတႃႉ ဝႃႈၼင်ႇၼႆဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု လၢတ်ႈလႄႈဝႃႈ၊ တူၺ်းလူး၊ ၵဝ်တၵ်းၸဵဝ်းမႃးၶၼ်ၶၼ်ၽႂ်းၽႂ်းဢေႃႈ။ ၵဝ်တၵ်းပႃးဢဝ်ဢၵျူဝ်းဢပျၢတ်ႈမႃး ႁႂ်ႈလႆႈတွပ်ႇတႅၼ်းပၼ် တီႈၵူႈၵေႃႉၵူႈၵူၼ်း ၸွမ်းလူၺ်ႈတၢင်းၵၢမ်ႇတၢင်းၵျၢင်ႉ ဢၼ်ၶဝ်လႆႈႁဵတ်းမႃးၼၼ်ႉဢေႃႈ။ ၵဝ်ပဵၼ်ၸဝ်ႈဢႃႇလၽႃႉ ဢိၵ်ႇတင်း ၸဝ်ႈဢေႃးမေႇၵႃႉ၊ ၸဝ်ႈဢၼ်တႄႇၸႃႉဢွၼ်တၢင်း ဢိၵ်ႇတင်း ၸဝ်ႈၵမ်းလိုၼ်းသုတ်းဢေႃႈ။ ၶဝ်ၸိူဝ်းဢၼ်သၵ်းသၢႆႇၶူဝ်းၼုင်ႈၶဝ်လႄႈ လႆႈဢၶႂၢင်ႉဢၼ်တၵ်းၵိၼ် မၢၵ်ႇတူၼ်ႈဢသၢၵ်ႈသေယဝ်ႉ လႆႈဢၶႂၢင်ႉဢၼ် ၶဝ်ႈၵႃႈၼႂ်းၽၵ်းတူဝဵင်းၼၼ်ႉ မီးမင်ႇၵလႃႇဢေႃႈ။ ၵူၺ်းၵႃႈ ပႃႈၼွၵ်ႈဝဵင်းၸမ်ႉ မီးၶဝ်ၸိူဝ်းဢၼ်ဢၵျၢင်ႉလူႉ၊ ၵေႃႉဢၼ်ႁဵတ်းဢတၢတ်ႈၽီမေႃႇ၊ ၵေႃႉဢၼ်ၽိတ်းၵႃႇမေႇသု၊ ၵေႃႉဢၼ်ၸၢင်ႈဢဝ်ဢသၢၵ်ႈၵူၼ်းတၢႆ၊ ၵေႃႉဢၼ်ဝႆႈႁုၼ်ႇႁၢင်ႈသၢင်းထု၊ ၵေႃႉဢၼ်လၢတ်ႈၵႂၢမ်းမုသႃႇလႄႈ ႁဵတ်းတၢင်းဢၼ်ပႅတ်ႉလႅၼ်ၸိူဝ်းၼၼ်ႉဢေႃႈ။ ၵဝ်ယေႇသုၼႆႉ ပွႆႇၸႂ်ႉတမၢၼ်ႇၵၢင်ႁၢဝ်ၵဝ်ၵႂႃႇ ႁႂ်ႈလႆႈပိုၼ်ၽၢဝ်ႇ မွၵ်ႇလၢတ်ႈလွင်ႈတၢင်းၸိူဝ်းၼႆႉ တီႈသူၵႃႈၼႂ်းၸိူဝ်းၸဝ်ႈတင်းလၢႆယဝ်ႉ။ ၵဝ်ၼႆႉ ပဵၼ်ၸိူဝ်ႉၶိူဝ်းတႃႇဝိတ်ႈဢေႃႈ။ လဝ်ႁူဝ်မိူင်းသႂ်ၵေႃႈ ပဵၼ်ဢေႃႈ ဝႃႈၼင်ႇၼႆဢေႃႈ။ ဝိၺိၺ်ႇၸဝ်ႈ ဢိၵ်ႇတင်းယိင်းသၢဝ်ၼၼ်ႉ လၢတ်ႈလႄႈဝႃႈ၊ မႃးသေၵမ်းၶႃႈ ဝႃႈၼင်ႇၼႆဢေႃႈ။ ၶဝ်ၸိူဝ်းဢၼ်မီးၵေႃႈ တၵ်းလႆႈလၢတ်ႈလႄႈဝႃႈ၊ မႃးသေၵမ်းၶႃႈ ဝႃႈၼင်ႇၼႆၼင်ႇၵဝ်ႇဢေႃႈ။ ႁႂ်ႈၵေႃႉဢၼ်ယၢၵ်ႇၼမ်ႉၼၼ်ႉ မႃးသေၵမ်း။ ႁႂ်ႈၵေႃႉဢၼ်မီးၸႂ်ၶႂ်ႈလႆႈၼမ်ႉဢသၢၵ်ႈၼၼ်ႉ ယင်းဢမ်ႇပၼ် ၵႃႈမၼ်းၶၼ်မၼ်းလႄႈ မႃးႁပ်ႉဢဝ်သေၵမ်း။ ၵဝ်ယေႃးႁၢၼ်ႇ ပၼ်သတိတီႈၶဝ်ၸိူဝ်းဢၼ် ငိၼ်းၵႂၢမ်းပျႃႇတိၵ်ႈၸဝ်ႈ ဢၼ်မီးၵႃႈၼႂ်းၽိုၼ်လိၵ်ႈၼႆႉ ၵူႈၵေႃႉၵူႈၵူၼ်းၸမ်ႉ၊ သင်ဝႃႈ သေၵေႃႉသေၵူၼ်း ဢဝ်ၵႂၢမ်းသေၸိူဝ်ႉသေပိူင် ထၢပ်ႈသႂ်ႇထႅင်ႈ ၵႃႈၼႂ်းလွင်ႈတၢင်းၸိူဝ်းၼႆႉၸိုင်၊ ၽြႃးပဵၼ်ၸဝ်ႈ တၵ်းဢဝ်ၽေးဢုပၢတ်ႈ ဢၼ်လၢတ်ႈဝႆႉၵႃႈၼႂ်းၽိုၼ်လိၵ်ႈၼႆႉၼၼ်ႉ ႁွတ်ႈထိုင်ၵႃႈၼိူဝ်ၵေႃႉၼၼ်ႉဢေႃႈ။ သင်ဝႃႈ သေၵေႃႉသေၵူၼ်း ၼုၵ်ႈထွတ်ႇဢဝ်ၵႂၢမ်းပျႃႇတိၵ်ႈၸဝ်ႈ ဢၼ်မီးၵႃႈၼႂ်းၽိုၼ်လိၵ်ႈၼႆႉ သေၸိူဝ်ႉသေပိူင် ဢွၵ်ႇပႅတ်ႈၸိုင်၊ ၽြႃးပဵၼ်ၸဝ်ႈ တၵ်းၼုၵ်ႈဢဝ်ဢၶႂၢင်ႉမၼ်း ဢၼ်ဝႃႈ ဢၶႂၢင်ႉဢၼ်လႆႈၵိၼ်မၢၵ်ႇတူၼ်ႈဢသၢၵ်ႈ ဢိၵ်ႇတင်းဢၶႂၢင်ႉဢၼ်လႆႈၶဝ်ႈၵႃႈၼႂ်းဝဵင်းဢၼ်မူတ်းၸၢင်ႇ ဢၼ်လၢတ်ႈဝႆႉၵႃႈၼႂ်းၽိုၼ်လိၵ်ႈၼႆႉၼၼ်ႉ ဢွၵ်ႇပႅတ်ႈသေၵႃႈတီႈၵေႃႉၼၼ်ႉဢေႃႈ။ ၸဝ်ႈဢၼ်ၶၢမ်ႇသၢၵ်ႈသေႇ တီႈလွင်ႈတၢင်းသဵင်ႈတင်းမူတ်းၸိူဝ်းၼႆႉၵေႃႈ လၢတ်ႈလႄႈဝႃႈ၊ ၵဝ်တၵ်းၸဵဝ်းမႃး ၶၢၼ်ၶၢၼ်ၽၢႆးၽၢႆး ဢမၢၼ်ႇၶၢမ်ႇပဵၼ်ဢေႃႈ ဝႃႈၼင်ႇၼႆဢေႃႈ။ ဢႃႇမိၼ်ႇ။ ၸဝ်ႈၽြႃးယေႇသုတီႈၶႃႈ၊ ၶႅၼ်းတေႃႈၸႂႃႉမႃးသေၵမ်းတီႈၶႃႈ။ ႁႂ်ႈၵျေးၸူးၸဝ်ႈၽြႃးယေႇသု မီးလူၺ်ႈၵၼ်တင်းၵူၼ်းမူတ်းၸၢင်ႇ ၵူႈၵေႃႉၵူႈၵူၼ်းသေၵမ်းလူၺ်ႈ။